မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ၵေႃႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင် တႆးၵေႃႉလီၵူႈၵေႃႉၶႃႈ။ မႂ်ႇသုင်ၶႃႈ ႁူပ်ႉၵၼ်ထႅင်ႈၶႃႈၼေႃႈ ၼႂ်းၶၢဝ်းယၢမ်း 8 မူင်းၶႃႈၼႃႈ ၶၢဝ်းယၢမ်း 8 မူင်း။ မိူဝ်ႈၼႆႉၵေႃႈ ဝၼ်းထီႉ 17၊ 9 လိူၼ် 2019 ၶႃႈၼေႃႈ။ မႃးႁူပ်ႉထူပ်းၶဝ် ၶဝ် သြႃႇၶူးမိူင်းလီ လႄႈ လၢႆးၵၢၼ်ၸိၼ်းသႄႇၶႃႈ လႄႈ ၸိၼ်းသႄႇ မႃးဢုပ်ႇလွင်ႈၸိၼ်းသႄႇ ႁဵတ်းၵေႃႉၵၼ်ၶႃႈၼေႃႈ။ ပေႃးဢုပ်ႇလွင်ႈၸိၼ်းသႄႇယဝ်ႉၵေႃႈ သိုပ်ႇၵႂႃႇၼၼ်ႉ တေတူၺ်း မၢႆၽူင်း မၢႆၸၢၵ်ႈလၢတ်ႈပၼ် ပေႃႈမႄႈပီႈၼွင်ႉၶဝ်။ ပေႃးဝႃႈၵေႃႉလႂ်ၶႂ်ႈထၢမ်ၼႆၵေႃႈ တႅမ်ႈမႃးလႆႈၶႃႈၼေႃႈ၊ တႅမ်ႈထၢမ်မႃးလႆႈၶႃႈ။ ပေႃးတႅမ်ႈယဝ်ႉၼႆၵေႃႈ ၵူတ်းၼႃႈ တဵၵ်းထုၵ်ႇၸႂ် လႄႈၵေႃႈ တဵၵ်းၵူတ်းသျႄး ၵူတ်းသျႄး ၵူတ်းထုၵ်ႇၸႂ်ပၼ်ၶႃႈၼေႃႈ။ ႁဵတ်းၵေႃႉၵၼ်ၶႃႈ။ ပေႃးဝႃႈ ႁၼ်ဝႃႈ ဢၼ်လၢႆးၵၢၼ်ႁဝ်းၶႃႈလၢတ်ႈၼႆႉ မီးၽွၼ်းလီၼႆၵေႃႈ ၸွႆႈသျႄးၼမ်ၼမ်ၶႃႈၼေႃႈ၊ ၸွႆႈသျႄးၼမ်ၼမ် ၸွႆႈၵူတ်းထုၵ်ႇၸႂ် လႄႈၵေႃႈ သျႄးပၼ်တႄႉၵေႃႉၼမ်ၼမ်။ ပေႃးသျႄးပၼ်တႄႉၵေႃႉၼမ်ၼမ်ၵေႃႈ ၵူၼ်းတေလႆႈႁူႉၼမ်ၼမ်ၶႃႈၼေႃႈ။ လၢႆးၵၢၼ်ၸိၼ်းသႄႇၼႆႉၵေႃႈ မီးပေႃႈမႄႈပီႈၼွင်ႉ ဢၼ်ပဵၼ်တႆးၵေႃႉႁဝ်း ထူဝ်းရသပ်းမႃး သိုပ်ႇသၢႆၽူင်းမႃးၶႃႈၼေႃႈ။ ၶဝ်ၵေႃႈဝႃႈ မႅၼ်ႈတႄႉ လုင်းသြႃႇ လၢႆဝၼ်းလၢႆဝၼ်း ႁဝ်းတူၺ်းၸွမ်း ၸိၼ်းသႄႇၼုမ်ႇၼႆႉ မႃးလၢတ်ႈ မၼ်းၵေႃႈမႅၼ်ႈတႄႉၶႃႈ။ မိူဝ်ႈဝႃးၵေႃႈလၢတ်ႈ မိူဝ်ႈပေႃးဝၼ်းၼႃႇ ပေႃးဝၼ်းတီႈလၢတ်ႈၼႃႇ ဝၼ်းၼႆႉ ပေႃးဝၼ်းတီႈၸိၼ်းသႄႇဝႃႈ မိူဝ်ႈၼႆႉလႅတ်ႇတေမႆႈၼႆ ပဵၼ်ထၢတ်ႈၾႆးၼႆ လႅတ်ႇမႆႈၼႃႇၶႃႈ တီႈၼႆႈၼႃႇ တီႈႁဝ်းၶႃႈယူႇၼႆႉ။ ပေႃးဝႃႈ မိူၼ်ၸိူင်ႉမိူဝ်ႈၼႆႉၼႆၵေႃႈ လႅတ်ႇမႆႈတင်းဝၼ်းၶႃႈၼေႃႈ၊ မိူဝ်ႈၼႆႉၵေႃႈ လႅတ်ႇမႆႈတင်းဝၼ်းၶႃႈ လႆႈဝႃႈမႅၼ်ႈတႄႉတႄႉၶႃႈၼေႃႈ။ ၼႂ်းလၢႆးၵၢၼ်ၸိၼ်းသႄႇ ဢၼ်ၶဝ်တူၺ်းထၢတ်ႈ ႁႃႈထၢတ်ႈၶႃႈၼႃႇၼေႃႈ၊ တူၺ်းထၢတ်ႈ ပေႇတၢင်ႇၵႃႇလ ႁႃႈထၢတ်ႈၼႆႉၼႃႇၼေႃႈ။ မၼ်းမီးထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ထၢတ်ႈၶမ်းၼႃႇၶႃႈ ၼႃႇ ထၢတ်ႈၶမ်း။ ၶဝ်တူၺ်းၸွမ်းထၢတ်ႈ ဝၼ်းလႂ်ဝၼ်းၼၼ်ႉ လႄႈ ႁေႃးၸွမ်းဝၼ်းလႂ်ဝၼ်းၼၼ်ႉ ႁႂ်ႈၽူႈထွမ်ႇငိၼ်းႁဝ်းၶဝ် ပေႃႈမႄႈပီႈၼွင်ႉၶဝ် တႆးၵေႃႉႁဝ်းၶဝ် ၵူႈၵေႃႉၵူႈၵူၼ်း ႁႂ်ႈလႆႈတူၺ်းၸွမ်းၶႃႈၼေႃႈ တူၺ်းၸွမ်း။ ပေႃးဝႃႈႁဝ်းတူၺ်းၸွမ်း မိူၼ်ၼင်ႇႁဝ်းၶႃႈႁၼ်ၸွမ်း ႁူႉၸွမ်း လႄႈ လႆႈယိၼ်းမၼ်းလၢတ်ႈၼႆႉ ပေႃးဝႃႈ မိူဝ်ႈၼႆႉၼႆႉ လႅတ်ႇတေမႆႈ ပဵၼ်ဝၼ်းထၢတ်ႈၾႆးၼႆ မၼ်းၵေႃႈပဵၼ်ၸိူင်ႉမၼ်းလၢတ်ႈတႄႉတႄႉၶႃႈ။ လႆႈဝႃႈမႅၼ်ႈတႄႉတႄႉၶႃႈ ပေႇတၢင်ႇၸိၼ်းသႄႇၼႆႉၵေႃႈၼေႃႈ ပေႇတၢင်ႇၵႃႇလ ႁႃႈထၢတ်ႈ။ ၼွၵ်ႈသေဝႃႈ ဢၼ်ႁဝ်းၶႃႈလႆႈႁူႉႁၼ်ဝႃႈ မိူဝ်ႈၼႆႉၾူၼ်တေဢမ်ႇတူၵ်းၼႆၵေႃႈ ၾူၼ်ၵေႃႈဢမ်ႇတူၵ်းၶႃႈ မိူဝ်ႈၼႆႉၼႃႇ။ ပေႃးဝႃႈ ဢၼ်ႁဝ်းၶႃႈလႆႈထွမ်ႇၵူႈဝၼ်းၵူႈဝၼ်းၼႆၵေႃႈ ဢဝ်ၵဵပ်းၸႂ်ႉပဵၼ်ၽွၼ်းလီ။ မိူၼ်ၸိူင်ႉၼင်ႇ ၶေႃႈထီႉၼိုင်ႈၼႆႉဝႃႈ ၵူၼ်းၵိူတ်ႇပီလႂ် တင်းပီလႂ် ဢမ်ႇမႅၼ်ႈၵၼ်ၼႆၼေႃႈ။ မိူၼ်ၸိူင်ႉဝႃႈ ပီၼႆႉ ဝၼ်းၼႆႉ ၵူၼ်းၵိူတ်ႇပီၵႆႇ ၼႂ်းဝၼ်းမိူဝ်ႈၽုၵ်ႈၼႆႉၼႆၶႃႈ ပုင်ႇၸၢမ်ၶႃႈ ဢုပမႃႇ ၵူၼ်းၵိူတ်ႇပီၵႆႇ တင်းပီဢၼ်ၼႆႉၼႆႉ မၼ်းဢမ်ႇမႅၼ်ႈၵၼ်ၼႆ ၵေႃႈလႆႈသတိၼႃႇ ဝၼ်းတီႈထၢတ်ႈဢမ်ႇမႅၼ်ႈၵၼ်။ ပေႃးႁဝ်းၶႃႈထၢမ်ဝႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈသင်ၶႃႈၼႆ ပေႃႈမႄႈပီႈၼွင်ႉၶဝ် ပေႃးလႆႈယိၼ်းၼႃႇ ထွမ်ႇဝႆႉ တွင်းဝႆႉတူၺ်း။ ပေႃးဝႃႈပဵၼ်ထၢတ်ႈၼမ်ႉၼႆၵေႃႈ ၾူၼ်တေတူၵ်းႁႅင်းၶႃႈၼေႃႈ။ ပေႃးဝႃႈပဵၼ်ထၢတ်ႈၾႆးၼႆတႄႉ လႅတ်ႇၵမ်းလဵဝ်ၶႃႈ။ မိူဝ်ႈၽုၵ်ႈၼႆႉ ၵႂႃႇသူၼ်ၵႂႃႇၼႃး ဢမ်ႇပႃးၵုပ်း ဢမ်ႇပႃးတူၺ်ၵေႃႈလႆႈၶႃႈ ပေႃးဝႃႈပဵၼ်ဝၼ်းထၢတ်ႈၾႆး။ ယဝ်ႉၵေႃႈ ထၢမ်ထႅင်ႈဝႃႈ ႁဝ်းၶႃႈၵႂႃႇတၢင်းလႂ် တေမီးမဵတ်ႉတႃႇၼေႃႈ၊ ၽီမဵတ်ႉတႃႇ ၵူၼ်းမဵတ်ႉတႃႇၼႃႇၼေႃႈ။ ႁဝ်းၶႃႈၵႂႃႇၼႃႈတၢင်းလႂ် တေမီးမဵတ်ႉတႃႇ ၽီမဵတ်ႉတႃႇ ၵူၼ်းမဵတ်ႉတႃႇ ဢၼ်ဝႃႈၼၼ်ႉ မိူၼ်ၸိူင်ႉၼင်ႇ ႁဝ်းၵႂႃႇယွၼ်းၼီႈ ႁဝ်းၵႂႃႇယွၼ်းၼီႈ ႁဝ်းၵႂႃႇၸႂ်းၵေႃႉၼိုင်ႈလႄႈၵေႃႉၼိုင်ႈ ၵႂႃႇသူႇၵႂႃႇၸႂ်းၵၼ် ႁႂ်ႈပိူၼ်ႈမီးမဵတ်ႉတႃႇတီႈႁဝ်းၼႆၵေႃႈ ၸႂ်ႉလႆႈၶႃႈလူး။ မိူၼ်ၼင်ႇဝႃႈ ၽူဝ်မေး ၽၢတ်ႇၵၼ် မေးၶႂ်ႈၵႂႃႇၸႂ်းၽူဝ် ၽူဝ်ၶႂ်ႈၵႂႃႇၸႂ်းမေး ႁႂ်ႈၶိုၼ်းလီၵၼ် ႁႂ်ႈၶိုၼ်းႁၵ်ႉၵၼ် ၸိူဝ်းၼႆႉၵေႃႈ မၼ်းပဵၼ်မဵတ်ႉတႃႇ လွင်ႈႁႂ်ႈၶိုၼ်းလီၵၼ်ၶႃႈၼေႃႈ။ ၼၼ်ႉၵေႃႈ ပေႃးဝႃႈၵႂႃႇတၢင်းဢၼ်မဵတ်ႉတႃႇၼႆႉၼႆႉ မၼ်းပဵၼ်မဵတ်ႉတႃႇ ၵႂႃႇႁူပ်ႉၽႂ် ၵႂႃႇႁႃၽႂ်ၵေႃႈ မီးမဵတ်ႉတႃႇတင်းသွင်ၽၢႆႇ။ ႁဝ်းၵႂႃႇၸူးပိူၼ်ႈ ပိူၼ်ႈၵေႃႈၸူမ်း ပိူၼ်ႈၵေႃႈ ႁူမ်ႁူမ်ၸူမ်းၸူမ်း ႁပ်ႉတွၼ်ႈ ႁူမ်ႁူမ်ၸူမ်းၸူမ်း ႁပ်ႉတွၼ်ႈႁဝ်းၶႃႈၼၼ်ႉၼေႃႈ ၵၼ်တေႃႇၶႃႈ။ ပေႃးဝႃႈႁဝ်းၵႂႃႇတၢင်းဢၼ်မႅၼ်ႈ ၸိူင်ႉၼင်ႇၸိၼ်းသႄႇဝႃႈ ႁဝ်းၶႃႈ မိူၼ်ၼင်ႇ သြႃႇၶူးမိူင်းလီ ထၢမ်ဝႃႈ မိူဝ်ႈၽုၵ်ႈၼႆႉ ၵႂႃႇတၢင်းလႂ် ႁႂ်ႈၽီမဵတ်ႉတႃႇ ၵူၼ်းမဵတ်ႉတႃႇ ႁၵ်ႉဢဵတ်းလူႁဝ်းၶႃႈၼႆ ၶေႃႈၼၼ်ႉၼႃႇ။ ပေႃးႁဝ်းၶႃႈလႆႈယိၼ်းယဝ်ႉၼႆ ႁဝ်းၶႃႈတွင်းဝႆႉႁေဝႃႈ မိူဝ်ႈၽုၵ်ႈၼႆႉ ႁဝ်းတေၵႂႃႇတၢင်းလႂ် ႁႂ်ႈမီးမဵတ်ႉတႃႇ၊ ၵႂႃႇၶၢႆၶွင်တၢင်းလႂ် ႁႂ်ႈၶၢႆလီ ႁႂ်ႈပိူၼ်ႈမီးမဵတ်ႉတႃႇတီႈႁဝ်း၊ ၵႂႃႇၵႃႉၶၢႆ ၵႂႃႇႁႃငိုၼ်း ၵႂႃႇႁႃၸူႉႁႃၸူဝ်း ၵူၼ်းၸၢႆးၵႂႃႇႁႃမႄႈယိင်း မႄႈယိင်းၵႂႃႇႁႃၵူၼ်းၸၢႆး၊ ဢမ်ႇၼၼ်ၵေႃႈ ပီႈၼွင်ႉၵၼ်ၵႂႃႇသူႇၵႂႃႇၸႂ်းၵၼ်၊ ဢမ်ႇၼၼ်ၵေႃႈ တႆးၵေႃႉၵၼ်ၵႂႃႇသူႇၵႂႃႇၸႂ်းၵၼ်၊ ဢမ်ႇၼၼ်ၵေႃႈ ႁဝ်းတေ ၶုၵ်းၸႂ်လႆႈၶႂ်ႈၸႂ်ထိုင် ၵေႃႉလႂ်ၵေႃႉၼိုင်ႈ ႁဝ်းၵႂႃႇၸႂ်းၵၼ်ၼႆၵေႃႈ ႁႂ်ႈပဵၼ်မဵတ်ႉတႃႇ။ ပေႃးဝႃႈမဵတ်ႉတႃႇလီၼႆၵေႃႈ ၵႂႃႇၵေႃႈၵျေႃႇသိူဝ်းၸႂ်၊ ၵႂႃႇဢုပ်ႇၵႂႃႇႁၼ်ၼႃႈၵၼ်ၵေႃႈ ၵျေႃႇၸႂ်သိူဝ်းၸႂ်၊ လႆႈဢုပ်ႇၵၼ် လႆႈၵိၼ်ၶဝ်ႈဝႅင်းၵၼ် ၵိၼ်ၽၵ်းႁၢင်ႈၵွင်ဝၢၼ်ၶႃႈ။ ပေႃးဝႃႈၵျေႃႇၸႂ်သိူဝ်းၸႂ်ၶႃႈၼႃႇ ၵိၼ်ၶဝ်ႈလီၽၵ်းဝၢၼ်ဝႅင်းၵၼ်၊ ၽၵ်းႁၢင်ႈၵွင်ဝၢၼ်ၵူႈမဵဝ်းၼႃႇ ၵူၼ်းတီႈႁူမ်ၸူမ်းၵၼ်ၼႃႇ ၵိၼ်ထူၼ်ႈဢဝ်ၼမ်ႉၽိတ်ႉၽူးၵွင်ဝၢၼ်ၼႃႇ။ မၼ်းလိူၵ်ႈၽၵ်းၼႃႇ မၼ်းလိူၵ်ႈၽၵ်း ၵွပ်ႈပိူဝ်ႈဝႃႈ တူဝ်ၵျေႃႇၸႂ်ၵျေႃႇ ႁိုင်ဢမ်ႇႁူပ်ႉၵၼ်၊ ပေႃးႁူပ်ႉၵၼ်ၵေႃႈ ႁူမ်ႁူမ်ၸူမ်းၸူမ်း ႁဵတ်းတၢင်းၵိၼ်တၢင်းယမ်ႉၸူးၵၼ်ၼႃႇ၊ ႁဵတ်းၶၢင်ႇပွင်းၶူဝ်ႈႁႃႉ ႁဵတ်းၶဝ်ႈမုၼ်းႁႃႉ ၸိူဝ်းၼႆႉၼႃႇ ႁဵတ်းၸူးၵၼ် ၵိၼ်ၸူးၵၼ် ႁဵတ်းၶဝ်ႈႁဵတ်းၽၵ်းဝၢၼ်ဝၢၼ် ၵိၼ်ၸူးၵၼ်ၼႃႇ၊ မၼ်းပဵၼ်လွင်ႈႁူမ်ၸူမ်းၵၼ် တင်ႈၼမ်ႉၼိုင်ႈၶူမ်လဵင်ႉၵၼ် ၸိူဝ်းၼႆႉ ပဵၼ်ထုင်းၸၢမ်ႇ တီႈဝႃႈႁူမ်ၸူမ်းၵၼ်ၶႃႈၼေႃႈ။ ပေႃးႁဝ်းၶႃႈထၢမ်ဝႃႈ ၵႂႃႇတၢင်းလႂ်မီးမဵတ်ႉတႃႇၼႆၼၼ်ႉ ၶေႃႈၼၼ်ႉၶႃႈၼႃႇ ႁဝ်းတူၺ်းၸွမ်းႁေ ႁဝ်းၵႂႃႇႁႂ်ႈမႅၼ်ႈၸွမ်းၼင်ႇ ဢၼ်ၸိၼ်းသႄႇလၢတ်ႈၼၼ်ႉႁေ ၵႂႃႇၸွမ်း ႁဝ်းၶႃႈတေလႆႈမဵတ်ႉတႃႇလီ။ ပေႃးဝႃႈ တႆးၵေႃႉႁဝ်းသမ်ႉမီးတၢင်းႁွင်ႇ ၸိၼ်းသႄႇသမ်ႉဝႃႈ မိူဝ်ႈၼႆႉလူဝ်ႇၵႂႃႇတၢင်းဢွၵ်ႇဢိူဝ်ႈၼႆ မၼ်းပႆႇမႅၼ်ႈၼႆၶႃႈ။ ပႂ်ႉထႅင်ႈဝၼ်းၼိုင်ႈ မိူဝ်ႈလႂ်ဝၼ်းလႂ် တီႈၸိၼ်းသႄႇလၢတ်ႈဝႃႈ တၢင်းႁွင်ႇၼႆႉမဵတ်ႉတႃႇလီ ပေႃးၵႂႃႇတၢင်းႁွင်ႇလႆႈမဵတ်ႉတႃႇလီၼႆ ႁဝ်းၵေႃႈၸင်ႇၵွႆႈၵႂႃႇဝၼ်းဢၼ်လၢတ်ႈၼၼ်ႉ ၵႂႃႇၸွမ်းၼင်ႇလၢတ်ႈၼႃႇ မဵတ်ႉတႃႇလီ။ ပေႃးဝႃႈႁဝ်းၶႃႈပဵၼ်ၵူၼ်းၵႃႉၵူၼ်းၶၢႆ ၶၢႆၶူဝ်းၶၢႆလဵင်း ၽုၺ်ႇသႅင်ႇၽုၺ်ႇလၢၼ်ႉ ဢၼ်ႁဝ်းထၢမ်ၸိၼ်းသႄႇဝႃႈ မိူဝ်ႈၽုၵ်ႈၼႆႉ တေလႆႈသႂ်ႇသိူဝ်ႈသီသင် ႁႂ်ႈၵႃႉမျၢတ်ႈၶၢႆမၢၼ် မီးဢမျၢတ်ႈဢတူဝ်းၼႆ ႁဝ်းၶႃႈထၢမ်ၶေႃႈၼၼ်ႉၼႆၵေႃႈ ပေႃးဝႃႈဝၼ်းလႂ်လီ ဝၼ်းလႂ်ဢၼ်ၸိၼ်းသႄႇဝႃႈ မိူဝ်ႈၽုၵ်ႈၼႆႉသႂ်ႇသိူဝ်ႈသီၼမ်ႉငိုၼ်းၼႃႇ ဢၼ်ၼႆႉတီႈၶႃႈသႂ်ႇၼႆႉပဵၼ်သီၼမ်ႉငိုၼ်းၼေႃႈ။ ပေႃးမိူဝ်ႈၽုၵ်ႈဝႃႈသႂ်ႇသိူဝ်ႈသီၶၢဝ်ႁႃႉ သႂ်ႇသိူဝ်ႈသီဢၼ်လႂ်ၼႆ တီႈၸိၼ်းသႄႇလၢတ်ႈၼၼ်ႉ ၸိူဝ်းဢၼ်ပဵၼ်ပေႃႈၵႃႉမႄႈၵႃႉၼႃႇ ၵူၼ်းၵႃႉၵူၼ်းၶၢႆ ၵူၼ်းၽုၺ်ႇလၢၼ်ႉၽုၺ်ႇသႅင်ႇၼၼ်ႉ ၸၢမ်းႁဵတ်းတူၺ်းၶႃႈလႄႈ ၸၢမ်းတူၺ်းၶႃႈ။ ပေႃးဝႃႈႁဵတ်းတူၺ်းၼႆ တိုၼ်းလီၼႃႇ တိုၼ်းလီတႄႉတႄႉၶႃႈ။ လွင်ႈသိုဝ်ႉၶၢႆၵေႃႈလီၶိုၼ်ႈ လၢႆးလႆႈၵေႃႈလီၶိုၼ်ႈ တူဝ်ၵျေႃႇၸႂ်ၵျေႃႇ ၸိူင်ႉၼႆၶႃႈ။ တူဝ်ၵျေႃႇၸႂ်ၵျေႃႇ။ ပေႃးႁဝ်းၶႃႈပဵၼ်ၵူၼ်းၵႃႉၼႆႉၼႃႇ ႁႂ်ႈမီးမွၵ်ႇၼႃႈမွၵ်ႇတႃ လူဝ်ႇလႆႈမီးၸႂ်ၵျေႃႇ တူဝ်ၵျေႃႇ ႁႂ်ႈဢွၼ်တၢင်းၵွၼ်ႇၼႆႉ။ ပေႃးဝႃႈ ၸႂ်ႁဝ်းၵျေႃႇၼႃႇ တူဝ်ႁဝ်းၵျေႃႇ ၸႂ်ႁဝ်းၵျေႃႇ ထၢတ်ႈၸႂ်ႁဝ်းၵျေႃႇၼႃႇ ပိူၼ်ႈမႃးႁၼ်ၼႃႈႁဝ်းၵေႃႈ ပိူၼ်ႈတေၶႂ်ႈဢုပ်ႇ ပိူၼ်ႈတေၶႂ်ႈတၵ်ႉ ပိူၼ်ႈတေၶႂ်ႈလၢတ်ႈတေႃႇၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ထီႉၼိုင်ႈၼႆႉ လူဝ်ႇလႆႈမီးထၢတ်ႈၸႂ် ႁႂ်ႈၵျေႃႇဝႆႉၵွၼ်ႇၼႃႇ ထၢတ်ႈၸႂ်ႁႂ်ႈၵျေႃႇဝႆႉၵွၼ်ႇၼႃႇ။ ပေႃးႁဝ်းသႂ်ႇသိူဝ်ႈၶူဝ်းမႅၼ်ႈၸွမ်းၼင်ႇၸိၼ်းသႄႇလၢတ်ႈၼႆ ၵွပ်ႈပိူဝ်ႈဝႃႈ ႁဵတ်းႁႂ်ႈၸႂ်ႁဝ်းၵျေႃႇသိူဝ်း ႁဝ်းမီးတၢင်းမၼ်ႈၸႂ်ဝႃႈ မိူဝ်ႈၼႆႉႁဝ်းသႂ်ႇသိူဝ်ႈသီၼႆႉၼႆႉ လၢပ်ႈလီဢႃႈ။ မိူဝ်ႈၼႆႉၼႆႉ ႁဝ်းမၼ်ႈၸႂ်ဝႃႈ ႁဝ်းသႂ်ႇသိူဝ်ႈဢၼ်ၼႆႉ မႅၼ်ႈၸွမ်းပႄႇတၢင်ႇၵလႃး ႁဝ်းတိုၼ်းၶၢႆလီ ယွတ်ႈၶၢႆႁဝ်းတိုၼ်းလႆႈၼမ်ၼႃႇ ႁဝ်းတိုၼ်းလႆႈၶၢႆလႆႈၼမ်လိူဝ်ပိူၼ်ႈၼႃႇ ႁဝ်းတိုၼ်းၶၢႆလီလိူဝ်ပိူၼ်ႈၼႃႇ။ လွင်ႈမၼ်ႈၸႂ်ၼႂ်းၸႂ်ႁဝ်းၼၼ်ႉ ႁဝ်းဝူၼ်ႉၸိူင်ႉၼၼ် ပေႃးႁဝ်းဝူၼ်ႉၸိူင်ႉႁိုဝ် ႁဝ်းတေလႆႈၸိူင်ႉၼၼ်ၶႃႈ။ ပေႃးႁဝ်းဝူၼ်ႉလီတေႃႇပိူၼ်ႈ ပိူၼ်ႈၵေႃႈတေဝူၼ်ႉလီတေႃႇႁဝ်းၶႃႈၼႃႇ။ ပေႃးႁဝ်းဝူၼ်ႉလွင်ႈလီ ၵေႃႈလွင်ႈလီတေၶဝ်ႈမႃးၸူးႁဝ်းၶႃႈ။ ပေႃးႁဝ်းဝူၼ်ႉလွင်ႈသင် ႁဝ်းမုင်ႈမွင်းလွင်ႈသင်ၼႆ ႁဝ်းၸႂ်ၸပ်းလွင်ႈၼၼ်ႉ ႁႂ်ႈဝူၼ်ႉၼၵ်းၼၵ်းၼႃၼႃ။ ပေႃးႁဝ်းဝူၼ်ႉၼၵ်းၼၵ်းၼႃၼႃ လွင်ႈၼၼ်ႉၶႃႈ တေၶဝ်ႈမႃးၸူးႁဝ်းၼႃႇ။ ႁဝ်းၶႃႈၸႂ်ထိုင်ၽႂ်ၼႃႇ ႁဝ်းၶႃႈၸႂ်ထိုင်ၵေႃႉလႂ် ၸႂ်ထိုင်ၽႂ် ႁဝ်းၶႃႈဝႆႉၸႂ်ၼၵ်းၼၵ်းၼႃၼႃ ဝႆႉၸႂ်ၼႅၼ်ႈၼႅၼ်ႈၼႃၼႃ ၸႂ်ထိုင်လွင်ႈၼၼ်ႉ ဝူၼ်ႉလွင်ႈၼၼ်ႉ တေပဵၼ်မႃးၼင်ႇႁဝ်းဝူၼ်ႉၼၼ်ႉၶႃႈၼႃႇ။ မိူဝ်ႈၼၼ်ႉၼႆႉပဵၼ် ၼႂ်းလၢႆးၵၢၼ် ပိုၼ်းၽြႃးပဵၼ်ၸဝ်ႈ မိူဝ်ႈၸဝ်ႈၽြႃးပဵၼ်ၸဝ်ႈႁဝ်းမီးမိူင်းၵူၼ်းၼႆႉ မီးၸဝ်ႈယသေႉပႃးၼိုင်ႈၼႃႇ။ ၸဝ်ႈယသေႉမႃးထၢမ်ဝႃႈ ၸဝ်ႈၶႃႈ ၶႃႈတၵႃႇၼႆႉ ပေႃးၶႃႈၼင်ႈသမႃႇထိၼႆႉ ၶႃႈဝူၼ်ႉၵူဝ် ၶႃႈဝူၼ်ႉၵူဝ်တိၵ်းတိၵ်းၶႃႈဢေႃႈ။ ၵူၺ်းၶႃႈ ဢၼ်ၶႃႈဝူၼ်ႉလွင်ႈၵူဝ်ၼၼ်ႉၼႃႇ လိူၵ်ႈလိူၵ်ႈ ၶႃႈသမ်ႉၵႂႃႇၺႃးလွင်ႈဢၼ်ၶႃႈဢမ်ႇၶႂ်ႈႁၼ်ၼၼ်ႉတိၵ်းတိၵ်းၶႃႈ ၸဝ်ႈႁဝ်း ဝႃႈၸိူင်ႉၼၼ်ဝႃႈ။ ၼိုင်ႈၼိုင်ႈ ၶႃႈဢမ်ႇၶႂ်ႈႁၼ် ၶႃႈၵေႃႈဝူၼ်ႉလွင်ႈၼၼ်ႉယူႇ ႁဵတ်းၼင်ႈသမႃႇထိ။ ၵူၺ်းၵႃႈ ၶႃႈသမ်ႉလိူၵ်ႈလိူၵ်ႈ ၵႆႉၵႂႃႇၺႃးၼႃႇၶႃႈ မဵဝ်းၼၼ်ႉ ပဵၼ်ယွၼ်ႉသင်ၶႃႈ ၸဝ်ႈႁဝ်း။ မႃးဝႆႈၽြႃးပဵၼ်ၸဝ်ႈ လဝ်ႈလၢတ်ႈၸိူင်ႉၼၼ် ၼၼ်ႉၼႃႇ။ ၽြႃးပဵၼ်ၸဝ်ႈၸင်ႇဝႃႈ ႁဝ်းဝူၼ်ႉလွင်ႈသင်ၼႃႇ ဢၼ်ႁဝ်းဝူၼ်ႉႁႂ်ႈၸႂ်ၸပ်းၼၵ်းၼၵ်းၼႃၼႃၼၼ်ႉ ႁဝ်းဝူၼ်ႉလွင်ႈသင်ၵေႃႈ လွင်ႈၼၼ်ႉၼႃႇ တေမႃးၸူးႁဝ်းၼႃႇ၊ လွင်ႈၼၼ်ႉ တေမႃးႁႃႁဝ်း။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႂ်ႈလႆႈလွင်ႈသင် ႁဝ်းၶႂ်ႈပဵၼ်ၸိူင်ႉႁိုဝ် ႁဝ်းဝူၼ်ႉဢဝ်ၸႂ်သႂ်ႇလွင်ႈၼၼ်ႉ ၼၵ်းၼၵ်းၼႃၼႃ၊ ဝူၼ်ႉၸႂ်ၸပ်းၸႂ်ပႅၼ်း ၼၵ်းၼၵ်းၼႃၼႃ တေႃႇၼိုင်ႈၼႃႇ တေႃႇၼိုင်ႈ သိုပ်ႇသိုပ်ႇၵၼ် တေပဵၼ်မႃးၶႃႈၼေႃႈ၊ တေပဵၼ်မႃး။ ပေႃးႁဝ်းၶႃႈမီးတၢင်းမၼ်ႈၸႂ်ၼႆၵေႃႈ ၵွပ်ႈပိူဝ်ႈႁဝ်းမီးတၢင်းမၼ်ႈၸႂ်၊ ႁဝ်းမီးတၢင်းမၼ်ႈၸႂ်ယူႇၼႂ်းၸႂ်ႁဝ်း တဵမ်တဵမ်ဢႃႉ တဵမ်ပၢၵ်ႇ တဵမ်ႁဵင် တဵမ်လၢၼ်ႉဢႃႉ တၢင်းမၼ်ႈၸႂ်ႁဝ်းၼႆႉ။ ပေႃးဝႃႈႁဝ်းမီးတၢင်းမၼ်ႈၸႂ်ၸိူင်ႉၼၼ် ဝၼ်းၼၼ်ႉ ႁဝ်းတိုၼ်းၶၢႆလီၼႃႇ။ ပေႃးဝႃႈၼႂ်းၸႂ်ႁဝ်းဝူၼ်ႉဝႃႈ ႁဝ်းသႂ်ႇသိူဝ်ႈၼႆႉ မႅၼ်ႈၼၢမ်ႇႁဝ်းဢႃႉ၊ ႁဝ်းသႂ်ႇသိူဝ်ႈၼႆႉ မႅၼ်ႈထၢတ်ႈဢႃႉ၊ ႁဝ်းတိုၼ်းၶၢႆလီလိူဝ်ပိူၼ်ႈ၊ ႁဝ်းတိုၼ်းၶၢႆလီလိူဝ်မိူဝ်ႈဝႃး ဢၼ်ႁဝ်းမီးတၢင်းၸေႃႇၸႂ် သိူဝ်းၸႂ် ႁဝ်းမီးတၢင်းမၼ်ႈၸႂ်။ ၵွပ်ႈပိူဝ်ႈဝႃႈ ထၢတ်ႈၸႂ် ႁႅင်းၸႂ်ႁဝ်းၼၼ်ႉ မီးဝႆႉတၢင်းမၼ်ႈၸႂ်ၼႂ်းၸႂ်။ ၼႃႈတႃဢၼ်ပိူၼ်ႈမႃးႁၼ်ၵေႃႈ ၼႃႈတႃႁဝ်းၼႆႉ တေၵီႈၶျွႆးၶျွႆးဝႆႉၶႃႈၼႃႇ၊ တေၵီႈၶျွႆးၶျွႆးဝႆႉ။ ႁႂ်ႈဝႆႉၼႃႈယုမ်ႉၼႃႇ၊ ၵႂၢမ်းတႆးဝႃႈ ၼႃႈယုမ်ႉ ၼႃႈၸိုၼ်ႈတႃသႂ်ၼၼ်ႉၼႃႇၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈဝႃႈ ၸိၼ်းသႄႇႁဝ်းပႆႇတၼ်းလႆႈၶႃႈ ၵေႃႈမႃးဢုပ်ႇ ႁပ်ႉတွၼ်ႈ ပေႃႈမႄႈပီႈၼွင်ႉၶဝ် ၶဝ်ႈမႃးတူၺ်းလၢႆးၵၢၼ်ၸိၼ်းသႄႇၶႃႈ။ မိူဝ်ႈၼႆႉၵေႃႈ ယၢမ်းလဵဝ်ၼႆႉၵေႃႈ ယၢမ်းလဵဝ်ၼႆႉ ၸိၼ်းသႄႇႁဝ်းၶႃႈတၼ်းဢေႃႈၶႃႈ။ ယၢမ်းလဵဝ်ပေႃးတၼ်းဢေႃႈၵေႃႈ ပဵၼ်ပၢင်ၸိၼ်းသႄႇႁဝ်းၶႃႈ မႃးႁူပ်ႉ ပေႃႈမႄႈပီႈၼွင်ႉၶဝ်ၶႃႈ ၸိၼ်းသႄႇႁဝ်းၶႃႈ။ ဢူဝ်ႇၶေႇ။ မႂ်ႇသုင်ၶႃႈ ၶူးမိူင်းလီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇငိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉ ႁဝ်းၸိၼ်းသႄႇ တေဢဝ်တၢင်းႁူႉလီလီ မႃးတွၼ်ႈပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ဢွၼ်ၵၼ်ပိုတ်ႇထွမ်ႇငိၼ်းတူၺ်းၶႃႈ ဝႃႈၶူးမိူင်းလီႁဝ်းၶႃႈ တေတွင်ႈထၢမ်သင် ၸိၼ်းသႄႇၵေႃႈ တေလႆႈၵႄႈလိတ်ႈပၼ် ႁႂ်ႈၸႅင်ႈၸႅင်ႈလႅင်းလႅင်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ႁူဝ်ၶေႃႈၼႄႉၼမ်း ပေႃႈမႄႈပီႈၼွင်ႉ ဢူၺ်းလီ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၶႃႈ။ ၼႆႉပဵၼ်လၢႆးၵၢၼ်ၸိၼ်းသႄႇ မိူဝ်ႈၼႆႉဝၼ်းထီႉ 17၊ 9 လိူၼ် 2019 ၶႃႈ။ ဢွၵ်ႇလၢႆးၵၢၼ်ၵူႈဝၼ်း ၶၢဝ်းယၢမ်း 8 မူင်းၵၢင်ၶမ်ႈၶႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ လႄႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်းၼႆၶႃႈ။ ႁူဝ်ၶေႃႈမိူဝ်ႈၼႆႉ ဢၼ်တေထၢမ်မီးၼင်ႇၼႆၶႃႈ။ ႁဝ်းၶႃႈတေထၢမ်ၸိၼ်းသႄႇၶႃႈ။ မိူဝ်ႈၽုၵ်ႈ ပဵၼ်ဝၼ်းတူဝ်သတ်းဢီႈသင်လၢႆလၢႆ ဢၼ်ဢမ်ႇထုၵ်ႇဢမ်ႇမႅၼ်ႈၵၼ်ၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းမႃႉၶႃႈၼႃႇ။ ဢေႃႈၶႃႈ။ ပဵၼ်ဝၼ်းတူဝ်သတ်းဢၼ်ပဵၼ်မႃႉ။ မႃႉၼႆႉပဵၼ်ထၢတ်ႈၾႆးၶႃႈၼေႃႈ။ ယဝ်ႉၵေႃႈ ဢမ်ႇမႅၼ်ႈၵၼ်တင်းပီၼူၶႃႈ။ ပီၼူၼႆႉၵေႃႈပဵၼ်ထၢတ်ႈၼမ်ႉ၊ ၼမ်ႉလႄႈတင်းၾႆးဢမ်ႇမႅၼ်ႈၵၼ်ၼႃႇႁႃႉ။ ယဝ်ႉၵေႃႈ ၽႂ်ၵေႃႈလီၼႃႇႁႃႉ ဢၼ်ၵိူတ်ႇပဵၼ်ပီတူဝ်သတ်း ပဵၼ်မႃႉလႄႈတင်းၼူ 2 ပီၼႆႉ လူဝ်ႇလႆႈမီးသတိယႂ်ႇယႂ်ႇၼမ်ၼမ်ၶႃႈ။ ၵွပ်ႈပိူဝ်ႈဝႃႈ မႃႉၵေႃႈ ပဵၼ်ထၢတ်ႈၾႆးဢၼ်တီႈႁႅင်းဝႆႉၼႃႇႁႃႉ၊ တင်းၼူၼႃႇႁႃႉ ၵေႃႈပဵၼ်ထၢတ်ႈၼမ်ႉဢၼ်တီႈယႂ်ႇဝႆႉ မႄႈၼမ်ႉယႂ်ႇဝႆႉ။ ၵွပ်ႈၼၼ်ၼႆႉ ၾႆးယႂ်ႇလႄႈၼမ်ႉယႂ်ႇၺႃးၵၼ် ဢၼ်ဝႃႈၼၼ်ႉ မိူဝ်ႈၽုၵ်ႈၼႆႉၵေႃႈ ၵူၼ်းၸၢင်ႈ ၸႂ်ႁွၼ်ႉၸႂ်မႆႈၼႃႇႁႃႉ။ မၼ်းတေမီးသွင်မဵဝ်းၶႃႈ။ ၼမ်ႉၼႆႉတေၵတ်း ၵတ်းၵေႃႈ မိူၼ်ၸိူင်ႉဝႃႈ သူၼ်ၸႂ်ႁၢင်ႈၼၼ်ႉၶႃႈ။ ဢေႃႈၶႃႈ။ ၼႃႇႁႃႉ ဢၼ်ၼိုင်ႈသမ်ႉပဵၼ်ၾႆး ၾႆးဢၼ်ယႂ်ႇ ၼမ်ႉဢၼ်ယႂ်ႇ ၼမ်ႉဢၼ်ယႂ်ႇၼႆႉ ပဵၼ်ၵူၼ်းတီႈၼိမ်ၸိုဝ်ႈၵိုဝ်ႈၼႃႇႁႃႉ။ ဢေႃႈၶႃႈ။ ၾႆးဢၼ်ယႂ်ႇၼႆႉသမ်ႉပဵၼ်ၾႆးဢၼ်တီႈလူဝ်ႇႁိပ်ႈလူဝ်ႇၼႅတ်ႈ ဢၼ်ႁိပ်ႈၼႅတ်ႈလႄႈ ဢၼ်ၸႂ်ယဵၼ်ယဵၼ်ၼႆႉ မၼ်းတိုၵ်ႉဢမ်ႇမႅၼ်ႈၵၼ်။ ၵွပ်ႈၼၼ်ၼႆႉ မိူဝ်ႈၽုၵ်ႈၼႆႉ ၵူၼ်းၵေႃႉၼိုင်ႈၼႆႉ သမ်ႉတေၸႂ်သုၵ်ႉသၵ်ႉ၊ ၵေႃႉၼိုင်ႈသမ်ႉတေၸႂ်ၵတ်းၵတ်းယဵၼ်ယဵၼ်။ ၵွပ်ႈၼၼ်ၼႆႉ မိူဝ်ႈၽုၵ်ႈပဵၼ်ဝၼ်းဢၼ်တီႈၵူၼ်းတေၽိတ်းၵၼ်လႆႈငၢႆႈ။ ဢေႃႈၶႃႈ။ ၼမ်ႉလႄႈတင်းၾႆးၺႃးၵၼ် မိူဝ်ႈၽုၵ်ႈပဵၼ်ဝၼ်းဢၼ်ၵူၼ်းတေမီးၸႂ်ၸႃႉ ၸႂ်ပိတ်း ၸႂ်ပွတ်းႁႂ်ႈလႄႈ ၽိတ်းၵၼ် လႃႇၵၼ် ဝၢင်းၵၼ်လႆႈငၢႆႈၶႃႈ။ မိူဝ်ႈၽုၵ်ႈၼၼ်ႉ ဢၼ်ပဵၼ်တူဝ်သတ်း ဢၼ်ပဵၼ်မႃႉလႄႈတင်းၼူၼႆႉ တေၺႃးတၢင်းပိူၼ်ႈ။ ၵွပ်ႈၼၼ် တူဝ်သတ်းသွင်တူဝ်ၼႆႉၼႃႇ ပေႃးၵိူတ်ႇပဵၼ်ပီတူဝ်သတ်းႁၢင်ႈၵေႃႈ ၼႂ်း ပေႃးယူႇၼႂ်းသွင်တူဝ်ၼႆႉၼႃႇ ၵေႃႈလႆႈမီးသတိၶႃႈ မိူဝ်ႈၽုၵ်ႈၼႆႉ။ ဢေႃႈၶႃႈ မႃႉပဵၼ်ထၢတ်ႈၾႆး ၼူပဵၼ်ထၢတ်ႈၼမ်ႉၶႃႈၼေႃႈ။ ဢေႃႈၶႃႈ။ ဝၼ်းမိူဝ်ႈၽုၵ်ႈၼႆႉ ၵမ်းၼႆႉ ၵႂၢမ်းထၢမ်ၶေႃႈထီႉသွင်ၶႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈဢီႈသင်ၼႆၶႃႈ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းထၢတ်ႈလိၼ်ၶႃႈ။ ထၢတ်ႈလိၼ်မိူၼ်ၼင်ႇလွႆလူး ၼႃႇႁႃႉ။ ပေႃးပဵၼ်ထၢတ်ႈလိၼ် မိူၼ်ၼင်ႇလွႆလူင် လွႆလူင်ၼႆႉ 5 ပီ 10 ပီ 100 ပီ 1000 ပီ 10000 ပီ 100,000 ပီ လၢၼ်ႉပီ ၵူတ်ႇပီ လၢႆပၢၵ်ႇလၢႆႁဵင်ပီ လၢႆသႅၼ်ပီ လၢႆလၢၼ်ႉပီၵေႃႈယဝ်ႉ မၼ်းတိုၼ်းမီးမိူၼ်ၵဝ်ႇ ပေႃးၽွမ်ႉၵႃႇယမၼ်း။ ၶႃႈ ဢၼ်ၼၼ်ႉပွင်ႇဝႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းဢၼ်ၵူၼ်းတိုဝ်ႉၼႂ်းၵမ်ႇၽႃႇ။ ဢေႃႈ မိူဝ်ႈၽုၵ်ႈၼႆႉ ၵူၼ်းတေတိုဝ်ႉၶႃႈ။ ဢေႃႈၶႃႈ ၸႂ်ႉၵေႃႈဢမ်ႇႁဵတ်း လႃႇၵေႃႈဢမ်ႇႁဵတ်း ဝႃႈၵေႃႈဢမ်ႇႁဵတ်း သွၼ်ၵေႃႈဢမ်ႇထွမ်ႇ သွၼ်ၵေႃႈဢမ်ႇထွမ်ႇ။ ပိူၼ်ႈၸႂ်ႉသင်ၵေႃႈဢမ်ႇႁဵတ်း ၽုၵ်ႈပဵၼ်ဝၼ်းၵူၼ်းၶီႈၶၢၼ်ႉၶႃႈ။ ဢေႃႈၶႃႈ ၵူၼ်းတေတိုဝ်ႉ ၵူၼ်းတေၶီႈၶၢၼ်ႉ ၵူၼ်းတေဢမ်ႇၶႂ်ႈႁၢင်ႈ ၽုၵ်ႈၼႆႉ လိၼ်ၼႆႉယူႇၼိမ်ၼိမ်ၵေႃႈ ဢမ်ႇၶႂ်ႈႁၢင်ႈၼေႃႈ။ ဢေႃႈၶႃႈ ပဵၼ်ဝၼ်းၵူၼ်းတိုဝ်ႉ ၵူၼ်းၶီႈၶၢၼ်ႉ ၵူၼ်းဢမ်ႇၶႂ်ႈႁၢင်ႈၶႃႈ ၽုၵ်ႈၼႆႉၼႃႇ။ ပဵၼ်ဝၼ်းလိၼ် တၢင်းၼိူဝ်သမ်ႉပဵၼ်လိၼ် တၢင်းတႂ်ႈသမ်ႉပဵၼ်ၾႆးၼႆသမ်ႉ ပေႃးဝႃႈ ဝႃႈၶဝ်ႈ ဝႃႈၶဝ်ႈၼႆၼႆႉ လိၼ်ၼႆႉသမ်ႉ ႁုပ်ႇဢဝ်ၵူႈမဵဝ်း ဢၼ်ပိူၼ်ႈဝႃႈမၼ်းၼၼ်ႉ။ ဢေႃႈ ပေႃးႁုပ်ႇဢဝ်မႃးသႂ်ႇၸႂ်ႁဝ်းၼႆၼႆႉ တေဢဝ်တေႃးသလႆႈၽိုၼ်ႉသႂ်ႇ။ ၵွပ်ႈၼၼ်ၼႆႉ ႁဝ်းထိုင်ဝႃႈ မိူဝ်ႈၽုၵ်ႈၼႆႉ ပဵၼ်ဝၼ်းၼႆႉ ၵူၼ်းတေၽိတ်းတေထဵင်ၵၼ် တေၸႃႉတေဝႃႈႁႅင်းၵၼ် တေၸႂ်ပွတ်းသႂ်ႇၵၼ် တေတေႃးသသႂ်ႇၵၼ်။ ဢၼ်ၼႆႉၶႃႈ မိူဝ်ႈၽုၵ်ႈပဵၼ်ဝၼ်းထၢတ်ႈလိၼ် မိူၼ်လွႆလူင်ၼႃႇၶႃႈ ဝၼ်းထၢတ်ႈလိၼ်ၶႃႈ။ ဝၼ်းထၢတ်ႈလိၼ်လူင်ဢႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ဝၼ်းၵူၼ်းတိုဝ်ႉ။ ၵမ်းၼႆႉ ထၢမ်ထႅင်ႈၶေႃႈၶႃႈ။ ၵႂၢမ်းထၢမ်သိုပ်ႇထႅင်ႈၶေႃႈၼိုင်ႈၵေႃႈ ၶေႃႈထီႉသၢမ်ၶႃႈ။ ဝၼ်းမိူဝ်ႈၽုၵ်ႈၼႆႉ ထုၵ်ႇလီသႂ်ႇသိူဝ်ႈၶူဝ်းသီသင် ပေႃးၵူၼ်းဢၼ်ထၢတ်ႈၸႂ်တူၵ်းလႄႈ ပၢႆးယူႇလီယုပ်ႈယွမ်းၶဝ် ၸိူဝ်းၼၼ်ႉၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇသိူဝ်ႈၶူဝ်း သီၵေႃႇၾီႇႁႃႉ။ သီၵမ်ႇၼႃႇ။ ဢေႃႈ သီၵႃႇၾီႇၼႃႇ။ သီၵေႃႇၾီႇႁႃႉ သီၼမ်ႉတၢၼ်ၼၼ်ႉၶႃႈၼႃႇ။ သီၼမ်ႉတၢၼ်ၼႃႇ။ ဢႃႇႁႃႉ ယဝ်ႉၵေႃႈ သီလိူင်ၶႃႈ သီသူမ်ႈမၢၵ်ႇၸွၵ်းၶႃႈ သီၶရိမ်း ဢၼ်ပိူၼ်ႈႁွင်ႉဝႃႈ သီၼိူဝ်ႉၼၼ်ႉၶႃႈၼႃႇ။ ဢေႃႈ သီၼိူဝ်ႉၵူၼ်းၼၼ်ႉၼႃႇ။ ဢေႃႈၶႃႈ။ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉၶႃႈ ထၢမ်ထႅင်ႈၶေႃႈၶႃႈ ၵႂၢမ်းထၢမ်သိုပ်ႇထႅင်ႈၶေႃႈ ၶေႃႈထီႉသီႇၶႃႈ။ မိူဝ်ႈၽုၵ်ႈၼႆႉ ထုၵ်ႇလီသႂ်ႇသိူဝ်ႈၶူဝ်းသီသင် ပေႃးၶႂ်ႈႁႂ်ႈၽီၵူၼ်းတင်းလၢႆ မီးမဵတ်ႉတႃႇႁၵ်ႉၼႂ်းႁဝ်းၶႃႈၼႆၶႃႈ။ မိူဝ်ႈၽုၵ်ႈ ထုၵ်ႇလီသႂ်ႇ ၶူးမိူင်းလီ ပေႃးတေၵႂႃႇၶုတ်းၶမ်း ၵႂႃႇၶုတ်းဢဝ်တီႈလႂ်ၶႃႈ။ ၶုတ်းဢဝ်တီႈလိၼ်ၶႃႈ။ ပေႃးတေၵႂႃႇၶုတ်းဢဝ်ႁႄႈလဵၵ်း ၶုတ်းဢဝ်တီႈလႂ်ၶႃႈ။ တီႈလိၼ်ၶႃႈ။ ပေႃးတေၵႂႃႇၶုတ်းဢဝ်ႁႄႈတွင်း ၶုတ်းဢဝ်တီႈလႂ်ၶႃႈ။ ႁႄႈတွင်းၵေႃႈ တီႈလိၼ်ၶႃႈ။ ၵွပ်ႈၼၼ် တေၶုတ်းဢဝ်ႁႄႈမဵဝ်းမဵဝ်းၼႆႉ ႁႄႈလဵၵ်း ႁႄႈတွင်းၼႆႉ ႁႄႈၶမ်းၸမ်ႉၼႆႉ လုၵ်ႈၵႂႃႇဢဝ်ၼွၵ်ႈလိၼ်ၶႃႈၼႃႇ။ ဢေႃႈၶႃႈ။ လိၼ်ႁူမ်ႇဝႆႉၶႃႈလူး။ ဢေႃႈၶႃႈ။ ပေႃးမႄႈမၢၼ်ႈၼႆႉ လုၵ်ႈၸွင်ႇမႃးမီးတၢင်းၼွၵ်ႈႁိုဝ်လႃႇ မီးၼႂ်းပုမ်ၶႃႈၵႃႈ။ ဢေႃႈၶႃႈ။ ပေႃးၶႂ်ႈလႆႈလုၵ်ႈ လုၵ်ႈၽႃႇဢဝ်ဢွၵ်ႇမႃး။ ဢၼ်ၼၼ်ႉၵေႃႈ မိူၼ်ၵၼ်ၶႃႈ။ ၵွပ်ႈၼၼ်ၼႆႉ မိူဝ်ႈၽုၵ်ႈၼႆႉ ပေႃးၶႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇၼိူဝ်ႁဝ်းၼႆႉ လူဝ်ႇဢဝ်ထၢတ်ႈၶမ်းၼၼ်ႉ ပဵၼ်တူဝ်မၵ်းမၼ်ႈၼႃႇ။ ပေႃးမီးသၢႆၶေႃးၶမ်း ဢဝ်ဢွၵ်ႇမႃးပျႃး မိူဝ်ႈၽုၵ်ႈ။ ဢေႃႈၶႃႈ။ ပေႃးမီးဝႅၼ်ၶမ်း မီးၶူၺ်းၶမ်းမႃးသႂ်ႇ။ ဢေႃႈၶႃႈ။ ယဝ်ႉၵေႃႈ ႁႂ်ႈလႆႈသႂ်ႇသိူဝ်ႈၶူဝ်း ပဵၼ်သီၶၢဝ်။ ၽွၵ်ႈၼႆႉ သႂ်ႇၶူဝ်းသီယႂ်ႇယႂ်ႇၼႃႇ။ သီၶၢဝ် သီငိုၼ်း သီၶမ်း ၸိူဝ်းၼၼ်ႉၶႃႈ။ ဢေႃႈၶႃႈ။ တေလီၶႃႈၼႃႇ။ ဢေႃႈၶႃႈ။ သၢႆၶေႃးၶမ်း ႁဝ်းၵဵပ်းဝႆႉႁိုင် ဢမ်ႇတွၼ်းသႂ်ႇ ပေႃးမိူဝ်ႈၽုၵ်ႈ ဢဝ်မႃးသႂ်ႇတူၺ်းၶႃႈလႄႈ။ သႂ်ႇဝႆႉတွၼ်ႈသိူဝ်ႈၼႆႉၼေႃႈ။ သႂ်ႇဝၼ်းၶႃႈလႄႈ။ ဢေႃႈ ၼႆၶႃႈ။ ပေႃးၼၼ်ၵေႃႈ လိၼ်ႁူမ်ႇဝႆႉၶႃႈလူး။ မိူၼ်ၼင်ႇၵူၼ်းၼႆႉ ႁူမ်ႇဝႆႉ ပေႃးမႄႈမၢၼ်ႈဝႃႈ တိုၵ်ႉႁၵ်ႉလုၵ်ႈၼႂ်းတွင်ႉဢႃႈ။ ဢေႃႈၶႃႈ။ ၼင်လိၼ်မိူင်းမိူၼ်ၵၼ် တိုၵ်ႉႁၵ်ႉႁႄႈၶမ်း ႁႄႈငိုၼ်း ဢၼ်ယူႇၼႂ်းပိုၼ်ႉလိၼ်ၵေႃႈ မိူၼ်ၼင်ႇ ၼင်လိၼ်ၼႆႉ ပဵၼ်ၼင်တွင်ႉမႄႈလႄႈ ႁူမ်ႇဝႆႉ။ ဢေႃႈၶႃႈ။ မိူၼ်ၵၼ်ၼႃႇ။ ပေႃးၼၼ်ၼႆ ၶမ်းၼႆႉ ပဵၼ်လုၵ်ႈလိၼ်ၼႃႇ။ ဢေႃႈၶႃႈ။ ၵွပ်ႈၼၼ်ၼႆ မိူဝ်ႈၽုၵ်ႈၼႆႉ ပေႃးဝႃႈသႂ်ႇသီငိုၼ်းသီၶမ်း ႁွႆႈသၢႆၶေႃးငိုၼ်းသၢႆၶေႃးၶမ်း မၼ်းၵဵပ်းဝႆႉႁိုင် တွၼ်းသႂ်ႇၸွမ်းၼႃႇ မၼ်းသူၺ်ႇသူၺ်ႇ ပေႃးသႂ်ႇယူႇယဝ်ႉ မၼ်းၵဝ်ႇမၼ်းမွင်။ ဢေႃႈၶႃႈ။ ဢဝ်မႃးလၢင်ႉလီလီလႄႈ ႁိုင်ပေႃးႁိုင် ဝႆႉသႂ်ႇၶႃႈလႄႈ။ ဢေႃႈၶႃႈ။ မဵတ်ႉတႃႇဢၸုၼ်ႇ တေႁႅင်းၶဝ်ႈ မိူဝ်ႈၽုၵ်ႈ။ ပေႃးသႂ်ႇသိူဝ်ႈ ႁႂ်ႈပဵၼ်သိူဝ်ႈသီၶၢဝ်ၶႃႈ။ သီၶၢဝ်ၶႃႈၼေႃႈ။ ဢေႃႈၶႃႈ။ ဢေႃႈ မိူဝ်ႈၽုၵ်ႈသႂ်ႇသီၶၢဝ်။ ၶႃႈ။ ဢေႃႈၶႃႈ။ သိုပ်ႇထႅင်ႈၶေႃႈထၢမ် ၶေႃႈထီႉႁႃႈၶႃႈ။ မိူဝ်ႈၽုၵ်ႈၼႆႉ ထုၵ်ႇလီသႂ်ႇသိူဝ်ႈၶူဝ်းသီသင် ပေႃးၶႂ်ႈၵႃႉဢွင်ႇၶၢႆမၢၼ် မီးသုၼ်ႇမီးလၢပ်ႈ ၵႃႉၶၢႆမီးၼမ်ႉမျၢတ်ႈၼမ်ႉတူဝ်းၶႃႈ။ မိူဝ်ႈၽုၵ်ႈၼႆႉ မီးသင်ယူႇၼိူဝ်ၼႃႈလင်လိၼ်ၶႃႈ။ တူၼ်ႈမႆႉ။ မီးတူၼ်ႈမႆႉၶႃႈ။ တူၼ်ႈမႆႉသမ်ႉ ပေႃးၵူၼ်းသမ်ႉၵိၼ်ၶဝ်ႈ ႁူႉဝႃႈၵိၼ်ၶဝ်ႈ။ ဢေႃႈၶႃႈ။ ၵူၺ်းၵႃႈ တူၼ်ႈမႆႉသမ်ႉ ၵႂႃႇၵိၼ်သင်ၶႃႈလႃႇ။ ၵိၼ်ဢီႈသင်ၼႂ်းလိၼ်ၶႃႈလႃႇ။ ၵိၼ်ပုၺ်ၼႂ်းလိၼ်၊ ၵိၼ်သၢၼ်ဢႃႇႁၢၼ်ၼႂ်းလိၼ်၊ ဢေႃႈၶႃႈ။ ၵိၼ်ဝီႇတႃႇမိၼ်ႇၼႂ်းလိၼ်၊ ဢေႃႈၶႃႈ။ ၵိၼ်ႁႄႈထၢတ်ႈၼႂ်းလိၼ်၊ ၵိၼ်ၵူႈမဵဝ်းမဵဝ်း ဢၼ်ပဵၼ်ၼႂ်းလိၼ် ဢရသႃႇ ဢၼ်တီႈတူၼ်ႈမႆႉထုၵ်ႇလီ လူဝ်ႇလႆႈၵိၼ်ၼၼ်ႉ။ ဢေႃႈၶႃႈ။ ဢၼ်ႁၢၵ်ႈမၼ်း ပႂ်ႉၸမ်လိၼ်ဝႆႉ တႅင်းလိၼ်ဝႆႉၵမ်းလဵဝ်ၶႃႈလႃႇ။ ဢေႃႈၶႃႈ။ ၵွပ်ႈၼၼ်ၼႆ ဢၼ်ပႄႉလိၼ်ၼႆႉ မီးမႆႉၶႃႈ။ ဢေႃႈ ပေႃးဝႃႈမႆႉၼႆႉ လိၼ်ၼႆႉ တေယွမ်း တေလႆႈၸုၼ်ႉဢသၢင်ႇပၼ် တႃႇတူၼ်ႈမႆႉႁႂ်ႈၵိၼ်ၼၼ်ႉၶႃႈၼႃႇ။ ဢေႃႈၶႃႈ။ ၵွပ်ႈၼၼ်ၼႆ ပေႃးဝႃႈၶႂ်ႈမီးသုၼ်ႇမီးလၢပ်ႈ မီးမၢၼ်ၼႂ်းမိူဝ်ႈၽုၵ်ႈၼၼ်ႉၼႃႇ။ ဢေႃႈၶႃႈ။ ပေႃးၶၢႆၶူဝ်းၶၢႆလဵင်းၵေႃႈလီ ပိုတ်ႇသႅင်ႇပိုတ်ႇလၢၼ်ႉၵေႃႈလီ ႁဵတ်းၵၢၼ်ၵေႃႈလီၼႃႇ။ ဢေႃႈၶႃႈ။ ဝႃႈၶႂ်ႈလႆႈထိပ်ႉ သႂ်ႇသိူဝ်ႈၶူဝ်းသီၶဵဝ်ၶႃႈလႄႈ။ ဢေႃႈ တူၼ်ႈမႆႉၼႆႉ ပဵၼ်သီၶဵဝ်ၶႃႈ။ ဢေႃႈၶႃႈ။ မိူၼ်တႃဝၼ်းၼၼ်ႉၵၼ်ၼႃႇ ပေႃးဢွၵ်ႇမႃး ၽၢႆႇတၢင်းဢၼ်တႃဝၼ်းဢွၵ်ႇၼၼ်ႉ ပိူၼ်ႈႁွင်ႉဝႃႈ ၽၢႆႇထၢတ်ႈမႆႉ။ ၵွပ်ႈဝႃႈ ပေႃးတႃဝၼ်းဢွၵ်ႇၶိုၼ်ႈမႃးၼႆ တူၼ်ႈမႆႉဝႂ်မႆႉၼႆႉ ၵီႈၼႃႇ ပိူၼ်ႈႁွင်ႉဝႃႈ ၽၢႆႇထၢတ်ႈမႆႉ။ ဢေႃႈၶႃႈ။ ၵွပ်ႈၼၼ်ၼႆႉ သႂ်ႇသီၶဵဝ်ၶႃႈ တူၼ်ႈမႆႉသီၶဵဝ် သႂ်ႇသီၶဵဝ်ၼႆႉ သီၶဵဝ်ဢွၼ်ႇ သီၶဵဝ်ၵႄႇ သီၶဵဝ်ၼုမ်ႇ လႆႈမူတ်းၶႃႈ။ ဢေႃႈ ပေႃးသီၶဵဝ်ၵေႃႈ ဢူဝ်ႇၶေႇ။ တူၼ်ႈမႆႉၼႆႉ ပေႃးၵိူတ်ႇမႃးၼိူဝ်ၼႃႈၼင်လိၼ်ၼႆႉ တူၼ်ႈမႆႉလဵၵ်ႉၵေႃႈ တေပဵၼ်သီၶဵဝ်ဢွၼ်ႇ၊ တူၼ်ႈမႆႉယႂ်ႇမႃးဢိတ်းၵေႃႈ ၶဵဝ်ၵႄႇမႃးဢိတ်း၊ ပေႃးတူၼ်ႈမႆႉယႂ်ႇယႂ်ႇၵေႃႈ ၶဵဝ်တႄႉၵႄႇၵႄႇ။ ၵူၺ်းၵႃႈ တေပဵၼ်တူၼ်ႈမႆႉလဵၵ်ႉ တူၼ်ႈမႆႉၵၢင် တူၼ်ႈမႆႉယႂ်ႇ ၶဵဝ်ဢွၼ်ႇ ၶဵဝ်ၵၢင် ၶဵဝ်ၵႄႇ ၸိူဝ်ႉႁိုဝ်ၵေႃႈ တိုၼ်းၵိၼ်ပုၺ်ၼိူဝ်ၼႃႈၼင်လိၼ်ၶႃႈ။ ၵိၼ်ပုၺ်ဢၼ်ယူႇ ၵိၼ်သၢၼ်ဢႃႁၢၼ်ယူႇၼႂ်းလိၼ်ၼၼ်ႉ။ ၵွပ်ႈၼၼ် ႁဝ်းလူဝ်ႇသႂ်ႇသီၶဵဝ်ၶႃႈ။ ဢေႃႈ။ ဢေႃႈၶႃႈ မႃးသႂ်ႇသီၶဵဝ်ၶႃႈၼေႃႈ မႃးၶႃႈ ၽုၵ်ႈၼေႃႈ။ ဢေႃႈၶႃႈ ၶေႃႈထၢမ်သိုပ်ႇထႅင်ႈၶေႃႈၶႃႈ ၶေႃႈထီႉ 6 ၶႃႈ။ မိူဝ်ႈၽုၵ်ႈ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇၸူးၽၢႆႇတၢင်းလႂ် ပေႃးၶႂ်ႈၽီသၢင်သတ်းၵူၼ်း မီးမဵတ်ႉတႃႇႁၵ်ႉၼႆႁဝ်းၶႃႈၼႃႇၶႃႈ။ မိူဝ်ႈၽုၵ်ႈ ထုၵ်ႇလီၵႂႃႇ ထႆးပိူၼ်ႈႁွင်ႉဝႃႈ ตะวันออกเฉียงใต้ ပေႃးတႆးႁဝ်းၵေႃႈ တေႁွင်ႉဝႃႈ ၸဵင်ႇၸၢၼ်းဝၼ်းဢွၵ်ႇ။ ၸဵင်ႇၸၢၼ်းဝၼ်းဢွၵ်ႇ မႅၼ်ႈၼႃႇ။ ဢေႃႈၶႃႈ ၸဵင်ႇၸၢၼ်းဝၼ်းဢွၵ်ႇၼႃႇႁႃႉ။ ဢေႃႈၶႃႈ။ ၵႂႃႇသိုဝ်ႈသိုဝ်ႈ။ ၵေႃႈၵႂႃႇတၢင်းၼၼ်ႉ မဵတ်ႉတႃႇလီၶႃႈၼေႃႈ။ ဢေႃႈၶႃႈ။ ၵႂႃႇတၢင်းၸဵင်ႇၸၢၼ်းဝၼ်းဢွၵ်ႇၶႃႈ။ ဢေႃႈၶႃႈ။ ၵႂၢမ်းထၢမ်ထႅင်ႈၶေႃႈၶႃႈ ၶေႃႈထီႉ 7 မိူဝ်ႈၽုၵ်ႈၼႆႉ ထုၵ်ႇလီဢွၵ်ႇႁေႃဢွၵ်ႇႁိူၼ်း ၵႂႃႇဢွၵ်ႇၵႂႃႇၶၢဝ်းတၢင်း တၢင်းလႂ်ၶႃႈ ပေႃးၶႂ်ႈၵႃႉမျၢတ်ႈၶၢႆမၢၼ် ၵႃႉမျၢတ်ႈ မီးၼမ်ႉမျၢတ်ႈၼမ်ႉတွၼ်းၶႃႈ။ ၵႂႃႇၸူးတၢင်းႁွင်ႇၶႃႈလႄႈ။ ၵွပ်ႈပိူဝ်ႈတၢင်းႁွင်ႇၼႆႉ ပဵၼ်ထၢတ်ႈၼမ်ႉၶႃႈၼႃႇ။ ဢေႃႈၶႃႈ။ မိူဝ်ႈၽုၵ်ႈသမ်ႉ ပဵၼ်ဝၼ်းထၢတ်ႈလိၼ်ၶႃႈလူး။ ဢေႃႈၶႃႈ။ ပေႃးႁဝ်းတေထူမ်ၼွင် ထူမ်မေႃႇ ထူမ်လုၵ်း ထူမ်လုမ် ထူမ်တပ်ႉၼမ်ႉ ၸိူဝ်းၼႆႉၼႆႉ ဢဝ်ႁင်တပ်ႉၶႃႈ။ ဢဝ်လိၼ်ၼႆႉ။ ဢိူဝ်ႈ ဢဝ်လိၼ်ၶႃႈၼႃႇ။ မိူဝ်ႈၽုၵ်ႈဝၼ်းထၢတ်ႈလိၼ် လိၼ်မႃးပဵၼ်ၵွင်။ ၵမ်းၼႆႉ တၢင်းႁွင်ႇၼႆႉ ပဵၼ်ထၢတ်ႈၼမ်ႉ ႁဵတ်းဝႃႈ တၢင်းႁွင်ႇထၢတ်ႈၼမ်ႉ သင်ၵဵတ်ႇငၢႆႈငၢႆႈၶႃႈ။ ပေႃးၶိုၼ်ႈမိူဝ်းမိူင်းၶႄႇ တေၵတ်းၶႃႈႁိုဝ်။ ဢေႃႈၶႃႈ။ ဢၼ်ၼၼ်ႉ တၢင်းၶႄႇၼႆႉ လုၵ်ႉတီႈႁဝ်းၵႂႃႇၼႆႉ ပဵၼ်တၢင်းႁွင်ႇၶႃႈလူး။ တၢင်းႁွင်ႇၶႃႈ။ ပေႃးၶိုၼ်ႈမိူဝ်း လင်ၸၢၵ်ႇမိူင်းၶႄႇ ႁဝ်းၵႂႃႇထိပႅတ်ႉ ၵႂႃႇရတ်ႉသျႃးၵေႃႈ ပဵၼ်တၢင်းႁွင်ႇႁဝ်းၵႂႃႇတဵဝ်းလူး။ ဢေႃႈၶႃႈ။ ၵတ်း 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 ပဵၼ်လွႆႁိမဝၼ်းတႃႇလူင်ၵႂႃႇတဵဝ်းၼႃႇ။ ဢေႃႈၶႃႈ။ ၵွပ်ႈၼၼ်ၼႆႉ ၽၢႆႇတၢင်းၼိူဝ်ၼၼ်ႉ ပဵၼ်ႁွင်ႉဝႃႈ တၢင်းထၢတ်ႈၼမ်ႉၼႆၶႃႈ။ ဢေႃႈ တၢင်းႁွင်ႇၼၼ်ႉၶႃႈၼႃႇ။ ဢေႃႈၶႃႈ။ ယဝ်ႉၵေႃႈ ပေႃးၵူၼ်းၼွၼ်းလပ်း ၸႂ်သၼ်ႇၸႂ်ဝႆ ဝႃႈပဵၼ်ရူၵ်ႈႁူဝ်ၸႂ် ဝႃႈပဵၼ်ႁူဝ်ၸႂ်ႁူဝ်ႈ ပဵၼ်ၶႂၢမ်းတၼ်းလိူတ်ႈသုင်ၼႆ ၵူၼ်းထဝ်ႈၶဝ်ၼၼ်ႉ ဝၢႆႇႁူဝ်ၼွၼ်းၶဝ်ၵႂႃႇၸူးတၢင်းႁွင်ႇသိုဝ်ႈသိုဝ်ႈၶႃႈလႄႈ ၼွၼ်းလပ်းလီမႃးၵမ်းလဵဝ်ၶႃႈ။ ဢေႃႈ ၵွပ်ႈၼၼ်ၼႆ မိူဝ်ႈၽုၵ်ႈ ပေႃးၶႂ်ႈမီးသုၼ်ႇမီးမၢၼ် မီးၸူၵ်ႈမီးလၢပ်ႈၼႆ လူဝ်ႇၵႂႃႇၸူးတၢင်းႁွင်ႇသိုဝ်ႈသိုဝ်ႈၶႃႈ။ ဢေႃႈၶႃႈ။ ၵႂႃႇတၢင်းႁွင်ႇၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၵႂၢမ်းထၢမ်ထႅင်ႈၶေႃႈၶႃႈ သိုပ်ႇထႅင်ႈၶေႃႈၼိုင်ႈ ၶေႃႈထီႉ 8 ၶႃႈ။ မိူဝ်ႈၽုၵ်ႈ ထုၵ်ႇလီၵေႃႇၸႃႉၽြႃးထမ်ႇမ ႁဵတ်းလွင်ႈသင် ႁႂ်ႈပေႃးပဵၼ်မင်ႇၵလႃႇ ပၼ်ၽွၼ်းလီ ပုၼ်ႈတႃႇတူဝ်ႁဝ်းၶႃႈၼႆၶႃႈ။ ဢေႃႈ ပဵၼ်ၵႂၢမ်းထၢမ်တီႈလီၶႃႈ။ မိူဝ်ႈၽုၵ်ႈၼႆႉ တၢင်းၶႄႇပိူၼ်ႈႁွင်ႉဝၼ်းသိဝ်းၼႆဝႃႈၶႃႈ။ ဝၼ်းသိဝ်းၼႆႉ ပွင်ႇဝႃႈသင်ၼႆ ပွင်ႇဝႃႈ ဝၼ်းတီႈႁဝ်းၵဵပ်းၵဵဝ်ႇလီ။ ၵဵပ်းႁွမ်။ ဢေႃႈ မၼ်းပဵၼ်ဝၼ်းတီႈႁဝ်းၵဵပ်းႁွမ်လီ။ ဢေႃႈ ပဵၼ်ဝၼ်းတီႈ ဢမ်ႇဝႃႈတေပိုတ်ႇသႅင်ႇပိုတ်ႇလၢၼ်ႉ ၼႃႇႁႃႉ။ မိူၼ်ဝႃႈႁဝ်းပိၵ်ႉသႅင်ႇႁဝ်းႁိုင်ၼႃႇ တေႁႃဝၼ်းပိုတ်ႇမႂ်ႇ ဢဝ်ဝၼ်းလႂ်လီၼႆ မိူဝ်ႈၽုၵ်ႈၶႃႈ။ ဢေႃႈ ပိုတ်ႇ ပေႃးဝႃႈတၢင်းၶႄႇၼႆႉ ပေႃးပိၵ်ႉသႅင်ႇလႆႈ 5 ဝၼ်းၼႆ လူဝ်ႇႁႃဝၼ်းပိုတ်ႇမႂ်ႇဢဝ်ၶႃႈၼႃႇ။ ပေႃး 5 ဝၼ်းၼႆ မၼ်းပူၼ်ႉ ပိူၼ်ႈႁွင်ႉဝႃႈ မၼ်းပူၼ်ႉဢသၢၵ်ႈမၼ်းၼႆႉ။ ဢေႃႈၶႃႈ သႅင်ႇလၢၼ်ႉၼၼ်ႉ ႁဝ်းလူဝ်ႇႁႃဝၼ်းပိုတ်ႇမႂ်ႇၼႆႉ။ ၵွပ်ႈၼၼ်ၼႆႉ ႁဝ်းပိုတ်ႇသႅင်ႇပိုတ်ႇလၢၼ်ႉၵေႃႈလီ မိူဝ်ႈၽုၵ်ႈၶႃႈၼႃႇ။ ႁဝ်းတေႁဵတ်းၵၢၼ်ၵႃႉၵၢၼ်ၶၢႆၵေႃႈလီၶႃႈ မိူဝ်ႈၽုၵ်ႈၼၼ်ႉ။ ဢေႃႈၶႃႈ။ ဢေႃႈ ယဝ်ႉၵေႃႈ ပဵၼ်ဝၼ်းတီႈႁဝ်းတေဢွၵ်ႇတႃႈဢွၵ်ႇတၢင်း ၵႂႃႇႁႃငိုၼ်းႁႃၶမ်းၵေႃႈ ပဵၼ်လွင်ႈလီၶႃႈ။ ဢေႃႈၶႃႈ။ ဢေႃႈၶႃႈ ပဵၼ်ဝၼ်းတီႈႁဝ်းတေသိုဝ်ႉႁိူၼ်းမႂ်ႇၵေႃႈလီၶႃႈ။ သိုဝ်ႉႁိူၼ်းမႂ်ႇ သိုဝ်ႉတီႈလိၼ်မႂ်ႇ။ ဢေႃႈၶႃႈ။ ႁဝ်းၶႂ်ႈလႆႈၼႃႇ ႁဝ်းတူၵ်းလူင်းၵၼ်မႃးႁိုင်ၵေႃႈ ၵမ်းပႆႇလႆႈဢူၼ်းငိုၼ်းပၼ် ပႆႇလႆႈသဵၼ်းသၼ်ယႃးဝႃႈသိုဝ်ႉၼႆ မိူဝ်ႈၽုၵ်ႈပဵၼ်ဝၼ်းလီၶႃႈ။ ဢေႃႈၶႃႈ။ ဢေႃႈ ယဝ်ႉၵေႃႈ ပဵၼ်ဝၼ်းလီတီႈႁဝ်းတေၵႂႃႇယွၼ်းဝႆႉ ၵေႃႉၼႆႉႁဝ်းႁၵ်ႉဢေႃႈ ႁဝ်းႁၵ်ႉသူ သူႁဝ်းၼႆႉ ၵႂႃႇယွၼ်းၵၼ်ဝႆႉ ၵႂႃႇမၼ်ႈၵၼ်ဝႆႉ။ မၼ်ႈၵၼ်ဝႆႉ။ မၼ်ႈၵၼ်ဝႆႉ။ ႁဝ်းယွၼ်းသူၼႃႇၼႆ ႁဝ်းပဵၼ် ဢဝ်ဢွၵ်ႇဝႃႈမႃးတႅင်ႇငၢၼ်းၼႆၵေႃႈလႆႈလူး။ ဢဝ်ၵူၼ်းလူင်ၵႂႃႇမၼ်ႈဝႆႉၼေႃႈ။ ၵႂႃႇမၼ်ႈဝႆႉ ၵႂႃႇယွၼ်းဝႆႉ။ သၢဝ်ၼၼ်ႉၼႃႇၼေႃႈ။ ဢေႃႈၶႃႈ ၵေႃႉဢၼ်ၶဝ်ႁၵ်ႉ ပဵၼ်မၢဝ်ႇပဵၼ်သၢဝ်။ သၢဝ်ၵေႃႈလႆႈ မႄႈႁၢင်ႉၵေႃႈလႆႈ မႄႈမၢႆႈၵေႃႈလႆႈ မႄႈႁိူၼ်းတႄႉ ဢမ်ႇတၢင်ႇၵေႃႈ မၼ်းၵေႃႈဢၼ်ႁဝ်းၸိူၵ်ႈ ၵႂႃႇမၼ်ႈဝႆႉ။ မၼ်းပဵၼ်ဝၼ်းဢၼ်မီးမင်ႇၵလႃႇတႄႉတႄႉၶႃႈ။ ဢေႃႈ ၶႃႈ။ ယဝ်ႉၵေႃႈ ပဵၼ်ဝၼ်းတီႈႁဝ်းတေ ပိူၼ်ႈႁွင်ႉဝႃႈ သဵၼ်းသၼ်ယႃး ထမ်းထုရၵိတ်ႉ ပေႃးၵႂၢမ်းထႆး။ ဢေႃႈ ပေႃးၵႂၢမ်းတႆးတႄႉ ႁဝ်းၵေႃႈတေဝႃႈ ဝၼ်းဢၼ်တီႈမၵ်းမၼ်ႈလူင်းၶေႃႈမၢႆၵၼ်ဝႃႈ ႁဝ်းတေၵႃႉၶၢႆၸွမ်းၵၼ်ၼၼ်ႉၶႃႈ။ ဢေႃႈ ၶႃႈ။ ဢေႃႈ ယဝ်ႉၵေႃႈ ပဵၼ်ဝၼ်းတီႈလီၶႃႈ။ ၵွပ်ႈပိူဝ်ႈပဵၼ်ဝၼ်းလီၸိူင်ႉၼႆလႄႈ ပဵၼ်ဝၼ်းတီႈႁဝ်းဢမ်ႇထုၵ်ႇလီလႆႈၵၢတ်ႇ ဢမ်ႇထုၵ်ႇလီလႆႈၵၢတ်ႇၵၼ်ၼႃႇၼႃႇ ဢမ်ႇထုၵ်ႇလီလႆႈ လီၽၢတ်ႇၶႃႈ ပေႃးဢမ်ႇလီၵၢတ်ႇ ယႃႇႁႂ်ႈလုတ်ႇ ယႃႇႁႂ်ႈလုတ်ႇၼႃႇ ၵွပ်ႈပိူဝ်ႈပဵၼ်ဝၼ်းလီ ႁဝ်းလူဝ်ႇလႆႈႁဵတ်း မဵဝ်းလႂ်မဵဝ်းၼိုင်ႈ ဢၼ်လၢတ်ႈမႃးၼႆႉ ယင်းပဵၼ်ဝၼ်းတီႈလီ တီႈႁဝ်းတေၵဵပ်းငိုၼ်းၵဵပ်းၶမ်းၶႃႈ။ ဢဝ်ႁႃငိုၼ်းမႃးၼမ် ဢဝ် တေဢဝ်ၵႂႃႇၶဝ်ႈပၢၼ်ႇဝၼ်းလႂ် တေဢဝ်ၶဝ်ႈယေးငိုၼ်းဝၼ်းလႂ် တေဢဝ်ၶဝ်ႈထၼႃးၶၢၼ်းဝၼ်းလႂ် မိူဝ်ႈၽုၵ်ႈၶႃႈပဵၼ်ဝၼ်းလီ။ ပေႃးဢဝ်ငိုၼ်းၶဝ်ႈထၼႃးၶၢၼ်း ၽုၵ်ႈၼႆႉ ငိုၼ်းၼႆႉယူႇတီႈလႂ်ၵေႃႈ ၶဝ်ႈမႃးတႄႉတႄႉၶႃႈ။ ဢေႃႈ တေမီးငိုၼ်းၵဵပ်းၼမ်လိူဝ် လၢႆးၸၢႆႇတေမီးၵႄႇ။ ၵွပ်ႈၼၼ် မိူဝ်ႈၽုၵ်ႈပဵၼ်ဝၼ်းလီ တေဢဝ်ငိုၼ်းသႂ်ႇၵပဝ်ႇ တေဢဝ်ငိုၼ်းသိူင်ႇၽူဝ်သိူင်ႇမေး ဢူၺ်း တေဢဝ်ငိုၼ်းၶဝ်ႈပၢၼ်ႇ ၶဝ်ႈထၼႃးၶၢၼ်း ၶႃႈၼေႃႈ။ ဢူဝ်ႇၶေႇ ပဵၼ်ဝၼ်းဢၼ်ၵဵပ်းငိုၼ်းၶႃႈ လီမိူဝ်ႈၽုၵ်ႈ။ ပေႃးလုၵ်ႉၸဝ်ႈမႃး ဢဝ်ငိုၼ်းၵဵပ်းဢွၼ်တၢင်း ငိုၼ်းယႃႇပေၸၢႆႇတိူဝ်ႉ။ ပေႃးမိူဝ်ႈၽုၵ်ႈလႄႈ ႁဝ်းၸၢႆႇတၢင်းၼႆႉ လၢႆးၸၢႆႇၼႆႉ တေၼမ်တင်းလိူၼ်ၼေႃႈ တင်းပီဢႃႉ ၼႂ်းပီၼႆႉၼႆႉ။ ဢေႃႈ ပေႃးၵဵပ်းငိုၼ်းဢွၼ်တၢင်းမိူဝ်ႈၽုၵ်ႈၼႆႉ ၵဵပ်းငိုၼ်းဢွၼ်တၢင်း တီႈႁဝ်းတေၸၢႆႇၼႆႉ တင်းပီၼႆႉ လၢႆးၸၢႆႇတေမီးၵႄႇ။ လွင်ႈၾူၼ်တူၵ်းၶႃႈၼေႃႈ။ ပေႃးဝႃႈ ၶၢဝ်းတူဝ်ၼႆႉ ပဵၼ်ၶၢဝ်းၾူၼ်တူၵ်းၶႃႈ၊ ပဵၼ်လွင်ႈၾူၼ်တူၵ်းၶႃႈ။ ႁဝ်းၶႃႈတေလၢတ်ႈ ႁဝ်းၶႃႈတေထၢမ်ၶေႃႈထီႉၼိုင်ႈ ပဵၼ်လွင်ႈၾူၼ်တူၵ်း။ ၶၢဝ်းၾူၼ် ပေႃးၾူၼ်တူၵ်းမႃး ႁဝ်းထုၵ်ႇလီလႆႈႁဵတ်းႁိုဝ်။ ၵွပ်ႈဝႃႈ ဢၶိင်ႇၼႆႉ ၶၢဝ်းၼႆႉ ပဵၼ်ၶၢဝ်းၾူၼ်ၼႃႇ၊ ပဵၼ်ၶၢဝ်းၾႃႉၶၢဝ်းၾူၼ်။ ၵူၼ်းၵမ်ႈၽွင်ႈၵေႃႈ ယူႇဢမ်ႇလီၼႆၵေႃႈမီး၊ ၵူၼ်းယူႇဢမ်ႇလီၼႆၵေႃႈ ၸၢင်ႈမီးၼမ်။ ၵွပ်ႈၼၼ်လႄႈ လၢႆးၵၢၼ်ၸိၼ်းသႄႇ လႆႈဢဝ်ပၢႆးယူႇလီ ဢၼ်ထုၵ်ႇမႅၼ်ႈ မႃးတွၼ်ႈပေႃႈမႄႈပီႈၼွင်ႉၶဝ်ၶႃႈ။ ၼႆႉၵေႃႈ ႁဝ်းၶႃႈယွၼ်းထၢမ်ၸိၼ်းသႄႇႁဝ်းၶႃႈ ၶႅၼ်းတေႃႈသပ်းလႅင်းၼႄႁဝ်းၶႃႈ လွၵ်းလၢႆးပၢႆးယူႇလီ ၼႂ်းၶၢဝ်းၾူၼ်ၼႆႉၶႃႈ။ ဢေႃႈၶႃႈ ၵွပ်ႈပိူဝ်ႈ ပေႃးၾူၼ်တူၵ်းၼႃႇႁႃႉ ၵႂၢမ်းမၢၼ်ႈတႄႉဝႃႈ မိုးရွာယဝ်ႉ။ ဢေႃႈၶႃႈ။ ၵႂၢမ်းတႆးတႄႉဝႃႈ ၾူၼ်တူၵ်းၶႃႈ။ ဢေႃႈၶႃႈ။ ၼႃႇ။ ဢေႃႈၶႃႈ။ ပေႃးၾူၼ်တူၵ်းၼႆ ႁဝ်းလူဝ်ႇ ပေႃးၾူၼ်တူၵ်းၼႆ ႁဝ်းလူဝ်ႇဢိုတ်းၶူႈၼင်ႁဝ်းၶႃႈ ၼႃႇႁႃႉ။ ပေႃးၾူၼ်တူၵ်းၼႆ ႁဝ်းလူဝ်ႇဢိုတ်းၶူႈၼင်ႁဝ်းၶႃႈ။ ဢမ်ႇၸႂ်ႈဝႃႈ ဢဝ်ထူင် ဢူဝ်ႈ ငိုၼ်းၵေႃႈၼမ်ၼႃႇ။ ဢမ်ႇၸႂ်ႈဝႃႈ ဢဝ်ထူင်ယၢင် ဢဝ်ၽႃႈႁၢင်မႃးသႂ်ႇတီႈၵူႈႁူဝ်ၼႆ ဢမ်ႇၸႂ်ႈၶႃႈၼႃႇ။ ၾူၼ်တူၵ်းၼႆႉၼႃႇ ႁဝ်းလူဝ်ႇဢိုတ်းၶူႈၼင်ၼႃႇ။ ႁဝ်းတေမႃးသပ်းလႅင်းႁဵတ်းသင်လႄႈ လူဝ်ႇဢိုတ်းၶူႈၼင်။ ၵွပ်ႈပိူဝ်ႈဝႃႈၼႃႇႁႃႉ ႁဝ်းသိၼ်းသႄႇႁၼ်ဝႃႈ ဢၶိင်ႇၶၢဝ်းယၢမ်းတေႃႈလဵဝ်ၼႆႉ ပဵၼ်ၶိင်ႇၶၢဝ်းၾူၼ်တူၵ်းၵူႈဝၼ်း။ ဢေႃႈၶႃႈ။ ၶႂ်ႈဝႃႈၵူႈဝၼ်း။ ဢေႃႈၶႃႈ။ ၼႃႇႁႃႉ။ ၵွပ်ႈၼၼ်ၼႆႉ ၼႃႇႁႃႉ ၵူၼ်းယူႇလီၵေႃႈမီးတင်းၼမ်။ ဢေႃႈၶႃႈ။ ယူႇလီၵိၼ်ဝၢၼ်ၼႆႉမီးတင်းၼမ် ၼႂ်းၶိင်ႇၶၢဝ်းၾူၼ်ၼႆႉၼႃႇ။ ဢေႃႈၶႃႈ။ ႁဝ်းသိၼ်းသႄႇၵေႃႈတူၺ်းႁၼ်ဝႃႈ ဢေႃႈ ၵွပ်ႈပိူဝ်ႈသိၼ်းသႄႇၼႆႉ လႆႈဢွင်ႇပွႆႉမႃးၽၢႆႇ ၸႃႇမႃႇယေး။ ဢေႃႈၶႃႈ။ ၼႃႇႁႃႉ ၵေႃႈ ၸႃႇမႃႇယေးပၢႆးၶႄႇၶႃႈ။ ဢေႃႈၶႃႈ။ ပၢႆးဢဝ်သၽႃႇဝယႃႈယႃ ၸွမ်းၼင်လိၼ်ၼႆႉလႄႈ ယႃႈယူတ်းယႃၵူၼ်း။ ပၢႆးယူႇလီၶႃႈ ၼႃႇ။ ၼႃႇႁႃႉ။ ၵမ်းၼႆႉ သိၼ်းသႄႇၵေႃႈ ၸွင်ႇၵေႃႈတေဢဝ်ၼမ်ႉႁူႉလီလီၼႆႉ မႃးၽၢၵ်ႇမႃးတွၼ်ႈ ပေႃႈမႄႈပီႈၼွင်ႉႁဝ်းၶဝ်ၵူၺ်း။ ဢေႃႈၶႃႈ။ ၼႃႇႁႃႉ။ မိူဝ်ႈၾူၼ်တူၵ်းမႂ်ႇမႂ်ႇၼၼ်ႉ ၼႃႇႁႃႉ ႁဝ်းလူဝ်ႇလႆႈႁူမ်ႇၶူႈၼင် လူဝ်ႇလႆႈဢိုတ်းၶူႈၼင် ဢမ်ႇၸႂ်ႈဢဝ်ထူင်ယၢင်မႃးတႃႉႁူဝ် ၼႃႇၼႃႇ။ ၶႃႈ။ ၵွပ်ႈသင်ၼႃႇ သိၼ်းလႆႈမႃးသပ်းလႅင်း ၵွပ်ႈပိူဝ်ႈဝႃႈ ဢၼ်တီႈႁဵတ်းႁႂ်ႈႁဝ်းယူႇလီၵိၼ်ဝၢၼ်ၼၼ်ႉၼႃႇ မၼ်းပဵၼ်ပႅၵ်ႉထီးရီးယႃး မၼ်းပဵၼ်ၸိူဝ်ႉရူၵ်ႈ ၸိူဝ်ႉယေႃးၵႃႇ ၸိူဝ်ႉယေႃးၵႃႇ ဢၼ်ယူႇ ပိူၼ်ႈႁွင်ႉဝႃႈ ယူႇၼိူဝ်ၼႃႈၼင်လိၼ်ၼၼ်ႉၶႃႈဢေႃႈ။ ၶႃႈ ဢၼ်ၽင်ယူႇၼိူဝ်ၼႃႈၼင်လိၼ်ၼၼ်ႉ ပေႃးတေႃႈလဵဝ်တႄႉ ၼိူဝ်ၼင်ၼႃႈၽိရိမိတ်ႈတၢင်းၼၼ်ႉၶႃႈၼႃႇ။ ၶႃႈ။ ၵၼ်းလူတ်ႉၽွင်ႈႁႃႉ ၼမ်ႉမၼ်းလူတ်ႉၽွင်ႈႁႃႉ ၵူႈမဵဝ်းမဵဝ်းၶႃႈၵႃႈ ဢၼ်ယွတ်ႇတူၵ်းၼိူဝ်ၼႃႈၼင်လိၼ်ၼင်တၢင်းၼၼ်ႉ။ ၶႃႈ။ ဢၼ်ၼၼ်ႉၼႃႇ ပေႃးၾူၼ်တူၵ်းမႃးပုပ်ႉၼႆ ဢၢႆၼင်လိၼ်ၼၼ်ႉ မၼ်းဝိုတ်ႉၶိုၼ်ႈၼႃႇ။ ၶႃႈ။ ပေႃးဢၢႆၼင်လိၼ်ၼၼ်ႉ ဝိုတ်ႉၶိုၼ်ႈယဝ်ႉၼႆၵေႃႈ မိူဝ်ႈမၼ်းယႃႉၾူၼ်တူၵ်း ပွၵ်ႉပႅၵ်ႉ ပွၵ်ႉပႅၵ်ႉၼႃႇ ဢၢႆၼင်လိၼ်ၼၼ်ႉ ယေႃးၵႃႇၼၼ်ႉ မၼ်းၽုင်ႉၼႆၼႃႇ။ ဢၢႆမၼ်းဝိုတ်ႉၶိုၼ်ႈၼႆ ၽုင်ႉၸိူင်ႉၼႆၵေႃႈ ၵူၼ်းႁဝ်းၼႆႉ မၼ်းသမ်ႉဢမ်ႇႁူႉလႄႈလႄႈ ၼႃႇႁႃႉ။ မဵတ်ႉၾူၼ်ၼၼ်ႉၼႃႇ တီႈမၼ်းမႃးတူၵ်းသႂ်ႇၼိူဝ်ၼႃႈၼင်လိၼ်ၼႆႉ တူၵ်းဢဝ်ဢၼ်တီႈပႅၵ်ႉထီးရီးယႃး ယေႃးၵႃႇ ဢၼ်ၸိူဝ်ႉဢၼ်ဢမ်ႇလီၼႃႇႁႃႉ ၸိူဝ်ႉယေႃးၵႃႇၼၼ်ႉ ၼိူဝ်ၼင်လိၼ် မၼ်းၶိုၼ်ႈ ဢၢႆလိၼ်ၼႆႉ ပေႃးၾူၼ်တူၵ်းၼႆႉ မၼ်းတေဝိုတ်ႉၶိုၼ်ႈမႃးၶႃႈလူး။ ဢၼ်ဝိုတ်ႉၶိုၼ်ႈမႃး ဢၢႆလိၼ်တူဝ်ၼၼ်ႉၼႃႇ ပဵၼ်ၸိူဝ်ႉယေႃးၵႃႇ ၶဝ်ႈမႃးတီႈၶူႈၼင်ႁဝ်းၼႆႉ လႆႈႁဵတ်းႁႂ်ႈႁဝ်းယူႇလီၵိၼ်ဝၢၼ်ၶႃႈၼၼ်ႉ။ ဢၼ်ၼၼ်ႉၼႃႇ ၵွပ်ႈၼၼ်ၼႆႉ ပေႃးၾူၼ်တူၵ်းႁဝ်း ပေႃးပဵၼ်ၸိူင်ႉၼၼ်ယဝ်ႉၼႆ ႁဝ်းႁၢႆၸႂ်ၶဝ်ႈၵႂႃႇၶႃႈၼႃႇ။ ပေႃးႁၢႆၸႂ်ၶဝ်ႈၵႂႃႇၼႆ ႁဝ်းထူၺ်ႈၸႂ်ၶဝ်ႈၵႂႃႇ ထူၺ်ႈၸႂ်ၶဝ်ႈၵႂႃႇၼႆ ဢဝ်လူမ်းႁၢႆၸႂ်ၼၼ်ႉ ၼူမ်ဢဝ်ယေႃးၵႃႇၼၼ်ႉ ၶဝ်ႈၵႂႃႇၼႂ်းတူဝ်ၼႂ်းၸႂ်ႁဝ်း ယေႃးၶဝ်ႈၵႂႃႇၼႂ်းတူဝ်ႁဝ်း။ ၵွပ်ႈၼၼ်ၼႆ ဢၢႆၼမ်ႉၾူၼ်ၼၼ်ႉ တီႈမၼ်းယမ်းႁူဝ်ၼၼ်ႉ ဢမ်ႇႁဵတ်းႁႂ်ႈႁဝ်းယူႇလီၵိၼ်ဝၢၼ်ၼၼ်ႉ ဢမ်ႇၸႂ်ႈၶႃႈ။ ၼမ်ႉၾူၼ်တူၵ်းယမ်းႁူဝ် ႁဵတ်းႁႂ်ႈႁဝ်းၼၢဝ် ဢမ်ႇၸႂ်ႈၶႃႈ။ လွင်းၸၢမ်းတူၺ်းၶႃႈလႄႈ ၼႂ်းယၢမ်းတီႈႁဝ်းဢၢပ်ႇၼမ်ႉၼၼ်ႉ ၼမ်ႉယမ်းႁူဝ် ပေႃးၸူဝ်ႉၽူဝ်ႉ ႁဵတ်းသင်လႄႈ ႁဝ်းသမ်ႉဢမ်ႇၼၢဝ်ၶႃႈလႃႇ။ ဢေႃႈၶႃႈ။ ႁဵတ်းသင်ႁဝ်းသမ်ႉယူႇလီၵိၼ်ဝၢၼ် ႁဵတ်းသင်ႁဝ်းဢမ်ႇပဵၼ်ၶႃႈလႃႇ။ ဢၢပ်ႇၼမ်ႉၼႆႉ ၼမ်ႉမၼ်းၼမ်လိူဝ်ၾူၼ်ၶႃႈဢေႃႈ။ ဢေႃႈၶႃႈ။ ဢေႃႈ ဢၢပ်ႇၵူႈဝၼ်းၶႃႈ ႁဵတ်းသင်ႁဝ်းသမ်ႉဢမ်ႇၼၢဝ်ၶႃႈလႃႇ။ ဢေႃႈၶႃႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶႃႈ တီႈႁဝ်းယူႇလီၵိၼ်ဝၢၼ်ၼႆႉ ပေႃးၾူၼ်တူၵ်းမႃး ၼႃႇႁႃႉ မၼ်းဢဝ်ယေႃးၵႃႇၼၼ်ႉ ၽုင်ႉၶိုၼ်ႈမႃးႁေ ဢၢႆၼင်လိၼ်ဝိုတ်ႉၶိုၼ်ႈမႃးႁေ ႁဝ်းၶိုၼ်းၵႂႃႇၼူမ် ပေႃးၼူမ်မႃးၶဝ်ႈၼႂ်းတူဝ် ႁဝ်းၸင်ႇဝႃႈယူႇလီၵိၼ်ဝၢၼ်။ ၵွပ်ႈၼၼ် ႁဝ်းသိၼ်းသႄႇၸင်ႇလၢတ်ႈဝႃႈ ပေႃးၾူၼ်တူၵ်းၼႆ ႁဝ်းလူဝ်ႇသႂ်ႇဢၼ်ၼႃႈၵၢၵ်ႇတီႈသူပ်းႁဝ်း ဢမ်ႇၸႂ်ႈဝႃႈဢဝ်ၵႂႃႇတႃႉႁူဝ်ၵႂႃႇ တႃႉႁူဝ်ၶဝ်ႈၶူႈၼင်ၵေႃႈ ယူႇလီၵိၼ်ဝၢၼ် ၼၢဝ်ယူႇၵူၺ်းၶႃႈ။ ပိၵ်ႉၵွၵ်းၶူႈ ၼင် ပိၵ်ႉၶူႈၼင် ၾူၼ်တူၵ်းယမ်းႁူဝ်ၵေႃႈဢမ်ႇၼၢဝ်ၶႃႈ။ ၵမ်းၼႆႉသမ်ႉ ၵူၺ်းၵႃႈ ပေႃးဝႃႈ ၾူၼ်တူၵ်းႁိုင်ႁိုင်ယဝ်ႉလႄႈ ၼမ်ႉၼႆႉ ပေႃးလႆလိုၼ်ႈလိုၼ်ႈယဝ်ႉ ၸိူင်ႉၼၼ်ၼႆ သႅဝ်ဢၢႆလိၼ်ၵေႃႈ ဢမ်ႇယိၼ်းယဝ်ႉ ၸိူင်ႉၼၼ်ၼႆ ယႃႇပေၵူဝ်ၶႃႈ။ ၵွပ်ႈပိူဝ်ႈသင်ၼႆ ၸိူဝ်ႉယေႃးၵႃႇၼၼ်ႉ မၼ်းလႆၵႂႃႇၸွမ်းၼမ်ႉဢဝ်ၶႃႈ။ ဢၼ်ၼႆႉၶႃႈ ၵေႃႈၼႆ ပေႃးႁၼ်ဝႃႈ ဢၼ်ၼႆႉမီးၽွၼ်းလီၼႆ ၸွႆႈၵူတ်းသျႄးဢိတ်းၼိုင်ႈၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် တေလႆႈႁူႉဝႃႈ ၸၼ်ႉယူႇဝၢၼ်ႈၼွၵ်ႈၼႃးပၢၼ် တေလႆႈႁူႉဝႃႈ တေလႆႈဢိုတ်းၶူႈၼင် ဢမ်ႇၸႂ်ႈဝႃႈတႃႉႁူဝ်ၶႃႈ။ ၾူၼ်ၼႆႉ ၶႂ်ႈတူၵ်းယမ်းႁူဝ်ယမ်း မၼ်းၼၢဝ်ၶႃႈ။ ပေႃးဝႃႈယေႃးၵႃႇၶဝ်တင်းၶူႈၼင်ၼႆႉၼႃႇႁႃႉ ၵူႈၵေႃႉၼႆႉ လူဝ်ႇလႆႈႁူႉဝႆႉ လွၵ်းလၢႆး ဢၼ်တီႈသိၼ်သႄလၢတ်ႈၼႄ တေႃႈလဵဝ်ၼႆႉ လွင်ႈၽူၼ်တူၵ်းၼႆႉၶႃႈၼႃႇ ဝႃႈဢိုတ်းသူပ်းႁႃႉ ယဝ်ႉၵေႃႈ တႃႇႁူဝ် မီးၽႂ်မႃးလၢတ်ႈၼႄၵၼ်ၶႃႈ။ ပၢႆလၢႆၼႆႉ ပေႃးၽူၼ်တူၵ်းၵေႃႈ ႁိူဝ်ႉ ဢဝ်ထူင်ယၢင်ၵႂႃႇသုမ်ႇႁူဝ်လႄႈ ၵႂႃႇလႄႈ ၼႆႁိုဝ်ၶႃႈလႃႇ။ ဢဝ်ၼႃႈၵၢၵ်ႇၵႂႃႇဢိုတ်းသူပ်းလႄႈ ၵႂႃႇလႄႈ ၼႆ ၽႂ်မႃးၵေႃႈၶႃႈလူး။ ၵေႃႈဢမ်ႇႁူႉတႄႉၼၼ်ႉ ၵူၼ်းဢၼ်ႁူႉဢမ်ႇပေႃးမီးၼၼ်ႉၶႃႈၼႃႇ။ ဢဝ်လွၵ်းလၢႆးဢၼ်သိၼ်သႄမႃးလၢတ်ႈၼႄၼႆႉ ၵႂႃႇသွၼ်ပၼ်လုၵ်ႈလုၵ်ႈၶႃႈ ၵႂႃႇသွၼ်ပၼ်လၢၼ်လၢၼ်ၶႃႈ ၵႂႃႇလၢတ်ႈပၼ်ဢူၺ်းၵေႃႉႁဝ်း ႁႂ်ႈပေႃးႁူႉၶႃႈ။ ၵူႈဝၼ်းၼႆႉ ဢၼ်သွၼ်ၼႂ်းႁူင်းႁဵၼ်းၼၼ်ႉ မၼ်းသွၼ်ၵၼ်ၽိတ်းၽိတ်းၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵူၼ်းဢမ်ႇႁူႉ လုၵ်ႈဢွၼ်ႇၶဝ်ဢမ်ႇႁူႉၵေႃႈ ဢဝ်ထူင်ယၢင်မႃးသုပ်းႁူဝ် ၵူၺ်းၵႃႈသမ်ႉဢိုတ်းၶူႈၼင် ၵေႃႈၼၢဝ်ယူႇၵူႈၵေႃႉၵူၺ်းၶႃႈၼႃႇ။ ၵွပ်ႈၸိူဝ်းၼႆႉလႄႈ ၵူၼ်းႁဝ်းၸင်ႇၵေႃႈ ယူႇဢမ်ႇလီၵိၼ်ဝၢၼ်ၵၼ် တင်းဝၢၼ်ႈတင်းမိူင်းၶႃႈ ပေႃးၶိင်ႇၶၢဝ်းၽူၼ်ၼႃႇ။ ၵွပ်ႈပိူဝ်ႈႁဵတ်းၵၼ်ၽိတ်းၽိတ်း ၵူၼ်းတင်းၼမ်ၼႃႇ။ ပေႃးဝႃႈလႆႈၸဵပ်းၵႂႃႇယဝ်ႉ ပေႃးသိၼ်သႄမႃးလၢတ်ႈၼႆ သိၼ်သႄတေလၢတ်ႈပၼ်လၢႆးၵႄႈၸွမ်းၵၼ်ၼႃႇ။ မၢင်ၵေႃႉလႆႈၼၢဝ်ၵႂႃႇယဝ်ႉ လႆႈပဵၼ်ၵႂႃႇယဝ်ႉ ဢမ်ႇထၢင်ႇမႆႈၸႂ်ၶႃႈၼႃႇ။ ဢဝ်ၶိင်ၼႆႉ ၶိင်ႁူဝ်ၵႄႇၵႄႇၶႃႈ ၶိင်ႁူဝ်ၵႄႇၵႄႇၼႆႉ ဢဝ်မႃးသွႆးတႃႇၵဝ်ဝႅၼ်ႈၶႃႈ။ ဝႅၼ်ႈမွၵ်ႈလဵၼ် 10 ၶႃႈၼႃႇ။ ဢဝ်မႃးသွႆးဝႅၼ်ႈမွၵ်ႈလဵၼ် ဢၼ်ၼႆႉလဵၼ် 5 ၶႃႈၼေႃႈ။ ဢဝ်မႃးသွႆးပဵၼ်ဝႅၼ်ႈၸိူင်ႉၼႆၶႃႈ။ သွႆးတႃႇၵဝ်ဝႅၼ်ႈၼႃႇ။ ၵဝ်ၶႅပ်းၶႃႈ။ ၵဝ်ၶႅပ်း သွႆးတႃႇၵဝ်ၶႅပ်း ယဝ်ႉၵေႃႈ ဢဝ်ၼမ်ႉသႂ်ႇသၢမ်ၵွၵ်းၼႂ်းမေႃႈၼၼ်ႉ တူမ်ႈႁႂ်ႈမၼ်းလိူဝ်သွင်ၵွၵ်း ယဝ်ႉၵေႃႈ ၵိၼ်ပၼ်ၼႃႇႁႃႉ။ ၵိၼ်ပၼ်မွၵ်ႈဝၼ်းလႂ်သွင်သၢမ်ပွၵ်ႈ ပွၵ်ႈသွင်ပွၵ်ႈၵေႃႈလႆႈၼႃႇႁႃႉ။ ဢမ်ႇၼၼ်ၵေႃႈ ပေႃးမီးသူမ်ၵေႃႈ ၵိၼ်သူမ်မဵတ်ႉၵေႃႈလႆႈ။ ပေႃးတၢင်းထႆးတႄႉ ၼႂ်းသႅဝ်ႇဝႅၼ်ႇၵေႃႈမီးၶႃႈ သူမ်မဵတ်ႉၼႃႇ။ ဢတ်းၵိၼ်ၶဝ်ႈၵႂႃႇ 4-5 မဵတ်ႉ ၵိၼ်ၼႆၼႆၵေႃႈ ႁၢႆၵႂႃႇၶႃႈၼႃႇႁႃႉ။ ပေႃးပဵၼ်ၼႃႇၼႃႇၵေႃႈ 2 ဝၼ်းၵေႃႈ 3 ဝၼ်းၵေႃႈ ႁၢႆယဝ်ႉၶႃႈၼႃႇႁႃႉ။ ဢမ်ႇလူဝ်ႇၵႂႃႇႁူင်းယႃၼႃႇ။ ၵူၺ်းၵႃႈ ၵမ်းဝႃႈ သိၼ်သႄဢမ်ႇပၼ်ၵႂႃႇႁူင်းယႃၵေႃႈ ၶႂ်ႈၵႂႃႇၵႂႃႇ ၵူၺ်းၵႃႈ ပေႃးယူႇတၢင်းဝၢၼ်ႈၼွၵ်ႈၼႃးပၢင်ႇၶႃႈၵႃႈ ၵႃႈၼႆၵေႃႈ ႁၢႆယဝ်ႉၶႃႈၼႃႇႁႃႉ။ ယဝ်ႉၵေႃႈ ဢၼ်ႁဝ်းလူဝ်ႇဝႄႈထႅင်ႈမဵဝ်းၼႃႇ ၶိင်ႇၶၢဝ်းၽူၼ်ၼႆႉ ဝႄႈႁင်ၼႆ ၶၢဝ်းၽူၼ်ၼႆႉ ပိူၼ်ႈႁွင်ႉဝႃႈ ပဵၼ်ၶိင်ႇၶၢဝ်းယိၼ်။ ယိၼ်ဢၼ်ဝႃႈၼၼ်ႉ မၼ်းပဵၼ်ၶိင်ႇၶၢဝ်း မၼ်းတေပဵၼ်လွင်ႈၵပ်းၵၢႆႇလူၺ်ႈလွင်ႈၵတ်းဢိတ်းၼိုင်ႈၼႃႇႁႃႉ။ ၵွပ်ႈၼၼ်ၼႃႇ ယႃႇပေၵိၼ်ၽၵ်းလိပ်း မၢၵ်ႇ ၽၵ်းလိပ်းၶႃႈၼေႃႈ။ ၽၵ်းၶဵဝ် ၽၵ်းလိပ်း ၼၼ်ႉၼႃႇၶႃႈၼေႃႈ။ ယႃႇပေၵိၼ်ၼမ်ၼႃႇႁႃႉ။ ယႃႇပေၵိၼ်တဵမ်ၸႂ် ယႃႇပေၵိၼ်ၼမ်ၼႃႇႁႃႉ။ ယဝ်ႉၵေႃႈ ပဵၼ်မၢၵ်ႇမႆႉမၢၵ်ႇတွၵ်ႇ ဢၼ်လိပ်းလိပ်းၸွမ်းၼၼ်ႉ ယႃႇပေၵိၼ်ၼမ်။ ၵွပ်ႈၽၢင်ၼႆ ၼႂ်းမၢၵ်ႇမႆႉမၢၵ်ႇတွၵ်ႇ ဢၼ်လိပ်းလိပ်းၸွမ်းၼၼ်ႉၼႃႇ ၼၼ်ႉၵေႃႈ ၼႂ်းၽၵ်းၶဵဝ်ၸွမ်းၼၼ်ႉ မၼ်းတေမီးဝီႇတႃႇမိၼ်ႇသီႇသုင်ၶႃႈ။ ပေႃးဝီႇတႃႇမိၼ်ႇသီႇမၼ်းသုင်ၼႆၼႆႉ ပေႃးႁဝ်းပဵၼ်ဝတ်း ယူႇဢမ်ႇလီၼၢဝ်ၸွမ်းၼၼ်ႉ တေႁၢႆထိူင်းၶႃႈ။ ဢမ်ႇၸႂ်ႈယၢင်ႇၶႃႈ တေႁၢႆထိူင်း။ ယဝ်ႉၵေႃႈ ပေႃးဝႃႈႁဝ်း ၵွပ်ႈပိူဝ်ႈ ႁဝ်းတၢၵ်ႇၽူၼ်ၼႆႉ ႁဝ်းတေၵတ်းၶဝ်ႈၽႅဝ်ၼႂ်းၼိူဝ်ႉၼႂ်းလုပ်ႇပုၼ်ႉၶႃႈၼႃႇ။ ၵမ်းၼႆႉ ပိူၼ်ႈႁွင်ႉယိၼ် ဢၼ်ဝႃႈမၼ်းၵတ်း။ ပေႃးၶိုၼ်းၵႂႃႇၵိၼ်ၽၵ်းယိူဝ်ႈၼၢင်းၶဵဝ် ဢၼ်ၶဵဝ်ၶဵဝ်လိပ်းလိပ်းၼၼ်ႉၶႃႈၼႃႇ ၵႂႃႇၵိၼ်ၼမ်ၼႃႇၽႅဝ်ၼႆၵေႃႈ တေႁဵတ်းႁႂ်ႈတၢင်းၼႂ်း ပေႃးၶိုၼ်းၵတ်းထႅင်ႈ။ ပေႃးၵတ်းၸိူင်ႉၼၼ်ၼႆ ၵူၺ်းထၢင်ႇတေႁၢႆသမ်ႉၼႃႇလိူဝ်ၵဝ်ႇၶႃႈဢေႃႈ။ ၵူၺ်းၵႃႈဝႃႈ ပေႃးပဵၼ်ႁွၼ်ႉၼႂ်းတႄႉ ၵိၼ်လႆႈၶႃႈ။ မၼ်းၸင်ႇဝႃႈ ၸဵပ်းသူပ်းတၢင်းၼႂ်းၼႆႉၼႃႇ ၵိၼ်လႆႈၶႃႈ တေၸဵဝ်းႁၢႆၼႃႇႁႃႉ။ ဝီႇတႃႇမိၼ်ႇသီႇၼႃႇႁႃႉ မၼ်းပဵၼ် မၼ်းၵပ်းၵၢႆႇလူၺ်ႈလွင်ႈဢၼ်ပဵၼ် ထၢတ်ႈမၼ်းၼၼ်ႉ ပဵၼ်ထၢတ်ႈၵတ်းၶႃႈ။ ဢေႃႈ ပေႃးပဵၼ်ထၢတ်ႈၵတ်းၼႆၼႆႉ မၼ်းၵေႃႈတေ ဢၼ်ယေႃးၵႃႇ ႁၢင်ႈၸဵပ်းမႆႈၶႆႈၼၢဝ်ၵေႃႈ တေၼၢၼ်းႁၢႆၶႃႈ၊ ပဵၼ်ဝတ်းၵေႃႈ တေၼၢၼ်းႁၢႆ။ ၵူၺ်းၵႃႈ မီးၶေႃႈၶႂၢင်ႉၶႃႈၼႃႇ။ ပေႃးဝႃႈပဵၼ်ဝတ်းလႅတ်ႇၼႆ ၵိၼ်သမ်ႉႁၢႆၶႃႈ။ ပဵၼ်ဝတ်းလႅတ်ႇ မၼ်းတၢၵ်ႇလႅတ်ႇၼၢဝ်ဢုပ်ႇၶႃႈၼႃႇ။ ၼၼ်ႉသမ်ႉ မၼ်းႁုပ်ႇဢဝ်ႁၢႆ ဢၢႆၾႆးၼၼ်ႉ ပိူၼ်ႈႁွင်ႉယၢင် ဢၢႆမႆႈတူဝ်ၼၼ်ႉ ပေႃးၵိၼ်ဢၼ်ၵတ်းလိုပ်ႈပႅတ်ႈၵေႃႈ တေႁၢႆၶႃႈ။ ဢေႃႈ ၵမ်းၼႆႉသမ်ႉ ႁဝ်းမႃးတူၺ်းဝႃႈ ၼႃႇႁႃႉ ဢၼ်ၼႆႉပဵၼ်လွင်ႈသိၼ်သႄႇ ၶႂ်ႈမႃးလၢတ်ႈလွင်ႈၽူၼ်တူၵ်းၶႃႈၼေႃႈ။ ဢၼ်ၶူးမိူင်းလီထၢမ်မႃး ႁဝ်းသိၼ်သႄႇၵေႃႈၵႄႈပၼ် ပေႃးၽူၼ်တူၵ်းၼႆ လူဝ်ႇတႃႉသူပ်း ယႃႇပေႁူမ်ႇႁူဝ်၊ ပေႃးႁူမ်ႇႁူဝ်ၼႆ မၼ်းၵေႃႈၼၢဝ်ၵႂႃႇ။ တႃႉသူပ်းမၼ်းတေဢမ်ႇၼၢဝ်ၼႆၶႃႈၼေႃႈ။ ဢူဝ်ႇၶေႇ လႄႈ ၶူးမိူင်းလီၶႂ်ႈထၢမ်ၶေႃႈထႅင်ႈၶႃႈ။ ဢေႃႈၶႃႈ ပေႃးၽူၼ်တူၵ်းၼႆ ၶႂ်ႈဢဝ်ၽႅၼ်ႇပိၵ်ႉသူပ်း ပိၵ်ႉႁူးၶူႈလင်ဝႆႉၼႆၶႃႈၼေႃႈ။ ဢေႃႈၶႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ ၵမ်းၼႆႉ ၶႃႈတေထၢမ်ၶေႃႈထီႉသွင်ၶႃႈ။ ၶေႃႈထီႉသွင် တူဝ်ႁဝ်း မုၵ်ႉၸုမ်းဝၢၼ်ႈမိူင်း တေၶိုၼ်ႈယႂ်ႇမႂ်ႇသုင်လႆႈၸိူင်ႉႁိုဝ် သိၼ်သႄႇၸွႆႈလၢတ်ႈၼႄ ဢၼ်လႆႈႁဵၼ်းမႃးၼၼ်ႉ ဢိတ်းၼိုင်ႈၶႃႈ။ ဢူဝ်ႈ ၼႆႉပဵၼ်ၶေႃႈၵႂၢမ်းထၢမ်တႃႇ ဢေႃႈၶႃႈ ၸၼ်ႉသုင်ၶႃႈၼႃႇၼႆႉၼႃႇ။ ၶႂ်ႈထၢမ်တႄႉတႄႉၶႃႈ။ ဢေႃႈ ဢေႃႈၶႃႈ။ ဢေႃႈၶႃႈ။ ဢႃႇႁႃႉ ၼႂ်းတီႈႁဝ်းလႆႈႁဵၼ်းမႃးၶႃႈၼႃႇ လႆႈဢၢၼ်ႇမႃး လႆႈလဵပ်ႈႁဵၼ်းမႃး မီးၵူၼ်းၵေႃႉၼိုင်ႈ ပိူၼ်ႈႁွင်ႉဝႃႈ ပရမႃႇၸၢၼ်ႇ။ ဢေႃႈၶႃႈ။ ပရမႃႇၸၢၼ်ႇၼႆႉ တေပဵၼ်ၸၼ်ႉၶူး။ ၸၼ်ႉၶူးလူင်ဢေႃႈၶႃႈၼေႃႈ။ ၸၼ်ႉၶူးလူင် ဢၼ်ၸိုဝ်ႈဝႃႈ ၶူင်ၸိုဝ်ႉ ၶူင်ၸိုဝ်ႉၶႃႈၼႃႇ။ ၶႃႈ ၶႃႈ။ ၸၼ်ႉၶူးလူင် ဢၼ်ၸိုဝ်ႈဝႃႈ ၶူင်ၸိုဝ်ႉၼႆႉ တေဢွၼ်တၢင်းပီ တေဢွၼ်တၢင်း ပိူၼ်ႈႁွင်ႉဝႃႈ ပီၶရိတ်ႉ ဢေႃႈၶႃႈ။ ပီၶရိတ်ႉၶဝ်ၼၼ်ႉ မွၵ်ႈ 551 ပီ တေႃႇထိုင် 470 ထွမ်ႇလီၶႃႈ။ ဢွၼ်တၢင်းပီၶရိတ်ႉၼႆႉ ၶရိတ်ႉယၢၼ်ႇၶဝ်ၼၼ်ႉ 479 တေႃႇထိုင် 551 ပီၶႃႈ။ ဢေႃႈၶႃႈ။ ဢွၼ်တၢင်းပီၶရိတ်ႉယၢၼ်ႇၶႃႈၼႃႇ။ ဢေႃႈၶႃႈ။ မွၵ်ႈ 500 ပီ ၸွမ်းၼႆၶႃႈၵႃႈ။ ဢေႃႈၶႃႈ။ လႆႈလၢတ်ႈဢဝ်ဝႆႉဝႃႈ ပေႃးသူတေဝၢင်းၽႅၼ်ၵၢၼ်တႃႇ 1 ပီၼႆ ၼႆၶႃႈဝႃႈ။ ဢေႃႈၶႃႈ။ ႁႂ်ႈပုၵ်ႇၶဝ်ႈၶႃႈလႄႈ ၼႆၶႃႈဝႃႈ။ ဢေႃႈၶႃႈ။ ႁႂ်ႈသွမ်ႈၶဝ်ႈၶႃႈလႄႈ ၼႆၶႃႈဝႃႈၼႃႇ။ ဢေႃႈၶႃႈ။ ပေႃးဝၢင်းၽႅၼ်တႃႇ 1 ပီၵူၺ်းၶႃႈၼႃႇ။ ဢေႃႈၶႃႈ။ ႁႂ်ႈပုၵ်ႇၶဝ်ႈၵေႃႈလႆႈဢႃႈ။ ၵူၺ်းၵႃႈ ပေႃးသူတေဝၢင်းၽႅၼ်ၵၢၼ်တႃႇ 10 ပီတၢင်းၼႃႈၼႆ ၼႆဝႃႈ သူပုၵ်ႇတူၼ်ႈမႆႉၶႃႈလႄႈဝႃႈ။ ဢေႃႈၶႃႈ။ ၵမ်းၼႆႉ ပေႃးသူတေဝၢင်းၽႅၼ်ၵၢၼ်တႃႇ 100 ပီတၢင်းၼႃႈၼႆ ၼႆဝႃႈ ပၼ်တၢင်းႁူႉလုၵ်ႈလၢၼ်ႁဝ်းၶႃႈလႄႈ ၼႆဝႃႈ။ ဢေႃႈၶႃႈ။ ၼႃႇႁႃႉ။ ၵမ်းၼႆႉ ဢၼ်ၼႆႉၶႃႈ ဢၼ်ႁဝ်းသိၼ်ႇသေ ၶႂ်ႈလၢတ်ႈဝႃႈ လွင်ႈၶေႃႈထၢမ် လႆႈတွပ်ႇၶေႃႈထၢမ်ၶေႃႈထူၼ်ႈၼိုင်ႈ ဢၼ်ၵႅပ်ႈၵႅပ်ႈမၼ်းၶႃႈ။ ဢေႃႈၶႃႈ။ ႁႃႉ။ ယိၼ်းလီယိၼ်းၸူမ်းတႄႉတႄႉၶႃႈ ၶႅမ်ႉတႄႉတႄႉၶႃႈ။ ၵမ်းၼႆႉ ၶေႃႈထၢမ်ၶေႃႈထီႉသၢမ်ၶႃႈ။ ဝၢၼ်ႈမိူင်းဢၼ်ၶိုၼ်ႈယႂ်ႇမႂ်ႇသုင်ယဝ်ႉလႄႈ တင်းဝၢၼ်ႈမိူင်းဢၼ်ပႆႇၶိုၼ်ႈယႂ်ႇမႂ်ႇသုင်ၼၼ်ႉ ပိူင်ႈၵၼ်တီႈလႂ်ၶႃႈ။ ထၢၼ်ႈတေႃႇသိၼ်ႇသေလၢတ်ႈဢိတ်းၶႃႈ။ ဢေႃႈ မၼ်းပိူင်ႈၵၼ်တီႈၼႆႈၶႃႈ။ ဢႃႇႁႃႉ ပိူင်ႈၵၼ်တီႈၼႆႈ မၼ်းဢမ်ႇလႆႈယူႇၸွမ်းတီႈဝႃႈ ႁဝ်းလႆႈသုမ်းဝၢၼ်ႈမိူင်းပၼ်ၽႂ်။ ထွမ်ႇလီလီၶႃႈၼႃႇ။ ဢေႃႈၶႃႈ။ မၼ်းဢမ်ႇလႆႈယူႇၸွမ်းတီႈဝႃႈ ႁဝ်းသုမ်းဝၢၼ်ႈမိူင်းပၼ်ၽႂ်။ မိူၼ်ယီႈပုၼ်ႈ ၵျႃႇပၢၼ်ႇ မိူၼ်ၵျႃႇပၢၼ်ႇ ယိူဝ်းရမၼ်း ၶဝ်ယၢမ်ႈၵၢၼ်ႉလွင်ႈတိုၵ်းၵၼ် ပိူၼ်ႈႁွင်ႉ สงครามโลก ဢေႃႈၶႃႈ။ สงครามၼႂ်းၵမ်ႇၽႃႇ ၵၢၼ်တိုၵ်းတေႃးၼႂ်းၵမ်ႇၽႃႇၼႆႉ ၶဝ်ယၢမ်ႈသုမ်း ယၢမ်ႈသုမ်းၼႃႇ ၶဝ်ယၢမ်ႈၵၢၼ်ႉပိူၼ်ႈ ၶဝ်ၵေႃႈယင်းပွၵ်ႈမႃး ယႂ်ႇၵိုၵ်းၵမ်ႇၽႃႇ ၼႂ်းၵမ်ႇၽႃႇ လွင်ႈၵၢၼ်သဵတ်ႉထၵိတ်ႉ လွင်ႈၵၢၼ်ပၢႆးမၢၵ်ႈမီး လွင်ႈၵၢၼ်ပၢႆးမၢၵ်ႈမီးၶွင်ၵမ်ႇၽႃႇ ဢေႃႈၶႃႈ ၶဝ်ပွၵ်ႈၶိုၼ်ႈမႃး ၶိုၼ်ႈယႂ်ႇမႂ်ႇသုင်လႆႈ ဢေႃႈၶႃႈ ၼႃႇႁႃႉ။ မၼ်းဢမ်ႇလႆႈၶိုၼ်ႈယူႇၸွမ်းဢၼ်ဝႃႈ ပိူၼ်ႈႁွင်ႉဝႃႈ ပၵ်းပိူင် ပိူၼ်ႈႁွင်ႉ ဢရိယထမ်း ဢေႃႈၶႃႈ။ ဢၵျၢင်ႉ လွင်ႈယၢမ်ႈ လွင်ႈတိုဝ်းၵမ် ပၵ်းပိူင် ဢရိယထမ်း ဢၼ်ၵဝ်ႇ ၵၢပ်ႈပၢၼ်ၵဝ်ႇ မၼ်းတေပဵၼ် ဢိၼ်းတီးယႃး ဢေႃႈၶႃႈ ဢီးယိပ်ႉ ဢရိယထမ်း ဢမ်ႇဝႃႈတေပဵၼ် ဢိၼ်းတီးယႃး ဢမ်ႇဝႃႈတေပဵၼ် ဢီးယိပ်ႉၼႆႉ ၶဝ်မီးယူႇ 3000 ပီၶႃႈ။ ဢေႃႈၶႃႈ။ ၵူၺ်းၵႃႈ ၵူၼ်းၶဝ်တင်းၼမ်ၼႆႉ ယင်းတိုၵ်ႉၵွတ်ႇၽၢၼ်ယူႇၶႃႈ။ ဢမ်ႇလႆႈၶိုၼ်ႈယူႇတီႈဝႃႈ ဢရိယထမ်းၶဝ်ၼၼ်ႉ ၶဝ်ယူႇမႃးႁိုင်ၵႃႈႁိုဝ် ဢမ်ႇၸႂ်ႈၶႃႈ။ ၵူၺ်းၵႃႈ မိူၼ်ႁဝ်းမႃးတူၺ်း မိူၼ်ၸိူင်ႉဝႃႈ ဝၢၼ်ႈမိူင်းဢၼ်ၵိူတ်ႇမႂ်ႇ ဢေႃႈၶႃႈ သိင်ႇၵႃႇပူဝ်ႇ ဢေႃႉသတြေးလီးယႃး ၼိဝ်းၸီးလႅၼ်း ၼိဝ်းၸီးလႅၼ်း ၶဝ်ၼႆႉၶႃႈၼႃႇ ၶႃႈ ၶဝ်ၸွမ်းၼႆႉၼႆႉ မီးသင်ၶႃႈ မိူဝ်ႈ 100 ပီတီႈပူၼ်ႉမႃးၼၼ်ႉ ဢေႃႈၶႃႈ ၵူၺ်းၵႃႈ မႃးဝၼ်းမိူဝ်ႈၼႆႉၼႆႉ ၶဝ်ပဵၼ်ဝၢၼ်ႈမိူင်းဢၼ်ၶိုၼ်ႈယႂ်ႇမႂ်ႇသုင်ၼႆလႄႈ ပၢႆးမၢၵ်ႈမီးၶဝ်ၶိုၼ်ႈယႂ်ႇတႄႉတႄႉဢေႃႈ။ ဢေႃႈၶႃႈ ဢမ်ႇလႆႈၶိုၼ်ႈယူႇတီႈဝႃႈ ၶူဝ်းၶွင်ၼိူဝ်ၼႃႈၼင်လိၼ် ၼႂ်းလိၼ်လႂ် ၶွင်ဝၢၼ်ႈမိူင်းလႂ်ထႅင်ႈ ဢေႃႈၶႃႈ ၼႃႇႁႃႉ။ မိူၼ်မိူင်းတႆးႁဝ်းၼႆႉ မီးၵႅဝ်ႈသႅင်ပႃႇရမႃး ပဵၼ်ၸွမ်းၼႆႉၼႆႉ ၼမ်ၼႃႇၶႃႈလူး။ ဢေႃႈၶႃႈ ၵူၺ်းၵႃႈ ဢမ်ႇလႆႈၶိုၼ်ႈယူႇၸွမ်းၵၼ်ၼႆၶႃႈ။ မိူၼ်ၼင်ႇ ယီႈပုၼ်ႈ ၵျႃႇပၢၼ်ႇၶဝ်ၼၼ်ႉၼႃႇ ဢေႃႈၶႃႈ မီးတီႈၶဝ်ၼၼ်ႉ ဢေႃႈၶႃႈ မီးယူႇ 80% ၶႃႈ တီႈမၼ်းပဵၼ်ႁူၺ်ႈပဵၼ်လွႆလူင် ဢေႃႈၶႃႈ ၼႃႇႁႃႉ။ မၼ်းထုၵ်ႇလီ ပေႃးပဵၼ်ႁူၺ်ႈပဵၼ်လွႆၼႆႉ မၼ်းထုၵ်ႇလီတေႁဵတ်းၵၢၼ်ၽုၵ်ႇသွမ်ႈၶႃႈ။ ဢေႃႈၶႃႈ ၵၢၼ်ၽုၵ်ႇသွမ်ႈၼႆႉ တိုၼ်းထုၵ်ႇလီႁဵတ်းဢိတ်း ႁဵတ်းဢိတ်းဢႃႈ။ ၵူၺ်းၵႃႈ ဢမ်ႇဝႃႈ ၼႂ်းယီႈပုၼ်ႈၶဝ်ၼၼ်ႉသမ်ႉ ပဵၼ်ၼမ်ႇပၢတ်ႈၼိုင်ႈ ၼႂ်းၵၢၼ်သူင်ႇဢွၵ်ႇ ဢၼ်ပဵၼ်ဢႃႇႁႃႇရတၢင်းၵိၼ် ပၢႆးၵၢၼ်ၽုၵ်ႇသွမ်ႈ တီႈသမ်ၶၼ်းၼႂ်းၵမ်ႇၽႃႇၶႃႈ။ ဢေႃႈၶႃႈ ဝၢၼ်ႈမိူင်းၶဝ်ပဵၼ်ႁူၺ်ႈပဵၼ်လွႆၵူၺ်းၶႃႈၼႃႇ 80% ၼႆႉ ထုၵ်ႇလီဢၼ်ၽုၵ်ႇသွမ်ႈၼႆႉ တိုၼ်းဝႃႈႁဵတ်းလႆႈလီဢိတ်းဢႃႈ။ ၵူၺ်းၵႃႈ ၶဝ်သမ်ႉပဵၼ် ၼႂ်းၵမ်ႇၽႃႇၼႆႉ ၶဝ်ပဵၼ်ၼမ်ႇပၢတ်ႈၼိုင်ႈ ဢၼ်သူင်ႇဢွၵ်ႇ လွင်ႈပၢႆးၽုၵ်ႇသွမ်ႈ လီဢၢမ်းၶႃႈ။ ဢေႃႈၶႃႈ ၵမ်းၼႆႉသမ်ႉ သဝိတ်ႉသႃႇလႅၼ်ႇ ဢေႃႈၶႃႈ သဝိတ်ႉသႃႇလႅၼ်ႇၼႆႉသမ်ႉ ပဵၼ်ၶၢဝ်းၵတ်း ၼႂ်း 1 ပီၼႆႉ ႁဵတ်းၵၢၼ်ၽုၵ်ႇသွမ်ႈလႆႈၵႃႈ 4 လိူၼ်ၵူၺ်းၶႃႈ။ ဢေႃႈၶႃႈ ၼႃႇႁႃႉ ႁဵတ်းၵၢၼ်ၽုၵ်ႇသွမ်ႈလႆႈ 4 လိူၼ်ၼႆႉ ၶဝ်မီးတႃႇတေၽုၵ်ႇသွမ်ႈ ၵူဝ်ႇၵူဝ်ႇလႆႈႁေဢိတ်းၶႃႈ။ ၵူဝ်ႇၵူဝ်ႇၼၼ်ႉၶႃႈၼႃႇ သီလမ်လမ်ၼၼ်ႉၶႃႈ ၼမ်ႉၵူဝ်ႇၵူဝ်ႇၼၼ်ႉ ၵူဝ်ႇၵူဝ်ႇ ၶဝ်မီးဢၼ်တီႈတႃႇတေၽုၵ်ႇသွမ်ႈ ၵူဝ်ႇၵူဝ်ႇၼၼ်ႉလႆႈႁေဢိတ်းၶႃႈ။ ၵူၺ်းၵႃႈ ၶဝ်သမ်ႉ ပဵၼ်ၽၢႆႇသူင်ႇဢွၵ်ႇ ဢၼ်ပဵၼ်ၶျွၵ်ႉၵူဝ်ႇလႅတ်ႉၼၼ်ႉ ပဵၼ်ၼမ်ႇပၢတ်ႈၼိုင်ႈ ၶွင်ၵမ်ႇၽႃႇၶႃႈ။ ၶႃႈၶႃႈ မီးတီႈၽုၵ်ႇၼႃႇ ၵေႃႈပဵၼ်သူင်ႇဢွၵ်ႇၼႆႉ ၼိုင်ႈၼႂ်းၵမ်ႇၽႃႇၶႃႈ။ ပဵၼ်ၼိုင်ႈၼႃႇ။ ၵူၺ်းၵႃႈ ႁဝ်းမႃးတူၺ်းသမ်ႉ ပေႃးမႃးတူၺ်းသမ်ႉ ၶဝ်ဢၼ်တီႈဝၢၼ်ႈမိူင်း ဢၼ်ၶိုၼ်ႈယႂ်ႇမႂ်ႇသုင်ၼႆႉ ၶဝ်ဢဝ်သင်မႃးပဵၼ်တီႈၺႅပ်ႉၵမ်ၶဝ် ပဵၼ်တိုဝ်ႉတၢင်းၶဝ် ၶႃႈ ပဵၼ်ယိူင်းမၢႆၶဝ် ပဵၼ်တီႈၸုၵ်းမၼ်ႈၶဝ် ပဵၼ်တီႈၸုၵ်းမၼ်ႈၶဝ်။ ၶဝ်ဢဝ်လွင်ႈတၢင်း ပေႃးထႆးပိူၼ်ႈႁွင်ႉဝႃႈ သိုဝ်ႈသတ်း၊ ပေႃးတႆးႁဝ်းၵေႃႈ လူဝ်ႇႁွင်ႉဝႃႈ သိုဝ်ႈယူဝ်း သိုဝ်ႈယူဝ်း။ ၶဝ်လွင်ႈတၢင်းသိုဝ်ႈယူဝ်းႁေ လွင်ႈၵၢၼ် လွင်ႈတၢင်းဢၼ်ၼပ်ႉယမ်တေႃႇၶၢဝ်းယၢမ်းၶႃႈ။ ဢေႃႈၶႃႈ လွင်ႈတၢင်းၼပ်ႉယမ်တေႃႇလွင်ႈတၢင်းဢၼ်သိုဝ်ႈယူဝ်းႁေ ၼပ်ႉယမ်ၼႂ်းလွင်ႈတၢင်းဢၼ်ၶၢဝ်းယၢမ်းႁေ ယဝ်ႉၵေႃႈ ၼပ်ႉယမ်ၼႂ်းလွင်ႈတၢင်းဢၼ်ဝိၼႄး ဢၼ်ပိူၼ်ႈႁွင်ႉဝိၼႄးၼၼ်ႉၶႃႈၼႃႇ။ ပၵ်းပိူင်ၶႃႈ။ ပၵ်းပိူင်ၶႃႈၼႃႇ။ ယဝ်ႉၵေႃႈ ၼႂ်းသဝိတ်ႉသႃႇလႅၼ်ႇၼႆႉၼႃႇ ၵွပ်ႈပိူဝ်ႈၶဝ်မီးသၢမ်ၶေႃႈၼႃႇၶႃႈ။ ၼိုင်ႈ ယုမ်ႇယမ်ၼႂ်းလွင်ႈဢၼ်ၵၢၼ်သိုဝ်ႈယူဝ်း၊ ဢေႃႈၶႃႈ။ သွင် ယုမ်ႇယမ်ၼႂ်းၶၢဝ်းယၢမ်း၊ သၢမ် ယုမ်ႇယမ်ၼႂ်းပၵ်းပိူင်။ ပၵ်းပိူင်လီၼႃႇ။ ၵွပ်ႈပိူဝ်ႈၶဝ်ယုမ်ႇယမ်ၼႂ်းသၢမ်မဵဝ်းၼႆႉ ၶဝ် ဝၢၼ်ႈမိူင်းဢၼ်ၸိုဝ်ႈဝႃႈ သဝိတ်ႉသႃႇလႅၼ်ႇၼႆႉ ၶဝ်ပဵၼ်ယေးပၢၼ်ႇငိုၼ်းၼိုင်ႈၼႂ်းၵမ်ႇၽႃႇၶႃႈ။ ၼႂ်းၵမ်ႇၽႃႇၼႆႉ ယုမ်ႇယမ်လွင်ႈပၢၼ်ႇငိုၼ်းၶဝ်ၶႃႈ။ ဢေႃႈၶႃႈ။ ပၢၼ်ႇငိုၼ်းၶွင်ၵမ်ႇၽႃႇၼႆႉ ၶဝ် ပိူၼ်ႈယုၵ်ႉယွင်ႈသဝိတ်ႉသႃႇလႅၼ်ႇ ပဵၼ်တူဝ်တင်ႈ ပဵၼ်ၸႄႈၵၢင်မၼ်းၶႃႈ။ ဢေႃႈၶႃႈ။ ၵမ်းၼႆႉ မၼ်းဢမ်ႇၶိုၼ်ႈယူႇၸွမ်းဝႃႈ တေပဵၼ်ၵူၼ်းသီလမ် ၼိူဝ်ႉၼင်သီလမ်ႁႃႉ လမ်မွႆးႁႃႉ သီလႅင်ႁႃႉ သီလိူင်ႁႃႉ ဢမ်ႇၶိုၼ်ႈယူႇတီႈၼႆႈၶႃႈ။ သီၶွင်ႁႃႉ ၸိူင်ႉၼႆ ဢမ်ႇၶိုၼ်ႈယူႇတီႈၼႆႈၶႃႈ။ ယဝ်ႉ ဢမ်ႇၶိုၼ်ႈယူႇတီႈသီၼိူဝ်ႉ ဢမ်ႇၶိုၼ်ႈယူႇတီႈၸိူဝ်ႉၽၼ်းၶႃႈ။ ဢေႃႈၶႃႈ။ ပိူၼ်ႈႁွင်ႉဝႃႈ ဢမ်ႇၶိုၼ်ႈယူႇတီႈသီၼိူဝ်ႉ ဢမ်ႇၶိုၼ်ႈယူႇတီႈၸိူဝ်ႉၽဝ်ႇ။ ဢေႃႈၶႃႈ။ ၸိူဝ်ႉၸၢတ်ႈ။ ဢမ်ႇၶိုၼ်ႈယူႇတီႈၸိူဝ်ႉၸၢတ်ႈ။ ဢေႃႈၶႃႈ။ ဢၼ်သီၼိူဝ်ႉၸိူဝ်ႉၸၢတ်ႈၼႆႉ မၼ်းဢမ်ႇၸႂ်ႈတိုဝ်ႉတၢင်း မၼ်းဢမ်ႇၸႂ်ႈႁဵတ်ႇၽူၼ်ၶႃႈ။ မၼ်းဢမ်ႇၸႂ်ႈလွင်ႈတၢင်းမၼ်းၶႃႈ။ မၼ်းဢမ်ႇၸႂ်ႈလွင်ႈသမ်ၶၼ်ၼႃႇ။ ႁႃႉ တူၺ်းၶႃႈလႄႈ ဝၢၼ်ႈမိူင်းၼိုင်ႈလႄႈ ဝၢၼ်ႈမိူင်းၼိုင်ႈ ၼႃႇႁႃႉ မိူၼ်ၼင်ႇယူႇဝၢၼ်ႈမိူင်း တူဝ်ၸဝ်ႈၵဝ်ႇၼႆႉ ပဵၼ်ၵူၼ်းၶီႈၶၢၼ်ႉ ၵူၺ်းၵႃႈ ပေႃးၵႂႃႇယူႇဝၢၼ်ႈမိူင်း တီႈဢၼ်ပိူၼ်ႈၶိုၼ်ႈယႂ်ႇမႂ်ႇသုင်ယဝ်ႉ ဢမ်ႇၼၼ်ၵေႃႈ ယၢႆႉၵႂႃႇယူႇဝၢၼ်ႈမိူင်းၼိုင်ႈလႄႈ ဝၢၼ်ႈမိူင်းၼိုင်ႈ ႁဝ်းၵႂႃႇသွၵ်ႈဝႃႈႁႃၵိၼ်သမ်ႉ ႁဝ်းပဵၼ်ၵူၼ်းၵႆႉမႃးၵေႃႈမီး။ ဢေႃႈၶႃႈ။ ၵွပ်ႈပိူဝ်ႈယူႇတီႈပၵ်းပိူင်ဢရိယထမ်း ဢၼ်တီႈၶဝ်ဝၢင်းမၵ်းမၼ်ႈ ၶေႃႈမၵ်းမၼ်ႈဝႆႉၼၼ်ႉၶႃႈၼႃႇ။ ဢေႃႈၶႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈၶႃႈ ယဝ်ႉမဵဝ်းႁၢင်ႈၶႃႈ တီႈမၼ်းႁဵတ်းႁႂ်ႈမၼ်းပိူင်ႈၵၼ်ၼၼ်ႉ ၼႃႇႁႃႉ။ ဢေႃႈၶႃႈ။ ၼႂ်းဝၢၼ်ႈမိူင်း ဢၼ်တီႈပိူၼ်ႈၶိုၼ်ႈယႂ်ႇမႂ်ႇသုင်ယဝ်ႉၼႃႇႁႃႉ ဢၼ်ပိူၼ်ႈၸႂ်ႉၸၢတ်ႈပၢၼ်ၶွင်ပိူၼ်ႈ ပိူၼ်ႈမီးၶေႃႈဢၼ်ၽင်ႁူဝ်ဝႆႉၶႃႈ။ ပိူၼ်ႈႁွင်ႉဝႃႈ ၶေႃႈမၼ်ႈၵႅၼ်ႇ ဢၼ်ၽင်ႁူဝ်ဝႆႉၼၼ်ႉ။ ဢေႃႈၶႃႈ။ မီးၼႂ်းဢွၵ်းဢေႃပိူၼ်ႈ။ ဢေႃႈႁႃႉ မၼ်းမီးယူႇတင်းသဵင်ႈၼႆႉ တႃႇၵဝ်ႈၶေႃႈၶႃႈ။ ဢေႃႈၶႃႈ။ ၶေႃႈထီႉၼိုင်ႈ ၶဝ်ၸႂ်ႉ ပိူၼ်ႈႁွင်ႉဝႃႈ သႃႇသၼႃႇ ပိူၼ်ႈႁွင်ႉဝႃႈ ၶဝ်ၸႂ်ႉဢရိယထမ်း။ ဢေႃႈၶႃႈ။ ၼႃႇ ဢရိယထမ်းၼႆႉ ၶဝ်ၸႂ်ႉဢရိယထမ်းၼႆႉ ၸုင်ၸၼ်ဢဝ်ၼႂ်းၸၢတ်ႈပၢၼ်ၶဝ်ၼၼ်ႉ ၵႂႃႇတၢင်းၼႃႈၶဝ်။ ၶဝ်မီးလွင်ႈတၢင်းယုမ်ႇယမ်ဝႆႉ ၼႂ်းဢူၵ်းၼႂ်းၸႂ်ၶဝ်သေလွင်ႈလွင်ႈၼႆလႄႈ ၶဝ်ဢဝ်တူဝ်ၼၼ်ႉ ပဵၼ်တိုဝ်ႉတၢင်း ႁႂ်ႈၸၼ်ၵႂႃႇတီႈယိူင်းမၢႆၶဝ်ၶႃႈ။ ဢေႃႈၶႃႈ။ ဢႃႇႁႃႉ ၶေႃႈထူၼ်ႈၼိုင်ႈ။ ၶေႃႈထူၼ်ႈသွင်သမ်ႉ ၶဝ်မီးတၢင်းယုမ်ႇယမ် မီးတၢင်းယုမ်ႇယမ်ၸႂ်။ ၶေႃႈထူၼ်ႈသွင်ၼႆႉ ၶဝ်မီးတၢင်းသိုဝ်ႈယူဝ်း။ ဢေႃႈၶႃႈ။ ၼိုင်ႈၼႆႉ လူဝ်ႇမီးတၢင်းယုမ်ႇယမ်သတ်ႉထႃႇၵွၼ်ႇ ၼႂ်းသေလွင်ႈလွင်ႈ ဢၼ်ၶဝ်ယုမ်ႇယမ်ၼၼ်ႉ။ ဢေႃႈၶႃႈ။ တႃႇတေၵႂႃႇၸူးယိူင်းမၢႆၶဝ်လႆႈ လူဝ်ႇမီးတၢင်းယုမ်ႇယမ်သတ်ႉထႃႇဢွၼ်တၢင်း။ ၶေႃႈထူၼ်ႈသွင်သမ်ႉ ၶဝ်မီးတၢင်းသိုဝ်ႈယူဝ်း။ ဢေႃႈၶႃႈ။ လူဝ်ႇသိုဝ်ႈယူဝ်းၸွမ်းပႃးၼႃႇႁႃႉ။ ၶေႃႈထူၼ်ႈသၢမ်ၼႆႉ ၶဝ်လူဝ်ႇႁၵ်ႉၼႂ်းၼႃႈၵၢၼ် ဢၼ်ၶဝ်ယုမ်ႇယမ်သတ်ႉထႃႇၼၼ်ႉ ၼႃႇႁႃႉ။ ၶေႃႈထူၼ်ႈသီႇသမ်ႉ လိူဝ်သေၶဝ်မီးတၢင်းယုမ်ႇယမ်သတ်ႉထႃႇႁေ မီးတၢင်းသိုဝ်ႈယူဝ်းႁေ ႁၵ်ႉၼႂ်းၼႃႈၵၢၼ်ၶဝ်ၼၼ်ႉႁေ ၶဝ်သမ်ႉလူဝ်ႇလႆႈမီး ႁပ်ႉပုၼ်ႈၽွၼ်း ၼႂ်းၼႃႈၵၢၼ်ဢၼ်ၶဝ်ႁဵတ်းၼၼ်ႉ တဵမ်တဵမ်ထူၼ်ႈထူၼ်ႈ။ ဢေႃႈၶႃႈ။ ၸႃႉၵေႃႈတေလႆႈၶီ လီၵေႃႈတေလႆႈၸႃႉ။ ဢေႃႈၶႃႈ။ ၼႃႇႁႃႉ။ ၶေႃႈထူၼ်ႈႁႃႈသမ်ႉ ၶဝ်လူဝ်ႇလႆႈမီးတၢင်းၶတ်းၸႂ် ၼင်ႇႁိုဝ်ၶဝ်တေၶိုၼ်ႈမႃးပဵၼ်ၽူႈၼမ်းၼႃႈပိူၼ်ႈ ၼင်ႇႁိုဝ်ၶဝ်တေၶိုၼ်ႈမႃးပဵၼ်ၽူႈဢွၼ်ႁူဝ်ပိူၼ်ႈ ၼင်ႇႁိုဝ်ၶဝ်တေၶိုၼ်ႈမႃးယူႇတၢင်းၼႃႈပိူၼ်ႈ ဢေႃႈၶႃႈ ၼင်ႇႁိုဝ်ၶဝ်တေၶိုၼ်ႈလႆႈသုင်ၼိူဝ်ပိူၼ်ႈ ၼင်ႇႁိုဝ်ၶဝ်တေလႆႈပဵၼ်ထီႉၼိုင်ႈၼၼ်ႉ ၶဝ်လူဝ်ႇမီးတၢင်းၶတ်းၸႂ်။ ဢေႃႈၶႃႈ။ ၶေႃႈထူၼ်ႈႁူၵ်း ၶဝ်လူဝ်ႇလႆႈမီးတၢင်းယုမ်ႇယမ်ၼႂ်းၶေႃႈပၵ်းပိူင် ဢေႃႈၶႃႈ ဢၼ်ဝၢင်းဝႆႉ။ ဢေႃႈၶႃႈ။ တူဝ်ၶဝ်တင်ႈၵေႃႈ ၶဝ်လူဝ်ႇယုမ်ႇယမ်ၼႂ်းပၵ်းပိူင် ၶေႃႈပၵ်းပိူင်ၶဝ်တင်ႈၶိုၼ်ႈမႃးၼႆႉ။ ဢေႃႈၶႃႈ။ ၶေႃႈထူၼ်ႈၸဵတ်းၶႃႈ ၶဝ်လူဝ်ႇမီးတၢင်းယုမ်ႇယမ်ၼပ်ႉထိုဝ် ၵေႃႉၼိုင်ႈလႄႈၵေႃႉၼိုင်ႈ။ ဢေႃႈၶႃႈ။ မိူၼ်ႁဝ်းသိၼ်သႄႇၵေႃႈ ယုမ်ႇယမ်ၼပ်ႉထိုဝ်ၶူးမိူင်းလီ၊ ၶူးမိူင်းလီၵေႃႈ ယုမ်ႇယမ်ၼပ်ႉထိုဝ်သိၼ်သႄႇၼႆ ၶဝ်လူဝ်ႇမီးတၢင်းယုမ်ႇယမ်ၼပ်ႉထိုဝ်ၵၼ်။ ၶေႃႈထူၼ်ႈပႅတ်ႇ လူဝ်ႇမီးတၢင်းယုမ်ႇယမ်ၼႂ်းၶၢဝ်းယၢမ်း။ ဢေႃႈၶႃႈ။ မိူၼ်ႁဝ်းလၢတ်ႈပေႃႈမႄႈပီႈၼွင်ႉၶဝ်ဝႃႈ 8 မူင်းတေႃႇထိုင် 8 မူင်းၶိုင်ႈၼႆ တေမႃးၼၼ်ႉၼႆၵေႃႈ ႁဝ်းဢမ်ႇၸုတ်ႈႁေဝၼ်း။ ဢေႃႈၶႃႈ။ ယူႇၼႂ်းၶၢဝ်းတၢင်းၼႆႉ လူဝ်ႇမီးလွင်ႈယုမ်ႇယမ်ၶၢဝ်းယၢမ်း။ ဢေႃႈၶႃႈ။ ၶေႃႈထူၼ်ႈၵဝ်ႈ ၶေႃႈသုတ်းထၢႆႉသမ်ႉ လူဝ်ႇမီးၵၢၼ်ၵဵပ်းႁွမ် ယဝ်ႉၵေႃႈ သႂ်ႇၸႂ်ၼႂ်းလွင်ႈၵၢၼ်လူင်းတိုၼ်း။ ဢေႃႈၶႃႈ။ ႁဝ်းလူဝ်ႇႁႃလႆႈမႃး ၵဵပ်းႁွမ်သုၼ်ႇၼိုင်ႈ။ ဢေႃႈ။ ယဝ်ႉၵေႃႈ လူဝ်ႇသႂ်ႇၸႂ်ဝႃႈ ႁဝ်းတေၵႂႃႇလူင်းတိုၼ်းသင် ႁဝ်းတေၵႂႃႇႁဵတ်းသင်လႄႈ ႁႂ်ႈမၼ်းပေႃးမီးၶီႈလွင်ႈမွၵ်ႇတူင်ႇၶိုၼ်ႈမႃးထႅင်ႈ။ ဢေႃႈၶႃႈ။ ၸိူင်ႉၼႆၶႃႈၼေႃႈ။ ၵမ်းၼႆႉ ဢၼ်တီႈဝႃႈ ဝၢၼ်ႈမိူင်းဢၼ်တီႈဢမ်ႇၶိုၼ်ႈယႂ်ႇမႂ်ႇသုင် မၼ်းပဵၼ်ၸိူင်ႉၼႆၶႃႈ။ မၼ်းဢမ်ႇမီးၼႂ်းၵဝ်ႈၶေႃႈၼႆၶႃႈ။ ဢမ်ႇၼၼ် မီးႁိုဝ်ၵေႃႈ ဢမ်ႇတဵမ်ထူၼ်ႈၼႂ်းၵဝ်ႈၶေႃႈၼႆၶႃႈ။ ဢေႃႈၶႃႈ။ ယဝ်ႉၵေႃႈ မီးၵူၼ်းတင်း မီးၵူၼ်းပၢႆးၵေႇၶႃႈ တီႈႁဵတ်းၸွမ်းၼႂ်းပၵ်းပိူင်ၵဝ်ႈၶေႃႈၼႆႉလႆႈ။ ၵမ်ႉၵေႇၵၼ်ၼေႃႈ။ မီးၵူၼ်းၵမ်ႉၵေႇ တီႈႁဵတ်းၸွမ်းပၵ်းပိူင်ၼႂ်းၵဝ်ႈၶေႃႈၼႆႉလႆႈ။ ယဝ်ႉၵေႃႈ ဝၢၼ်ႈမိူင်းဢၼ်တီႈပိူၼ်ႈယင်းဢမ်ႇၶိုၼ်ႈယႂ်ႇမႂ်ႇသုင်ၼႆႉၵေႃႈ ဢမ်ႇၸႂ်ႈၵွပ်ႈဝႃႈ ၶဝ်ဢမ်ႇမီးၶူဝ်းၶွင်ၼႂ်းၼိူဝ်ၼႃႈၼင်လိၼ်ၶဝ်ၼၼ်ႉ ၼႂ်းလိၼ်ၶဝ်ၼၼ်ႉ ဢမ်ႇၸႂ်ႈၶႃႈ။ ဢမ်ႇၼၼ်ၵေႃႈ ဢမ်ႇၸႂ်ႈဝႃႈ ၵွပ်ႈမီးၽေးသၽႃႇဝမႃးႁဵတ်းႁႂ်ႈၶဝ်လူႉသုမ်းလႄႈ ပဵၼ်မႃး လွင်ႈပၢႆးမၢၵ်ႈမီးၶဝ် ၼႂ်းဝၢၼ်ႈၼႂ်းမိူင်းၶဝ် ၶိုၼ်ႈယႂ်ႇၵေႃႈ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၶဝ်ဢမ်ႇမီးပၢႆးလွၵ်းလၢႆး ပၢႆးဝူၼ်ႉၶိုင်ပွင် တိုဝ်ႉတၢင်း ယိူင်းမၢႆ ၼႂ်းၸၢတ်ႈပၢၼ်ၶဝ် ၵဝ်ႈၶေႃႈၼႆႉလႄႈ ဝၢၼ်ႈမိူင်းမၼ်း ၸင်ႇၵေႃႈ မီးႁႅင်းထၢတ်ႈၸႂ် တႃႇတီႈတေသူင်ႇယု ႁႂ်ႈၵူၼ်းႁဝ်းၼႆႉ ႁဵတ်းႁႂ်ႈၸၢတ်ႈပၢၼ်ၼႆႉ ၵႂႃႇတၢင်းၼႃႈလႆႈ ၸိူင်ႉၼၼ်ၶႃႈ။ ဢီးၵႂႃႇတၢင်းၼႃႈလႆႈ။ ဢီးၵႂႃႇတၢင်းၼႃႈလႆႈ။ ၶႃႈ။ ၼႆႉမီးၵဝ်ႈၶေႃႈ ၸိူင်ႉၼႆၶႃႈ တီႈဝၢၼ်ႈမိူင်း ဢၼ်တီႈပိူၼ်ႈၶိုၼ်ႈယႂ်ႇမႂ်ႇသုင်လႄႈ ဢၼ်တိုၵ်ႉတူၵ်းယွမ်းယူႇၼၼ်ႉ ပိူင်ႈၵၼ်ၶႃႈ ၶူးမိူင်းလီၶႃႈ။ ဢေႃႈၶႃႈ။ ယိၼ်းလီၸူမ်းၶႃႈ။ ယဝ်ႉၵေႃႈ မီးပေႃႈမႄႈပီႈၼွင်ႉၶဝ် ထၢမ်ၶဝ်ႈမႃးၶႃႈ၊ တေတွပ်ႇၶေႃႈထၢမ်ၼႂ်းၶေႃႈၶႃႈၼေႃႈ။ ဢေႃႈၶႃႈ။ ႁဝ်းတေတွပ်ႇၶေႃႈထၢမ်ၵေႃႉၼႆႉၶႃႈၼေႃႈ။ ယဝ်ႉၵေႃႈ တေပၼ်ၶၢဝ်းယၢမ်းၶူးမိူင်းလီၶႃႈ။ လႆႈၶႃႈ တေပဵၼ်ၼမ်။ ဢဝ်ၶႃႈ မီးပီႈၼွင်ႉႁဝ်းထၢမ်ၶဝ်ႈမႃးၶႃႈဝႃႈ ပဵၼ်ၶိၼ်ပဵၼ်တူဝ်မၢၼ်ႈၶႃႈၼႃႇ။ ထီႇဝေႇလူဝ်ႇယႃႉမလႃး မၼ်းၼႆႉၽႅၼ်ႇၼႆၶႃႈဝႃႈၼႃႇ။ ဢေႃႈၶႃႈ။ ပေႃးပႄႇၵႂၢမ်းတႆးဝႃႈႁိုဝ်ၶႃႈ၊ ပေႃးပိၼ်ႇၵႂၢမ်းတႆးၼႆႉ ထီႇဝေႇလူဝ်ႇယႃႉမလႃး မၼ်းၼႆႉၽႅၼ်ႇၼႆဝႃႈ မိူဝ်ႈၽုၵ်ႈၼႆႉ သိုဝ်ႉထီႇၸွင်ႇတေလႆႈၼႆၶႃႈဝႃႈ။ ဢေႃႈၶႃႈ။ ဢၼ်ပေႃးႁဵတ်းထၢမ်ၵႂၢမ်းတႆးႁဝ်းၵေႃႈဝႃႈ ႁဝ်းတေမီးသုၼ်ႇမီးမၢၼ်ဝႃႈ တေတိူဝ်ႉထီႇဝႃႈ တေမီးၸူၵ်ႈမီးလၢပ်ႈဝႃႈ ၸိူင်ႉၼၼ်ၶႃႈ။ ဢၼ်ၵေႃႉၼႆႉ ၶႂ်ႈထၢမ်တႄႉၶႃႈၼေႃႈ။ ဢၼ်ၸိုဝ်ႈသမ်ႉႁွင်ႉဝႃႈ ပီႈလၢဝ်ၼႆၶႃႈ ဢမ်ႇႁူႉၶႃႈၼေႃႈ။ ဢေႃႈၶႃႈ တၢင်းသိၼ်သႄႁဝ်းတေလၢတ်ႈ ပႅင်ႇပဵၼ်လၢပ်ႈၼႆႉ သွင်မဵဝ်းၶႃႈ။ ဢေႃႈၶႃႈ။ ဢမ်ႇၸႂ်ႈဝႃႈ လၢပ်ႈပဵတ်း လၢပ်ႈၵႆႇ လၢပ်ႈပႃ လၢပ်ႈၵႂၢႆး ဢမ်ႇၸႂ်ႈၶႃႈၼေႃႈ။ ဢေႃႈၶႃႈ။ သိၼ်သႄႁဝ်းတေပႅင်ႇလၢပ်ႈပဵၼ်သွင်မဵဝ်းၶႃႈ။ ထွမ်ႇလီလီၶႃႈၼေႃႈ။ ၼိုင်ႈ လၢပ်ႈတႄႉၶႃႈ။ ပိူၼ်ႈႁွင်ႉ ၼိုင်ႈ လၢပ်ႈၸႅတ်ႈၶႃႈၵႃႈ။ ဢေႃႈၶႃႈ။ သွင် လၢပ်ႈလွႆးၶႃႈ။ ၼိုင်ႈ လၢပ်ႈၸႅတ်ႈ ၼိုင်ႈ လၢပ်ႈတႄႉ သွင် လၢပ်ႈလွႆး။ ဢေႃႈၶႃႈ။ ၼႃႇ လၢပ်ႈတႄႉၼႆႉ မၼ်းပဵၼ်ၸိူင်ႉႁိုဝ်၊ လၢပ်ႈၸႅတ်ႈၼႆႉ မၼ်းပဵၼ်ၸိူင်ႉၼႆၶႃႈ။ မၼ်းပေႃႇမႃးတီႈတၢင်းၶတ်းၸႂ်ႁဝ်း ၼႃႇႁႃႉ တၢင်းၵႆႉႁဝ်း တီႈႁဝ်းၶတ်းၸႂ် ႁဝ်းၵႆႉ ႁဝ်းမီးတၢင်းၶတ်းၸႂ်ႁဵတ်းမႃး ႁဵတ်းၼႃႈၵၢၼ်သေ ႁဵတ်းၼႃႈၵၢၼ်သင်ၵေႃႈလီၼႃႇႁႃႉ ႁဵတ်းၼႃႈၵၢၼ်မဵဝ်းမဵဝ်းၼၼ်ႉ တီႈႁဝ်းတိုၵ်ႉႁဵတ်းတႄႇသၢင်ႈၶိုင်ပွင်ယူႇလႄႈ လႆႈမႃးငိုၼ်းၶမ်းၼၼ်ႉ ပေႃးဢမ်ႇယုတ်းဢမ်ႇယင်ႉၼၼ်ႉၼႃႇႁႃႉ ဢၼ်ၼႆႉပိူၼ်ႈႁွင်ႉဝႃႈ လၢပ်ႈတႄႉ။ လၢပ်ႈတႄႉ ဢၼ်ဝႃႈၼၼ်ႉ ပေႃႇမႃးတီႈၵၢၼ်ဢၼ်ႁဝ်းႁဵတ်းတႄႉတႄႉ ဢၼ်ၼႆႉပိူၼ်ႈႁွင်ႉလၢပ်ႈတႄႉ ပွင်ႇၸႂ်ၶႃႈၼေႃႈ။ ဢေႃႈၶႃႈ။ ထႅင်ႈဢၼ်ပိူၼ်ႈႁွင်ႉလၢပ်ႈလွႆးၶႃႈ။ ၼႂ်းလၢပ်ႈလွႆးၼႆႉ ယူႇတီႈၸူဝ်ႈၵၢမ်ႇၸတႃႇ ဝႃႈပီလႂ် လိူၼ်လႂ် ၸူဝ်ႈတေလီ။ ဢေႃႈၶႃႈ။ ႁႃႉ မိူၼ်ၼင်ႇဝႃႈ ႁဝ်းသိုဝ်ႉထီႇၼႃႇ မိူၼ်ႁဝ်းထူဝ်းထီႇၼႆႉ သိုဝ်ႉထီႇ ပေႃးသိုဝ်ႉထီႇဝႃႈ သိုဝ်ႉလွတ်ႉတရီႇဝႃႈၼႆၼႆႉ ဢၼ်ၼႆႉပိူၼ်ႈႁွင်ႉဝႃႈ ပဵၼ်လၢပ်ႈလွႆး။ ဢေႃႈၶႃႈ။ လၢပ်ႈလွႆးၼႆႉ ပေႃးႁဝ်းသိုဝ်ႉၵူႈပၢတ်ႈၼႆၼႆႉ ဢူဝ်းၵၢတ်ႇတီႈမၼ်းတေသဵင်ႈငိုၼ်းၼႆႉ ၼမ်လိူဝ်လႆႈ။ ဢေႃႈၶႃႈ။ ၸႂ်ႈႁိုဝ် ၶူးမၼ်းၼႆႉ။ ဢေႃႈၶႃႈ။ ၼႃႇႁႃႉ ၵွပ်ႈၼၼ်ၼႆႉ ပေႃးတေသိုဝ်ႉထီႇၼႆႉ ႁဝ်းလူဝ်ႇသိုဝ်ႉၼႂ်းလိူၼ်ဢၼ်တီႈႁဝ်းၵၢမ်ႇလီ။ ၵွပ်ႈသင်ၼႆၼႆႉ ထီႇၼၼ်ႉ ႁဝ်းတိုၼ်းတေပွၵ်ႉၵႂႃႇယဝ်ႉ။ ဢေႃႈၶႃႈ။ ပေႃးသိုဝ်ႉၼႂ်းလိူၼ်ဢၼ်ႁဝ်းၵၢမ်ႇလီၶႃႈၼႃႇ။ ဢေႃႈၶႃႈ။ ၵွပ်ႈၼၼ်ၼႆႉ လူဝ်ႇသႂ်ႇၸႂ်ႁူင်းၸုၺ်ႉပႃးႁေ ႁူင်းၸုၺ်ႉဝႃႈ တီႈယူႇတီႈၵိၼ်ၼၼ်ႉၼႃႇၶႃႈၼႃႇ။ ဢေႃႈၶႃႈ။ ၼႃႇႁႃႉ ပေႃးမိူၼ်ၼင်ႇဝႃႈ ႁဝ်းၵႂႃႇတႅပ်းတူၼ်ႈမႆႉဝႃႈ ၵႂႃႇၶုတ်းလိၼ်ဝႃႈ ၵႂႃႇတႅင်ႇတူၼ်ႈမႆႉဝႃႈ ဢမ်ႇၼၼ်ၵေႃႈ ၵႂႃႇယႃႉမႅၼ်ႈ ဢၼ်ပဵၼ်လၢဝ်ႁၢႆႉမၼ်းၵႂႃႇယူႇ။ မိူၼ်ၼင်ႇပီၼႆႉ လၢဝ်ႁၢႆႉယူႇတၢင်းတႃဝၼ်းတူၵ်း ၼႃႇႁႃႉ ၵႂႃႇမႅၼ်ႈပီ မႅၼ်ႈလိူၼ် မႅၼ်ႈဝၼ်း မႅၼ်ႈယၢမ်း ဢၼ်တီႈလၢဝ်ႁၢႆႉၵႂႃႇယူႇၼႆႉ ပေႃးၵႂႃႇယႃႉၵေႃႈ မိူၼ်တင်းၵႂႃႇယႃႉသိူဝ်မႃးၶူပ်းႁဝ်းဢႃႉ။ ၵွပ်ႈၼၼ်ၼႆႉ ၸူဝ်ႈၵေႃႈတေဢမ်ႇလီၵႂႃႇတင်းပီၶႃႈ။ ၼႃႇႁႃႉ ၵူၺ်းၵႃႈမီးလၢႆးၵႄႈမၼ်းယူႇၼႃႇႁႃႉ။ ၵမ်းၼႆႉ မိူၼ်ဝႃႈႁဝ်းတေတူၺ်းပေႇတၢင်ႇၼႆၵေႃႈ တူၺ်းထိုင်ဝႃႈႁဝ်းတေတူၺ်းပေႇတၢင်ႇလႄႈ ၵၢမ်ႇႁဝ်းတေလီၼႆၼေႃႈ။ တူၺ်းပေႇတၢင်ႇဝႃႈ ၵၢမ်ႇၸဝ်ႈၼႆႉတေလီ တေတိူဝ်ႉထီႇၼႂ်းလိူၼ်ၼႆႉလိူၼ်ၼႆႉ။ ၵူၺ်းၵႃႈ ပေႃးမိူၼ်ၸိူင်ႉႁဝ်းၵႂႃႇဝႃႈၼၼ်ႉၼႃႇ ၵႂႃႇတႅပ်းတူၼ်ႈမႆႉ ၵႂႃႇၶုတ်းလိၼ် ၵႂႃႇႁဵတ်းသူၼ် ၵႂႃႇယႃႉ ဢၼ်တႅပ်းတူၼ်ႈ ၵႂႃႇယႃႉၶူဝ်းယႃႉၶွင် ဢမ်ႇၼၼ်ၵေႃႈ မီးတိုင်ႉတိုင်ႉတင်ႉတင်ႉ ၵႂႃႇတွၵ်ႇလဵၵ်းတွၵ်ႇမၢၵ်ႇၼႃး ယႃႉၶိုၼ်ႈလႆ ယႃႉၶူဝ်းယႃႉၶွင် မႄးပိၼ်ႇမႄးဝၢႆႇ ၸိူဝ်းၼႆႉၵေႃႈ ပေႃးၵႂႃႇႁဵတ်းတိူဝ်ႉမႅၼ်ႈ ဢၼ်တီႈမိူၼ်ပီၼႆႉ ယူႇတၢင်းတႃဝၼ်းတူၵ်းၶႃႈၼႃႇ။ ပေႃးၵႂႃႇမႅၼ်ႈတိူဝ်ႉယႃႉ တိူဝ်ႉယႃႉၽီႁၢႆႉၼႆၵေႃႈ မိူၼ်ယႃႉသိူဝ်မႃးၶူပ်းႁဝ်းဢႃႉ။ ၵွပ်ႈၼၼ်ၼႆႉ ပဵၼ်ၸိူင်ႉၼႆၶႃႈ။ ဢဝ်လႃႈ ႁဝ်းလၢပ်ႈႁဝ်းဝႅင်ႇပဵၼ်သွင်မဵဝ်း။ လၢပ်ႈတႄႉ မၼ်းပေႃႇမႃးတီႈဢၼ်ႁဝ်းတင်ႈၸႂ်ႁဵတ်းၼႃႈၵၢၼ်ႁဝ်းလႄႈ လႆႈမႃးငိုၼ်းၶမ်း။ လၢပ်ႈလွႆးၼႆႉ ပေႃးဝႃႈသိုဝ်ႉၵူႈပၢတ်ႈၵေႃႈ သဵင်ႈငိုၼ်းဢွၵ်ႇဝႆႉ သုမ်းၼမ်လိူဝ်သေလႆႈ။ ၵွပ်ႈၼၼ်ၼႃႇ ႁဝ်းလူဝ်ႇလိူၵ်ႈယွႆႈသိုဝ်ႉဢဝ်ၼႂ်းပီဢၼ်ႁဝ်းၵၢမ်ႇလီ လိူၼ်ဢၼ်ႁဝ်းၸူဝ်ႈလီ။ ပေႃးၼၼ် ၶႂ်ႈႁူႉဝႃႈ ၵၢမ်ႇလီႁႃႉ ၸူဝ်ႇလီၼႆၵေႃႈ မႃးတူၺ်းပႄႇတၢင်ႇႁႃထၢတ်ႈတီႈသိၼ်ႇသေၶႃႈလႄႈၼႃႇ။ ၵေႃႈတေလႆႈႁူႉဝႃႈ ၸူဝ်ႇလီႁႃႉ ၵၢမ်ႇလီ။ ဢၼ်ၼႆႉ ၶူးမိူင်းလီပွင်ႇၸႂ်ၼေႃႈဝႃႈ ၶႃႈ ဢၼ်တီႈလၢပ်ႈတႄႉ ဢၼ်ၼႆႉ ႁဝ်းတွပ်ႇၵႂႃႇၶႃႈၼေႃႈ ၵေႃႈၼႆၶႃႈၼေႃႈ။ ၶႃႈ ဢၼ်ၼႆႉ ၸိုဝ်ႈဝႃႈ ၼႆႉပဵၼ်လၢႆးၵၢၼ်သိၼ်ႇသေၶႃႈ။ မိူဝ်ႈၼႆႉ ဝၼ်းထီႉ 17 လိူၼ် 9 ၵလႃး ပီ 2562 ၶႃႈၼေႃႈ။ ဢွၵ်ႇလၢႆးၵၢၼ်ၵူႈဝၼ်းၶႃႈ ၶၢဝ်းယၢမ်းၼႃႇရီ 8 မူင်းၵၢင်ၶိုၼ်းၶႃႈၼေႃႈ။ ထၢမ်တွပ်ႇပၼ်ႁႃၵူႈလွင်ႈလွင်ႈ ယဝ်ႉၵေႃႈ ၵႄႈလိတ်ႈႁႂ်ႈၸႅင်ႈၸႅင်ႈလႅင်းလႅင်း ၵေႃႉထၢမ်ပဵၼ်ၶူးမိူင်းလီ ၵေႃႉတွပ်ႇပဵၼ်သိၼ်ႇသေၶႃႈ။ ယဝ်ႉၵေႃႈ မီးပၵ်းပိူင် ၶေႃႈထၢမ်တႃႇဝၼ်းမိူဝ်ႈၽုၵ်ႈ ႁဵတ်းၼႆၵႂႃႇၵူႈဝၼ်း ထၢမ်မိူဝ်ႈၼႆႉ တႃႇမိူဝ်ႈၽုၵ်ႈ ႁဵတ်းၼႆ 10 ၶေႃႈ 10 ၶေႃႈ ႁဵတ်းၼႆၵူႈဝၼ်း။ ဝၢႆးမႃး ပေႃးယဝ်ႉပီၼႆႉ ႁဝ်းသိၼ်ႇသေၵေႃႈ တေႁဵတ်းဢွၵ်ႇသႃႇဢူၵ်း ဢၼ်ပဵၼ်လၢႆးၵၢၼ်သိၼ်ႇသေၼႆႉ တႃႇပီလႂ်ပီၼၼ်ႉၶႃႈၼေႃႈ။ မိူၼ်ၼင်ႇပပ်ႉယဵမ်ႈဝၼ်းၼၼ်ႉၶႃႈ။ ပေႃးႁၼ်ဝႃႈမီးၽွၼ်းလီ ၵေႃႈၸွႆႈၵၼ်သျႄး ႁႂ်ႈဢူၺ်းၵေႃႉႁဝ်းႁူႉၶႃႈလႄႈၼႃႇ။ ပေႃးပႃးၸႂ်ထၢမ်လွင်ႈႁူင်းၸုၺ်ႉ ဝႃႈတီႈယူႇတီႈၵိၼ် သႅင်ႇၶၢႆၶူဝ်းၶႃႈၼႆႉ ပဵၼ်ၸိူင်ႉႁိုဝ် ႁဵတ်းၸိူင်ႉႁိုဝ်လႄႈ ႁႂ်ႈမီးၵူၼ်းမႃးသိုဝ်ႉၼမ်ၼမ် ႁဵတ်းၸိူင်ႉႁိုဝ်လႄႈ ၵႃႉၶၢႆလီၼႆၼေႃႈ ၵေႃႈတိတ်းတေႃႇမႃးတီႈသိၼ်ႇသေလႆႈၶႃႈ ၵပ်းသိုပ်ႇမႃးလႆႈၶႃႈ။ ဢမ်ႇၼၼ်ၵေႃႈ ၶႂ်ႈတူၺ်းပႄႇတၢင်ႇၵလႃး ၽၢႆႇတႃတိပ်ႉ ယူႇၵႆၵႆ ဢူၼ်းငိုၼ်းၶဝ်ႈမႃးၸွင်းၶိဝ်း ယဝ်ႉၵေႃႈ ထူဝ်းတူၺ်းတၢင်းထူဝ်းရသပ်းၵေႃႈလႆႈၶႃႈ။ ဝႃႈပေႃးဢမ်ႇႁူႉဝၼ်းလိူၼ်ပီၵိူတ်ႇ ၸွင်ႇတူၺ်းလႆႈ တူၺ်းလႆႈၶႃႈဢေႃႈ။ တူၺ်းပႄႇတၢင်ႇၵလႃး ၽၢႆႇတႃတိပ်ႉ ထၢမ်လႆႈၵူႈလွင်ႈလွင်ႈ တႃႇၸဵတ်းၶေႃႈၶႃႈၼေႃႈ။ ပေႃးထၢမ်မႃး ၵႃႈၶူးၵႃႈႁိုဝ် 500 ၶႃႈၼႃႇ၊ ၸတ်းႁူင်းၸုၺ်ႉၵႃႈႁိုဝ် 15,000 ၶႃႈၼႃႇ။ ၵမ်းၼႆႉ ပေႃးၶႂ်ႈတူၺ်းပႄႇတၢင်ႇၵလႃး ႁႃထၢတ်ႈၶႃႈၼေႃႈ ဝႃႈႁဝ်းၼႆႉ ပဵၼ်ၵူၼ်းထၢတ်ႈသင် ပဵၼ်တူဝ်သတ်းသင် ၼႂ်းပီလႂ် လိူၼ်လႂ် ဝၼ်းလႂ် ယၢမ်းလႂ် ထုၵ်ႇလီၸႂ်ႉၵႃႈပဝ်ႇငိုၼ်းၸိူင်ႉႁိုဝ် ၵဵပ်းငိုၼ်းယူႇ ထုၵ်ႇလီသႂ်ႇသိူဝ်ႈၶူဝ်းၸိူင်ႉႁိုဝ် မႅတ်ႉတႃႇဢၵျူၼ်းလီ ထုၵ်ႇလီဝၢႆႇႁူဝ်ၼွၼ်းၵႂႃႇတၢင်းလႂ် ႁႂ်ႈတၢင်းႁၵ်ႉၼႃႈႁိူၼ်းမူၼ်ႈလီ ယဝ်ႉၵေႃႈ ထုၵ်ႇလီၼွၼ်းဝၢႆႇႁူဝ်ၵႂႃႇၸိူင်ႉလႂ် ႁႂ်ႈပၢႆးယူႇလီ ၶိုၼ်ႈယႂ်ႇမႂ်ႇသုင်ၼႃႇၶႃႈၼေႃႈ။ ၵမ်းၼႆႉ ပေႃးၶႂ်ႈတူၺ်းပႄႇတၢင်ႇၵလႃး ႁႃထၢတ်ႈၸိူင်ႉၼႆ ထုၵ်ႇလီၵိၼ်ၵၢၼ်ႁၢင်ႈလႅင် ပေႃးပၢႆးမၢၵ်ႈမီး ၶိုၼ်ႈယႂ်ႇမႂ်ႇသုင် ဝႃႈမီးလီပဵၼ်ၼႆၵေႃႈ ၵပ်းသိုပ်ႇမႃးလႆႈတီႈသိၼ်ႇသေၶႃႈ။ 065699363။ ပေႃးတေတူၺ်းပႄႇတၢင်ႇၵလႃး ႁႃထၢတ်ႈတႄႉ လူဝ်ႇလႆႈမီး ပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ လႄႈၵေႃႈ ယၢမ်းၵိူတ်ႇၶႃႈၼေႃႈ။ ပေႃးၼၼ် မၢႆၽူင်းသိၼ်ႇသေၶႃႈ တေၵပ်းသိုပ်ႇသိၼ်ႇသေလႆႈၼႆႉ 0656699363၊ 0656699363။ ထွမ်ႇတူၺ်းထႅင်ႈၵမ်းၶႃႈၼေႃႈ 0656699363။ ပေႃးထၢမ်ဝႃႈ သိၼ်ႇသေယူႇတီႈလႂ်ၶႃႈ၊ ယူႇၵဵင်းမႆႇၶႃႈ။ တတ်းသိုဝ်ႈလႂ် ၵဵင်းမႆႇၶႃႈ၊ လင်ဝတ်ႉပႃႇပဝ်ႇၶႃႈ။ လင်ဝတ်ႉပႃႇပဝ်ႇၼႆႉ တတ်းသိုဝ်ႈလႂ်ၶႃႈၼႆၵေႃႈ ၶျုမ်းၶျူၼ်းမူႇဝၢၼ်ႈဢုၼ်ႇဢႃးလီးၶႃႈ။ ၶျုမ်းၶျူၼ်းမူႇဝၢၼ်ႈဢုၼ်ႇဢႃးလီးၼႆႉ သွႆးႁၢင်ႈၼႆၵေႃႈ တူင်ႇၶၢမ်ႇသွႆး 7 ၶႃႈ။ တူင်ႇၶၢမ်ႇသွႆး 7 ႁွင်ႈသမ်ႉပဵၼ်ၼမ်ႇပၢတ်ႈႁၢင်ႈၶႃႈ၊ 97/6 ၶႃႈ။ ႁွင်ႈ 97/6 ၼႆႉ ႁွင်ႈသမ်ႉပဵၼ်သီႁၢင်ႈၶႃႈ၊ သီၶဵဝ်ၶႃႈ။ ဢႃးလူဝ်း တဵမ်ထူၼ်ႈၼေႃႈၶႃႈၼေႃႈ။ ၶႃႈ။ ၵမ်းၼႆႉ ပေႃးထၢမ်ဝႃႈ သိၼ်ႇသေ ႁဵတ်းၵၢၼ်ၵူႈဝၼ်းၶႃႈ၊ သိၼ်ႇသေ ႁဵတ်းၵၢၼ်ၵူႈဝၼ်းၶႃႈ။ သမ်ႉၶၢဝ်းယၢမ်းႁဵတ်းၵၢၼ်သိၼ်ႇသေ လၢႆမူင်းၶႃႈ၊ 10 မူင်းတေႃႇထိုင် 6 မူင်းၶႃႈ။ ပေႃးလင်သေၼၼ်ႉၶႃႈလူး ၵေႃႈႁႃၶေႃႈမုၼ်းလီလီ ၶူၼ်ႉၶႆႈၼမ်ႁူႉလီလီ တႃႇတေမႃးတွၼ်ႈပေႃႈမႄႈပီႈၼွင်ႉၶဝ်ၶႃႈၼႃႇ။ တေမႃးတွၼ်ႈတီႈလႂ်ၶႃႈ၊ တွၼ်ႈၼႂ်းလၢႆးၵၢၼ်သိၼ်ႇသေၶႃႈ။ တွၼ်ႈလၢႆမူင်းၶႃႈ၊ တွၼ်ႈၼႃႇရီ 8 မူင်းၶႃႈ။ ၵူႈဝၼ်းၶႃႈ၊ ၵူႈဝၼ်းၶႃႈ ၼႆၶႃႈၼေႃႈ။ ပေႃးၼၼ်ၼႆ ႁဝ်းသိၼ်ႇသေၵေႃႈ ယွၼ်းသူးတွင်းႁႂ်ႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇယိၼ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵေႃႉသေၵမ်းၶႃႈ။ မိူဝ်ႈၼႆႉ ႁဝ်းသိၼ်ႇသေၵေႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ်ၵၼ်ၼႃႇၶႃႈ။ မႂ်ႇသုင်ၶႃႈ။ တေႃႇလၢႆးၵၢၼ်ၶူးမိူင်းလီၶႃႈၼေႃႈ။ ဢၼ်ၼႆႉ ပေႃးမႃးလၢႆးၵၢၼ်ၼႆႉၵေႃႈ ပဵၼ် two in one ၶႃႈၼေႃႈ။ မိူၼ်ဝႃႈ သိုဝ်ႉမႃးသိုဝ်ႉၼိုင်ႈၵေႃႈ လႆႈထႅမ်ဢၼ်ၼိုင်ႈၶႃႈၼေႃႈ။ ယိုဝ်းၵွင်ႈၵမ်းလဵဝ်ၵေႃႈ လႆႈၼူၵ်ႉသွင်တူဝ်ၼႃႇၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ ၵမ်းၶႃႈ ၵမ်းၶႃႈ ၵမ်းၶႃႈ။ မီးပီႈၼွင်ႉတႆးထၢမ်မႃးၵေႃႉၶႃႈ။ ဢေႃႈၶႃႈ။ မီးပီႈၼွင်ႉတႆးထၢမ်မႃးၵေႃႉၶႃႈၼေႃႈ ၸိုဝ်ႈဝႃႈ ၸၢဝ်းတွႆၼႆၶႃႈဝႃႈ สินแสอยากรู้ว่าเมืองไตเราจะได้คืนเมื่อไหร่ ลองทายดูสิครับ။ ႁဝ်းပဵၼ်သြႃႇပေႇတၢင်ႇၶႃႈ တေတူၺ်းဝၢၼ်ႈမိူင်း တူၺ်းဝၢၼ်ႈမိူင်း ၸွင်ႇတူၺ်းလႆႈၶႃႈ။ တူၺ်းလႆႈၶႃႈ။ ဢေႃႈ ၵေႃႈ ၵႃႈသိၼ်သႄႇသမ်ႉ မီးဢၼ်ဝၼ်းလိူၼ် ဢၼ်ပီ ၶၢဝ်းယၢမ်း ဢၼ်ပၵ်းထုင်းတႆး ၼိူဝ်လွႆတႆးလႅင်းႁဝ်း ဢၼ်မၵ်းမၼ်ႈ မူႇၸုမ်းတႆးႁဝ်း ၶိုၼ်ႈမႃးၶႃႈၼေႃႈ။ ၵူၺ်းၵႃႈ ပေႃးၶႂ်ႈႁူႉၸႅင်ႈၸႅင်ႈလႅင်းလႅင်းတႄႉ သိၼ်သႄႇၵေႃႈ ၼႄႉၼမ်းလႆႈၶႃႈဢေႃႈ။ ၵွပ်ႈပိူဝ်ႈ သိၼ်သႄႇၼႆႉၵေႃႈ ပဵၼ်ၵူၼ်းဝၢၼ်ႈၵူၼ်းမိူင်း ၵေႃႉၼိုင်ႈၵူၺ်းၵဝ်ႇၶႃႈ။ ၵူၼ်းၸၢဝ်းၶိူဝ်း မိူၼ်ၵေႃႉဢၼ်ထၢမ်မႃးၵူၺ်းၵဝ်ႇၶႃႈ။ ႁဝ်းဢမ်ႇၸႂ်ႈပဵၼ်လူင်ပွင်ၸိုင်ႈ ပဵၼ်ၽူႈဢွၼ်ႁူဝ်ၶႃႈၼေႃႈ။ ပေႃးဝႃႈၶႂ်ႈႁူႉၸႅင်ႈၸႅင်ႈလႅင်းလႅင်းၼႆ ႁဝ်းသိၼ်သႄႇၵေႃႈ တေၼႄႉၼမ်းၶႃႈ။ ၶိုၼ်ႈမိူဝ်းၶႃႈၼေႃႈ ၸိုဝ်ႈလွႆ ၸိုဝ်ႈဝႃႈ လွႆတႆးလႅင်းၶႃႈ။ ၶိုၼ်ႈမိူဝ်းၸူး ဢၼ်ၵေႃႉဢၼ်ၸိုဝ်ႈဝႃႈ လူင်ပွင်ၸိုင်ႈႁဝ်း ၵေႃႉဢၼ်ၸိုဝ်ႈ ၸဝ်ႈယွတ်ႈသိုၵ်းၶႃႈၼေႃႈ။ ပႆၶဝ်ႈၵႂႃႇၸူးမၼ်းၸဝ်ႈလႄႈ ၵႂႃႇထၢမ်မၼ်းၸဝ်ႈၶႃႈဝႃႈ မိူင်းတႆးႁဝ်းၼႆႉ တေလႆႈၶိုၼ်းမိူဝ်ႈလႂ် ၸဝ်ႈလွင်းဝႃႈမႃးတူၺ်းလူးၼႆ ၵႂႃႇထၢမ်ၵေႃႉၼႆႉၶႃႈ တေထုၵ်ႇမႅၼ်ႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵေႃႉၼႆႉၼႆႉ ပဵၼ်ႁူဝ်ပဝ်ႈသိုၵ်းႁဝ်း ႁူဝ်ပဝ်ႈတႆးႁဝ်း ၵူႈဝၼ်းၼႆႉၶႃႈၼေႃႈ။ ပေႃးၼၼ်ၵေႃႈ ႁဝ်းသိၼ်သႄႇၼႄႉၼမ်း ၵေႃႉဢၼ်ၸိုဝ်ႈဝႃႈ ၸၢဝ်းတွႆၼႆႉ ၵႂႃႇထၢမ်ၸဝ်ႈယွတ်ႈသိုၵ်းၶႃႈၼေႃႈ တေလႆႈၵႂၢမ်းတွပ်ႇဢၼ်မၢၼ်ႇမႅၼ်ႈၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶႃႈ။ ထၢမ်မႃးလႆႈၶႃႈ ထၢမ်မၢႆၾူင်းမႃးၶႃႈၼေႃႈ။ ၶႃႈသြႃႇၶုၼ်မိူင်းလီ တေတူၺ်းမၢႆၾူင်းပၼ် ပေႃႈမႄႈပီႈၼွင်ႉၶဝ်ၶႃႈ။ မႂ်ႇသုင်ၶႃႈ ထၢမ်ၵေႃႉထီႉၼိုင်ႈၶႃႈၼေႃႈ။ တူၺ်းပၼ်ၵေႃႉထီႉၼိုင်ႈၶႃႈ။ 828 942 996 ၼႃႇ ၶႅမ်ႉၶႃႈဢေႃႈ။ 289 ၼႆႉ မီးငိုၼ်းၼမ်ၶႃႈဢေႃႈ။ 289 ၼႆႉ မီးငိုၼ်းၼမ် လႆႈငိုၼ်းၼမ် ဢၵျၢမ်ႇၵေႃႈယႂ်ႇ လွင်ႈႁဵတ်းလွင်ႈသၢင်ႈၵေႃႈ ႁဵတ်းယႂ်ႇႁဵတ်းၼမ်ၶႃႈ လႆႈၵေႃႈလႆႈငိုၼ်းၼမ် မီးၵေႃႈမီးၼမ်ၶႃႈ။ 289 လီတႄႉတႄႉၶႃႈ။ ပၢႆၵေႃႈ 429 ဢၼ်ၼႆႉၵေႃႈလီၶႃႈ။ 4224 ၼႆႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလၵ်းလႅမ်ၶႃႈ ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းမေႃၵဵပ်းငိုၼ်းၶႃႈ။ 4224 ၼႆႉၶႃႈၼႃႇ ၵဵပ်းငိုၼ်းယူႇမိူၼ်ၵၼ်ၶႃႈ။ ယဝ်ႉ 299 ၼႃႇ 996 29 ၼႆႉ ပုၼ်ႈတႃႇၵူၼ်း ပေႃးပဵၼ်ၵူၼ်းႁဵတ်းလၢႆးမိုဝ်းၼေႃႈ လွင်ႈတႅမ်ႈႁၢင်ႈ လွင်ႈႁဵတ်းတၢင်းၵိၼ်တၢင်းယမ်ႉ လွင်ႈႁဵတ်းၶဝ်ႈႁဵတ်းၽၵ်း ၸိူဝ်းၼႆႉ မီးၵူၼ်းဢၢမ်းဝႃႈ ပေႃးႁဵတ်းၽၵ်းၵေႃႈဝႃႈ ႁဵတ်းၽၵ်းဝၢၼ်ၼႃႇၼေႃႈ၊ ပေႃးပဵၼ်ၵူၼ်းယဵပ်ႉၶူဝ်းဝႃႈ ႁွႆးမိုဝ်းၶႅမ်ႉၼႃႇ၊ ပေႃးပဵၼ်ၵူၼ်းလၢၼ်ႉဢၼ်ပိူၼ်ႈႁဵတ်းႁၢင်ႈႁဵတ်းၽၢင်ၼႆၵေႃႈဝႃႈ ႁွႆးမိုဝ်းၶဝ်ၶႅမ်ႉ ႁွႆးမိုဝ်းၶဝ်တႅၼ်းၼႅတ်ႈလီ ၼႃႇ ပိူၼ်ႈဢၢမ်းႁွႆးမိုဝ်းၶဝ်ၶႃႈၼေႃႈ။ ပေႃးပဵၼ်ၵူၼ်းတႅမ်ႈႁၢင်ႈၵေႃႈ ဢၢမ်းဢၼ်ႁွႆးၶဝ်တႅမ်ႈဝႆႉ၊ ပေႃးပဵၼ်ၵူၼ်းယဵပ်ႉၶူဝ်းၼႆၵေႃႈ ဢၢမ်းႁွႆးယဵပ်ႉ၊ ပေႃးပဵၼ်ၵူၼ်းႁၢင်ႈႁဵတ်းၽၢင် ႁဵတ်းႁႂ်ႈၽၢင်လၢၼ်ႉ ဢၼ်ႁဵတ်းႁၢင်ႈလီၼၼ်ႉၵေႃႈ ပိူၼ်ႈၵေႃႈဢၢမ်းၼႃႇ။ 2992 ၵေႃႈ ပေႃးပဵၼ်ၵူၼ်းယိင်းၼႆၵေႃႈ ႁၢင်ႈလီလိူဝ်ၵဝ်ႇၶႃႈ၊ လီႁၵ်ႉလိူဝ်ၵဝ်ႇ၊ ပဵၼ်ၵူၼ်းဢူၼ်ႈဢွၼ်ႇ မေႃလၢတ်ႈမေႃၸႃၶႃႈၼႃႇ။ 9669 ၼႆႉၵေႃႈ လႆႈငိုၼ်းလီၶႃႈ၊ ဢေႃႈ ငိုၼ်းလႆႈလီၶႃႈ၊ 9669 လႆႈငိုၼ်းလီၶႃႈၼေႃႈ။ ယဝ်ႉၵေႃႈ ၶေႃႈထီႉသွင်ၶႃႈ၊ 9255 6899 ၶႃႈ။ 9229 ၵေႃႈ မိူၼ်ဢၼ်လၢတ်ႈၵၼ်မိူဝ်ႈၵီႈၶႃႈ။ 9229 ၼႆႉ ပေႃးပဵၼ်ၵူၼ်းယိင်းတႄႉ ႁၢင်ႈလီလိူဝ်ၵဝ်ႇၼၼ်ႉၼႃႇ၊ ပေႃးပဵၼ်ၵူၼ်းယိင်းၼႃႇ။ ပေႃးပဵၼ်ၵူၼ်းၸၢႆးၼႆၵေႃႈ တေပဵၼ်ၵူၼ်းၸႂ်ဢွၼ်ႇဢိတ်းၼိုင်ႈၼႃႇ၊ တေတတ်းသိၼ်ၸႂ်ဢၼ်လႂ်ၵေႃႈ တေဝူၼ်ႉႁိုင်ဢိတ်းၼိုင်ႈ ၸိူင်ႉၼႆၶႃႈ။ ၼၢၼ်းတတ်းသိၼ်ၸႂ်လႆႈၼႃႇ ပေႃးပဵၼ်ၵူၼ်းၸၢႆးတႄႉ၊ ပေႃးပဵၼ်ၵူၼ်းယိင်းတႄႉလီၶႃႈ။ ယဝ်ႉၵေႃႈ 5665 တႄႉ ပဵၼ်ၵူၼ်းမေႃႁႃငိုၼ်းၶႃႈ၊ ပဵၼ်ၵူၼ်းမေႃႁႃငိုၼ်းၶႃႈ၊ ႁႃငိုၼ်းလႆႈလၢႆလၢႆၽၢႆႇ ၼႂ်းမိူဝ်ႈလဵဝ်ၵၼ်ၶႃႈၼေႃႈ။ မိူၼ်ၸိူင်ႉဝႃႈ ၼႂ်းပီၼႆႉၼႆႉ တၢင်းၵႃႉၵေႃႈႁဵတ်း သူၼ်ၵေႃႈႁဵတ်း ၶၢႆတၢင်းၶၢႆၵေႃႈၶၢႆၼႆႉ ပိူၼ်ႈႁွင်ႉဝႃႈ မေႃႁႃငိုၼ်းလၢႆၽၢႆႇ မိူဝ်ႈလဵဝ်ၵၼ်ၶႃႈ။ 5665 ၼႆႉၶႃႈၼႃႇ ပဵၼ်ၵူၼ်းလီၶႃႈ။ ပေႃးၽႂ်လႆႈမႃးပဵၼ်တႆးၵေႃႉၼႆၵေႃႈ ပဵၼ်တႆးၵေႃႉဢၼ်မီးတၢင်းၵျေႃႇၸႂ်သိူဝ်းၸႂ် ပဵၼ်ၵူၼ်းဢၼ်မီးတၢင်းႁူႉၼႃႇ ဢွၼ်ႁဵတ်းတၢင်းလီ ဢွၼ်ၵႂႃႇတၢင်းလီ ၼႄႉၼမ်းလွင်ႈလီလၢႆလၢႆၶႃႈ။ 5665 တႄႉလီၶႃႈ။ 68 ၼႆႉ ပေႃးပဵၼ်ၵူၼ်းၼုမ်ႇၼႆႉ လႆႈသတိ ၸၢင်ႈမၢင်ၵေႃႉၶႃႈၵႃႈၼႃႇ။ ပေႃးပဵၼ်ၵူၼ်းၼုမ်ႇ မၼ်းၸႂ်ႈပဵၼ်ၵူႈၵေႃႉၵေႃႈ ႁဝ်းဝႃႈလႆႈသတိဝႃႈ ၸၢင်ႈၸပ်းႁိၼ်ႉလဝ်ႈၼႆၶႃႈ။ ႁိၼ်ႉလဝ်ႈႁႃႉ ႁိၼ်ႉၶိူင်ႈမိုၼ်းမဝ်း ၵူႈမဵဝ်းမဵဝ်းႁႃႉ ၸိူဝ်းၼၼ်ႉၶႃႈၼေႃႈ။ လႆႈသတိ ပေႃးပဵၼ်ၵူၼ်းၼုမ်ႇ။ ၵူၺ်းၵႃႈ ပေႃးပဵၼ်ၵူၼ်းဢႃႇယုယႂ်ႇၵေႃႈ ၸႂ်ႉလႆႈၶႃႈဢေႃႈ၊ ဢမ်ႇမီးတၢင်းလႆႈသတိၶႃႈ။ ၵေႃႈ 68 86 ၼႆႉၵေႃႈ ယိူင်ႈသင်ၵေႃႈမိူၼ်ၼၼ်ႉၶႃႈ၊ ယိူင်ႈသင်ၵေႃႈမိူၼ်ၼၼ်ႉ။ ပေႃးႁဝ်းၶႃႈ ၶႂ်ႈၵွပ်ႉပီႉမဵဝ်းလႂ် ၶႂ်ႈယိူင်ႈမဵဝ်းလႂ်ၼႆၵေႃႈ မိူၼ်ၵၼ်ၵမ်းလဵဝ်ၶႃႈ။ ပဵၼ်ၵူၼ်းဢွၵ်းဢေႃလီ ၺၢၼ်ႇလီ လွင်ႈယိူင်ႈပိူၼ်ႈၼႃႇ၊ လွင်ႈယိူင်ႈပိူၼ်ႈ။ ပေႃးပိူၼ်ႈႁဵတ်းၶူဝ်းဢွၵ်ႇမႃး မိူင်းလႂ်မိူင်းၼိုင်ႈ ဢၼ်ၶႅမ်ႉၶႅမ်ႉ ပေႃးႁဝ်းၵႂႃႇသိုဝ်ႉမႃးတူဝ်ၼိုင်ႈ ၵႂႃႇသိုဝ်ႉမႃးၽိုၼ်ၼိုင်ႈ ႁဝ်းၵေႃႈမႃးယိူင်ႈႁႂ်ႈမိူၼ်ၼၼ်ၼႆၵေႃႈ မိူၼ်ဢဝ်လီလီၶႃႈၼႃႇ။ 68 86၊ 68 ၵေႃႈလီ 58 ၵေႃႈလီ မိူၼ်ၵၼ်ၶႃႈ၊ ယိူင်ႈလႆႈမိူၼ်မိူၼ်ၶႃႈ။ ယိူင်ႈမိူၼ်လႆႈငၢႆႈၶႃႈ။ ႁဝ်းတေယိူင်ႈၵေႃႈ ႁဝ်းတေယိူင်ႈမဵဝ်းလႂ်ၵေႃႈ မိူၼ်ဢဝ်လီလီၶႃႈ။ 58 ၵေႃႈလႆႈ 68 ၵေႃႈလႆႈ မၼ်းၵေႃႈယိူင်ႈမိူၼ်ၼၼ်ႉၼႃႇ။ ၵႂၢမ်းတႆးႁဝ်းၵေႃႈ ယိူင်ႈဢၼ်လႂ်ၵေႃႈ မိူၼ်ဢၼ်ၼၼ်ႉၼႃႇ။ ယိူင်ႈမဵဝ်းလႂ်ၵေႃႈ မိူၼ်မဵဝ်းၼၼ်ႉ၊ ယိူင်ႈဢၼ်လႂ်ၵေႃႈ မိူၼ်ဢၼ်ၼၼ်ႉၼႃႇ။ ယိူင်ႈ ၵၢၼ်ယိူင်ႈပိူၼ်ႈၼၼ်ႉ ၶႅမ်ႉၼႃႇ။ 899 ၼႃႇၶႃႈ၊ 899 ၼႆႉ လွတ်ႈၽေးလီၶႃႈဢေႃႈၼႃႇ။ 899 ၼႆႉ လွတ်ႈၽေးလီ၊ 899 ၼႆႉ လွတ်ႈၽေးလီၶႃႈ။ ပေႃးႁဝ်းမီးၼႂ်းမၢႆၽူင်းႁဝ်းၼႆႉၵေႃႈ လွတ်ႈၽေး မိူၼ်ၼင်ႇ ႁိူၼ်းတိုၵ်းတေလူမ်ႉတေပင်း ပေႃးႁဝ်းမီးၼမ်ႇပၢတ်ႈၽူင်းႁဝ်း 899 ဢမ်ႇၼၼ်ၵေႃႈ 989 998 ၸိူဝ်းၼႆႉ ႁဝ်းၵေႃႈဢမ်ႇၵႂႃႇၺႃးၶႃႈ။ ႁိူၼ်းတိုၵ်းပင်း ဢမ်ႇၼၼ်ၵေႃႈ တူၼ်ႈမႆႉလူမ်ႉ ဢမ်ႇၼၼ်ၵေႃႈ ၽေးသၽႃႇဝ ၽႃႉၽႃႇႁႃႉ ၼမ်ႉၼွင်းလူင်ႁႃႉ လွင်ႈၽေးသၽႃႇဝ ၵူႈမဵဝ်းမဵဝ်းၼၼ်ႉၵေႃႈ မၼ်းၵေႃႈလွတ်ႈၼႃႇ။ ဢၼ်ပဵၼ်ၽေးၵူၼ်းၼႆၵေႃႈ ၽေးလူတ်ႉပိၼ်ႈ ၵႃးပိၼ်ႈ ၸိူဝ်းၼႆႉၵေႃႈ မၼ်းဢမ်ႇလႆႈၺႃးၶႃႈ၊ မၼ်းလွတ်ႈၽေးလီၶႃႈၼႃႇ၊ လွတ်ႈၽေးလီ။ ပိူၼ်ႈၸိူင်ႉၼင်ႇ ႁဝ်းၶႃႈယၢမ်ႈၼႄႉၼမ်းပၼ် ၵူၼ်းႁေႃႈၵႃးၶဝ်ၼႃႇ၊ ၵူၼ်းႁေႃႈၵႃး ၵူၼ်းႁေႃႈလူတ်ႉၶဝ် ႁႂ်ႈၶဝ်ၸႂ်ႉ 989 899 998 ၸိူင်ႉၼႆၶႃႈၼေႃႈ။ ဢၼ်ပေႃးၸႂ်ႉၸိူင်ႉၼႆၼႆႉ တေလွတ်ႈၽေးၶႃႈ။ ယဝ်ႉၵေႃႈ 994 ၼႆၵေႃႈလႆႈၶႃႈ၊ 994 ဢမ်ႇၼၼ်ၵေႃႈ 499 ၸိူင်ႉၼႆၵေႃႈလႆႈၶႃႈ၊ မၼ်းၵေႃႈလွတ်ႈၽေးလီမိူၼ်ၵၼ်ၶႃႈ။ မီးထႅင်ႈၵေႃႉမႃးထၢမ် ဢၼ်ၼႆႉတႄႉ ၶဝ်သိုဝ်ႉမႃး ထႃႈတေသိုဝ်ႉမႃးၵႃႈတႄႉတႄႉၶႃႈ၊ သိုဝ်ႉမႃးၵႃႈတႄႉတႄႉၶႃႈ ၼႆႉတႄႉ ပဵၼ်မၢႆၽူင်းဢၼ်ၵႃႈတႄႉတႄႉၶႃႈ ၸိူင်ႉၼႆတႄႉ မႃးထၢမ်ဝႃႈ 989 8789 168 ၼႆၶႃႈၼေႃႈ။ ပေႃးပွင်ႇမႃးၸူးၵၼ်ၼႆၼႆႉ ၵႃႈၼႃႇၶႃႈၼေႃႈ၊ ပဵၼ်ဢၼ်လီတႄႉတႄႉၶႃႈ။ 168 789 ၼႆၵေႃႈ မၼ်းၵေႃႈလီဝႃႈလီဢႃႈၶႃႈ၊ ဢမ်ႇမီးတီႈၼႄသင်ဢႃႈ။ 789 168 ၼႆၵေႃႈ မိူၼ်ၵၼ်ၶႃႈၼေႃႈ။ ၵေႃႈဢၼ်လင်ႁေပိူၼ်ႈၼႃႇ၊ ဢၼ်လင်ႁေပိူၼ်ႈ ၼႂ်းသွင်မိူင်းၶႃႈ။ ပေႃးတၢင်းမိူင်းၶႄႇၼႆႉ ပိူၼ်ႈဝႃႈ 168 ၼႆႉ လင်လိူဝ်ပိူၼ်ႈဢႃႈ၊ ၵူၼ်းၵျိူၵ်ႈလိူဝ်ပိူၼ်ႈၶႃႈ 168။ ပေႃးမႃးၼႂ်းမိူင်းထႆးၼႆႉသမ်ႉ 789 ၼႆႉ ၶဝ်ၵျိူၵ်ႈၼမ်ၼႃႇၶႃႈၼႃႇ၊ ၵူၼ်းၵျိူၵ်ႈမၼ်းၼမ်ၼႃႇၶႃႈ။ ၵွပ်ႈပိူဝ်ႈဝႃႈ လင်သွင်မိူင်း သမ်ႉမႃးယူႇၼႂ်းၵေႃႉလဵဝ်ၼႃႇ၊ မႃးယူႇၼႂ်းသိမ်းလဵဝ် လႄႈမၼ်းၵႃႈၶႃႈ၊ ၵႃႈတႄႉတႄႉၶႃႈ ၸိူင်ႉၼႆၼႆႉ။ ပေႃးထၢမ်ဝႃႈၸွင်ႇလီၼႆၵေႃႈ လီတႄႉတႄႉၶႃႈဢေႃႈၼႃႇ၊ လီတႄႉတႄႉၶႃႈ။ လူဝ်ႇလႆႈပဵၼ်ၵူၼ်းဢၵျၢမ်ႇယႂ်ႇ တၢင်းႁဵတ်းၵျႃႉၼႃႇ၊ လူဝ်ႇလႆႈမီးတၢင်းၶတ်းၸႂ် လူဝ်ႇလႆႈမီးတၢင်းၶတ်းၸႂ်သႂ်ႇၶေႃး ၶတ်းၸႂ်သႂ်ႇႁႅင်းၶႃႈ။ ႁဝ်းၶႃႈမီးၵႃးၼႃႇ ႁဝ်းၵႂႃႇသိုဝ်ႉမႃးၵႃး ၵၢင် 1 လၢၼ်ႉ ႁဝ်းဝႃႈၼႆလႄႈ ပေႃးႁဝ်းၶႃႈသိုဝ်ႉမႃးတမ်းဝႆႉတီႈႁိူၼ်းႁဝ်းလၢႆလၢႆၵေႃႈတႄႉ မၼ်းၵေႃႈဢမ်ႇၸွႆႈႁဝ်းၶႃႈလႆႈၼမ်ၼေႃႈ။ ပေႃးႁဝ်းၶႃႈသိုဝ်ႉမႃးၵႃးၼႆႉ 1 လၢၼ်ႉ ၼႆၵေႃႈ ပိူဝ်ႈႁဝ်းသိုဝ်ႉမႃးၵႃး ႁဝ်းၵေႃႈဢဝ်ၵႂႃႇၸႂ်ႉတၢင်ႇၵူႈဝၼ်း ၸႂ်ႉၵူႈဝၼ်း ၸႂ်ႉၼႂ်းၵၢၼ်ငၢၼ်းႁဝ်းၶႃႈ ၵူႈဝၼ်းၵူႈဝၼ်း။ ၼိုင်ႈ ႁဝ်းၶႃႈၸႂ်ႉလႆႈၼမ်ၵႃႈႁိုဝ်ၵေႃႈယဝ်ႉ ငိုၼ်းႁဝ်းတေလႆႈၶိုၼ်းၼမ်ၵႃႈၼၼ်ႉၶႃႈ။ ၵွပ်ႈဝႃႈ ႁဝ်းသိုဝ်ႉမႃးၵႃႈၶွင်လီ ႁဝ်းၵေႃႈလူဝ်ႇၸႂ်ႉႁႂ်ႈပဵၼ်ၽွၼ်းလီၼႃႇ၊ လူဝ်ႇၸႂ်ႉမႃးႁႂ်ႈပဵၼ်ၽွၼ်းလီ။ ပေႃးႁဝ်းသိုဝ်ႉမႃးၵႃးလီလီ ႁႂ်ႈႁဝ်းမႃးၸွတ်ႇဝႆႉ မႃးတမ်းဝႆႉယူႇၼႂ်းၵၢင်ဝၢၼ်ႈႁဝ်း ႁဝ်းမႃးသိုဝ်ႉမႃးဝၢင်းဝႆႉတူၺ်းၵႃႈၼႆတႄႉ လီသေလၢႆၶွင်လီၶႃႈၼေႃႈ၊ လီသေလၢႆၶွင်လီ လိူဝ်သေလၢႆ ဢၼ်လီလီၼႃႇ။ ပေႃးမီးဢၼ်လီၵေႃႈ လူဝ်ႇၸႂ်ႉႁႂ်ႈ လူဝ်ႇၸႂ်ႉၼမ်ၼမ်ၼႃႇ၊ လူဝ်ႇၵႆႉ လူဝ်ႇၶတ်းၸႂ်ၶႃႈၼေႃႈ။ ပေႃးႁဝ်းၵႆႉ ပေႃးႁဝ်းၶတ်းၸႂ်ၵေႃႈ တေပၼ်ဢၵျူဝ်းႁဝ်းၼမ်။ ၼိုင်ႈႁဝ်းၵႆႉ ၼိုင်ႈၶႅၼ်းႁဝ်းလႆႈၼမ်၊ ၼိုင်ႈႁဝ်းၶတ်းၸႂ် ၼိုင်ႈၶႅၼ်းႁဝ်းလႆႈၼမ်။ ႁဝ်းလူဝ်ႇၶတ်းၸႂ်ၼမ်ၼမ်၊ ၶတ်းၸႂ်ယႂ်ႇယႂ်ႇလူင်လူင်၊ ၶတ်းၸႂ်တႄႉတႄႉဝႃႈဝႃႈႁႃႉ၊ လွင်ႈတၢင်းၶတ်းၸႂ်သႂ်ႇၶေႃးၼႃႇ။ မိူၼ်ၼင်ႇဢၼ်ၶဝ်ဝႃႈမိူဝ်ႈၵႆႈၵေႃႈ မီးပၵ်းပိူင်လီ မီးတၢင်းၶတ်းၸႂ် ယုမ်ႇယမ်ၼပ်ႉထိုဝ်ၶၢဝ်းယၢမ်း ႁဵတ်းတိၵ်းတိၵ်းၶႃႈ။ ၵၢၼ်မၢၵ်ႈမီးသူၸဝ်ႈ တေၶိုၼ်ႈယႂ်ႇမႂ်ႇသုင်တိၵ်းတိၵ်းၶႃႈ။ ပေႃးသူၸဝ်ႈမီးဢၼ်လီယဝ်ႉၵေႃႈ ယႃႇပေဝူၼ်ႉၼမ်ၼႃႇ၊ ယႃႇပေဝူၼ်ႉလၢႆမဵဝ်း၊ ယႃႇပေႁႂ်ႈသဵင်ႈၶၢဝ်းယၢမ်းၵႂႃႇလၢႆလၢႆၶႃႈၼေႃႈ။ ပေႃးဝႃႈမီးၶွင်လီၼႆၵေႃႈ လူဝ်ႇၶတ်းၸႂ်ၼႃႇ၊ လူဝ်ႇၶတ်းၸႂ် ၶတ်းၸႂ်သႂ်ႇႁႅင်း ၶတ်းၸႂ်ၶတ်းၶေႃး ႁဵတ်းတႄႉတႄႉဝႃႈဝႃႈၶႃႈဢေႃႈ။ ၵေႃႈသိုဝ်ႉမႃးၵေႃႈၵႃႈၶႃႈ၊ ၸိူင်ႉၼႆၼႆႉၵႃႈၶႃႈ၊ ႁဝ်းၶႃႈႁူႉၵႃႈၼေႃႈၼႃႇ၊ ႁဝ်းၶႃႈပဵၼ်ၵူၼ်းၶၢႆမၢႆၽူင်းၶႃႈ။ ၶႃႈၶၢႆမၢႆၽူင်းမႃးၵေႃႈႁိုင်ဢေႃႈ၊ ၵွပ်ႈပိူဝ်ႈၼၼ် ပေႃးႁၼ်ၼႆ ဢၼ်လႂ်ၵႃႈၵႃႈႁိုဝ်ၼႆ ႁဝ်းၶႃႈၵေႃႈ လၢမ်းႁူႉၽွင်ႈၶႃႈဢႃႈၼေႃႈ။ သူၸဝ်ႈမီးဢၼ်လီၵေႃႈ ၸူမ်းၸွမ်းၶႃႈ၊ ယိၼ်းလီၸွမ်း ယိၼ်းၸူမ်းၸွမ်းၶႃႈ။ သူးတွင်းႁႂ်ႈ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း လႆႈၸႂ်ႉမၢႆၽူင်းလီလီၶႃႈၼႃႈ။ ဢွၼ်ၵၼ်သိုဝ်ႉဢၼ်လီလီမၼ်းၸႂ်ႉၼႃႈ။ ပေႃးသိုဝ်ႉဢၼ်လီၸႂ်ႉၼႆ ၸႂ်ၵေႃႈၶျၢမ်းသႃႇ၊ ထၢတ်ႈၸႂ်ႁဝ်းၵေႃႈ မၼ်ႈၸႂ်ၼႃႈ၊ မီးတၢင်းမၼ်ႈၸႂ်ၼႃႈ၊ ထၢတ်ႈၸႂ်ႁဝ်းမီးတၢင်းမၼ်ႈၸႂ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ လိူၵ်ႈသိုဝ်ႉဢၼ်လီလီမၼ်းၶႃႈ၊ သိုဝ်ႉၸႂ်ႉဢၼ်လီလီမၼ်း။ မိူၼ်ႁဝ်းၶႃႈတေၵိၼ်တၢင်းၵိၼ်ၵေႃႈ ၵိၼ်ဢၼ်လီလီမၼ်း၊ တေၼုင်ႈၶူဝ်းၵေႃႈ ၼုင်ႈဢၼ်လီလီမၼ်းၼႃႈ၊ တေဢဝ်မႃးၸႂ်ႉႁႅင်းၵေႃႈယဝ်ႉ လိူၵ်ႈမႃးဢၼ်လီလီမႃးၸႂ်ႉ။ ၸၢတ်ႈပၢၼ်ႁဝ်း ၽဝ ဢႃႇယုဢသၢၵ်ႈႁဝ်းၵေႃႈ တေလႆႈမီးတၢင်းၶိုၼ်ႈယႂ်ႇမႂ်ႇသုင်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ် လႆႈလိူၵ်ႈၸႂ်ႉဢၼ်လီၶႃႈၼေႃႈ။ ၵမ်းၼႆႉၶႃႈ တေတူၺ်းထႅင်ႈၵေႃႉၶႃႈၼေႃႈ။ 987582156 ၼႃႈၶႃႈ။ ပေႃးမီး 1221 ၼႆႉ ဢမ်ႇၼႄႉၼမ်းၶႃႈၼႃႈ၊ ဢမ်ႇၼႄႉၼမ်း။ ပီႈၼွင်ႉၶဝ် သျႄးပၼ်ၼႆၶႃႈလႄႈ ၵူၼ်းသျႄးမႆႈၵိၼ်။ ဢေႃႈၶႃႈ။ ပေႃႈမႄႈပီႈၼွင်ႉၶဝ် သျႄးပၼ် ၵူႈၵေႃႉၵူႈၵူၼ်းၶႃႈ။ ပေႃးၸၢင်ႈမႃးတူၺ်းလၢႆးၵၢၼ်ႁဝ်းၶႃႈၼႆႉ ႁဝ်းၶႃႈယွၼ်းႁႂ်ႈသူၸဝ်ႈ သျႄးပၼ်ႁဝ်းၶႃႈၼေႃႈ။ သျႄးပၼ်ၶႃႈ၊ သျႄးပၼ်ၼမ်ၼမ်ၶႃႈၼေႃႈ။ ၵူတ်းသျႄး ၼင်ႇႁိုဝ်တေၽႄႈ ၼင်ႇႁိုဝ်ၵူၼ်းႁူႉတေၼမ်မႃးၼႃႈ၊ ႁႂ်ႈပီႈၼွင်ႉႁဝ်းၶဝ် လႆႈႁူႉၼမ်ၼမ်ၶႃႈ။ ၵူတ်းသျႄးၵွၼ်ႇၶႃႈၼေႃႈ။ ၼၼ်ႉၵေႃႈ ၵူတ်းသျႄးၵွၼ်ႇၶႃႈၼႃႈ။ ပီႈၽူႈၼႃႈ ၵူတ်းသျႄးပၼ် လၢႆးၵၢၼ်လုၵ်ႈသၢဝ်ၶဝ်ၼေႃႈ။ သုတ်းယွတ်ႈ ၵူၼ်း ယဝ်ႉ မီးပီႈၼွင်ႉႁဝ်းထၢမ်ၶဝ်ႈမႃး ၵူၼ်းၸႂ်ယဵၼ်ၼႃႈ ၵူတ်းသျႄးပၼ်ၶႃႈၼေႃႈ။ မီးပီႈၼွင်ႉထၢမ်ၶဝ်ႈမႃးထႅင်ႈ တေပဵၼ်သလၢၵ်ႇမိူၼ်ၵၼ်ၶႃႈ။ ယဝ်ႉ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈၶႃႈၼႆလႃႇ သမ်ႉဝႃႈလဵဝ်မၼ်းၼႆ ႁဝ်းၵေႃႈ ၽူႈမၼ်းလီၸွႆႈတွပ်ႇပၼ်ဝႃႈ ၼႆႉပဵၼ်လၢႆးၵၢၼ်သိၼ်သေၶႃႈ ဢမ်ႇၸႂ်ႈလၢႆးၵၢၼ်မႁႃပုတ်ႉတႅင်ႇ ဢမ်ႇၸႂ်ႈလၢႆးၵၢၼ်တႆး ပဵၼ်လၢႆးၵၢၼ်တႆးၵေႃႈ ပဵၼ်လၢႆးၵၢၼ်သိၼ်သေ ပဵၼ်ၽၢႆႇၶႄႇ ၵွပ်ႈၼၼ် ႁဝ်းတေႁေႃးၸွမ်းပွၵ်ႈပိူင်ပိုၼ်းၽၢႆႇၶႄႇ ႁဝ်းတေႁေႃးၸွမ်းၼင်ႇႁႃႈထၢတ်ႈ ႁဝ်းတေႁေႃးၸွမ်းၼင်ႇ 12 တူဝ်သတ်း ႁဝ်းဢမ်ႇလႆႈတူၺ်းထိုင်ဝႃႈ ဝၼ်းပႅတ်ႈဝၼ်းတုၼ်း ဢၼ်ၼၼ်ႉပဵၼ်ၽၢႆႇတႆး ဢၼ်ၼႆႉသမ်ႉပဵၼ်ၽၢႆႇၶႄႇၼႆၶႃႈ။ ၵွပ်ႈၼၼ် ၼၼ်ႉပဵၼ်လၢႆးၵၢၼ်သိၼ်သေၶႃႈ ဝႃႈၼၼ် ၸႂ်ႈသၢၵ်ႈၼႆၶႃႈ။ ဢေႃႈၶႃႈ ဢဝ်ၵူတ်းသျႄးၵွၼ်ႇၶႃႈၼေႃႈ ၵူတ်းသျႄးဢဝ်ၵမ်းၶႃႈ တေၶိုၼ်းတူၺ်းပၼ်ၶႃႈၼေႃႈ။ ဢၼ်ၼႆႉၵေႃႈ မီးပီႈၼွင်ႉထၢမ်ၶဝ်ႈမႃးဝႃႈ မိူဝ်ႈၽုၵ်ႈ ပေႃးတၢင်းတႆးႁဝ်းၼႆႉ ပဵၼ်ဝၼ်းပႅတ်ႈ သိၼ်သေၶဝ်သမ်ႉဝႃႈ ပဵၼ်ဝၼ်းလီၼႆၶႃႈၼေႃႈ။ မီးပီႈၼွင်ႉထၢမ်မႃး ဢၼ်ၼႆႉၵေႃႈ ပဵၼ်လွင်ႈၶွင်ႉၶမ်ၸႂ် ၵူၼ်းၶႂ်ႈထၢမ်လႄႈ တင်းႁဝ်းၶႃႈ ၽူႈၸတ်းလၢႆးၵၢၼ်ၵေႃႈ တေၶိုၼ်းတွပ်ႇပၼ် ပေႃႈမႄႈပီႈၼွင်ႉၶဝ် လႆႈႁူႉလႆႈၸႅင်ႈဝႃႈ ပေႇတၢင်ႇၼႆႉ ပဵၼ် 84,000 ၵျၢမ်းၶႃႈဢေႃႈ။ ဢၼ်ၼႆႉပဵၼ်ပေႇတၢင်ႇသိၼ်သေၶဝ် ပေႇတၢင်ႇၶႄႇၶႃႈ။ ပေႇတၢင်ႇၶႄႇ ပေႇတၢင်ႇသိၼ်သေၼႆႉ ၶဝ်ဢဝ်ထၢတ်ႈဝႃႈၶႃႈၼေႃႈ၊ ၶဝ်ဢမ်ႇဢဝ်ဝၼ်းဝႃႈၸိူင်ႉႁဝ်းၶႃႈ၊ ဢဝ် 12 တူဝ်သတ်းဝႃႈၶႃႈ။ ၶဝ်ဢဝ် 12 တူဝ်သတ်း တင်းထၢတ်ႈႁႃႈ ထၢတ်ႈႁႃႈႁႂ်ႈမႃးတူၺ်းၶႃႈ။ ဢၼ်ႁဝ်းၶႃႈၼႆႉ တူၺ်းမႁႃပုတ်ႉတႅင်ႇၼႆႉ ပဵၼ်ထႅင်ႈမဵဝ်းၶႃႈၼႃႇ၊ မၼ်းဢမ်ႇၸႂ်ႈမဵဝ်းလဵဝ်ၵၼ်ၶႃႈၼေႃႈ။ ယႃႇပေၵွင်ႈၶႃႈၼႃႇ၊ ယႃႇပေၵွင်ႈၶႃႈ။ မၼ်းၵေႃႈလီတင်းသွင်ၽၢႆႇၶႃႈ၊ လီတင်းသွင်တၢင်း။ ဢၼ်သူၸဝ်ႈယုမ်ႇယမ်ႁေ ယၢမ်ႈမီးၼႂ်းလိၵ်ႈၼႂ်းလၢႆးႁေ လႆႈလၢတ်ႈမႃးၵေႃႈ မႅၼ်ႈဢေႃႈၶႃႈ။ ၵူၺ်းၵႃႈ ဢၼ်သိၼ်သေၶဝ်ၸႂ်ႉ တင်းပေႇတၢင်ႇၶႄႇၶဝ်ၵေႃႈ မႅၼ်ႈၶွင်ၶဝ်ၶႃႈၼေႃႈ။ မၼ်းပဵၼ်လၢႆးၽႂ်လၢႆးမၼ်း ပိူင်ၽႂ်ပိူင်မၼ်းၶႃႈ။ လဵဝ်မႃးတၢင်ႇ ဢေႃႈၶႃႈ မၼ်းဢဝ်မႃးလေႃးၵၼ်ၵေႃႈ ဢမ်ႇလႆႈၶႃႈ။ မၼ်းပဵၼ်မိူင်းလႂ်မိူင်းၼၼ်ႉၶႃႈ။ ပေႇတၢင်ႇၶႄႇ သိၼ်သေၶဝ်ၼႆႉ ၶဝ်တူၺ်းႁႃႈထၢတ်ႈ တူၺ်း 12 တူဝ်သတ်းၼႃႇ။ ႁဝ်းၶႃႈသမ်ႉ တူၺ်းမႁႃပုတ်ႉတႅင်ႇၼႃႇ တူၺ်းသုင်တၼ်ႇပေႃႇၼဵၵ်ႈ တူၺ်းၼႂ်းပေႇတၢင်ႇႁဝ်းၶႃႈသေဝႃႈၼေႃႈ ၵေႃႈၸႂ်ႈၶႃႈ ၸႂ်ႈတင်းသွင်ၵေႃႉၶႃႈၼေႃႈ။ ၶႃႈ ယိၼ်းလီၶႃႈ ယိၼ်းၸူမ်းၶႃႈ တီႈထၢမ်ၶဝ်ႈမႃးၶႃႈၼေႃႈ။ တေလႆႈလူင်းပွင်ႇၸႅင်ႈတၢင်းၸႂ်ၵၼ် တင်းသွင်ၽၢႆႇၶႃႈၼေႃႈ။ လူင်းဢူၵ်းလူင်းၸႂ်။ ဢဝ်ၶႃႈ သျႄးၵွၼ်ႇၶႃႈၼေႃႈ ၵူတ်းသျႄးၵွၼ်ႇၶႃႈ။ တႃႉလုင်းပၼ်းၼႃႇ ၵူတ်းသျႄးပၼ်ဢိတ်းၼႃႇ ၵူတ်းသျႄးပၼ်ဢိတ်းၶႃႈ။ ဢဝ် ဢၼ်ၼႆႉ သျႄးယဝ်ႉၶႃႈ ၼႆၼေႃႈ သျႄးယဝ်ႉၶႃႈ။ ပီႈမွၵ်ႇၶမ်းၶႃႈၼေႃႈ။ ပေႃးႁဝ်းၽိတ်းၵေႃႈ ၵၼ်ႇတေႃးၶႃႈၼေႃႈ။ ၶႃႈ သျႄးယဝ်ႉၶႃႈ ၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈ ဢၼ်တီႈသျႄးၶႃႈၼေႃႈ။ ဢေႃႈၶႃႈ တေတူၺ်းဢေႃႈၶႃႈ ၵမ်းၼႆႉၶႃႈၼေႃႈ။ 0977620261။ ဢၼ်ၼႆႉတႄႉ ယွၼ်းၼႄႉၼမ်းဝႃႈ လႅၵ်ႈၶႃႈၼေႃႈ လႅၵ်ႈမႂ်ႇၶႃႈ။ ပေႃးဝႃႈမီးသွင်တီႈၶႃႈ သွင်တီႈၼႆႉ တူဝ်လႂ်ၼႆႉ 7667 လႄႈ 0220 ၼႆၶႃႈၼေႃႈ။ ဢၼ်ၼႆႉ ၼႄႉၼမ်းလႅၵ်ႈႁႃမႂ်ႇၶႃႈၼေႃႈ ႁႃမႂ်ႇ။ ယဝ်ႉၵေႃႈ ထႅင်ႈဢၼ်ၵေႃႈ 0945882117 ၼႆၶႃႈ။ ဢၼ်ၼႆႉၵေႃႈ ပႆႇၶႅမ်ႉၶႃႈၼေႃႈ ႁႃမႂ်ႇၶႃႈၼေႃႈ။ ထႅင်ႈၵေႃႉၶႃႈၼေႃႈ။ 094 729 007 ၼႆၶႃႈၼေႃႈ။ ပႆႇၶႅမ်ႉၶႃႈ ႁႃမႂ်ႇၶႃႈၼေႃႈ။ ပေႃးၵႂႃႇသိုဝ်ႉၼႆ ဢၼ်တီႈတူဝ် ဢၼ်တီႈဢမ်ႇလီၼႆႉ ယႃႇပေဢဝ်ၼႃႇ။ လိူၵ်ႈသိုဝ်ႉတူဝ်မီးငိုၼ်းမၼ်းၼႃႇ၊ လိူၵ်ႈသိုဝ်ႉတူဝ်လီလီမၼ်း။ ဢၼ်တီႈပိူၼ်ႈဝႃႈ ယႃႇပေဢဝ်ၼႆႉ မီးယူႇႁူၵ်းတူဝ် မီးႁူၵ်းၵူႈဝႆႉၶႃႈၼႃႇ။ တီႈႁဝ်းၶႃႈႁၢမ်ႈဝႃႈ ယႃႇပေၸႂ်ႉ၊ ပေႃးၸႂ်ႉၸိူင်ႉၼႆၼႆႉ ၶႅမ်ႉၼႆႉ မီးႁူၵ်းၵူႈဝႆႉ။ မီးဢၼ်တီႈ 1221 ၼႆႉၵူႈၼိုင်ႈၼေႃႈ၊ 1331 ဢၼ်ၼႆႉၵူႈၼိုင်ႈ၊ 6776 ဢၼ်ၼႆႉၵူႈၼိုင်ႈ၊ 3773 ဢၼ်ၼႆႉၵူႈၼိုင်ႈ၊ 2772 ဢၼ်ၼႆႉၵူႈၼိုင်ႈ၊ 1881 ၼႆႉၵူႈၼိုင်ႈၶႃႈ။ မီးၵႃႈၼႆႉၵူၺ်း မီးယူႇႁူၵ်းတူဝ်ၼႆႉၶႃႈ တီႈႁဝ်းၶႃႈလႆႈသတိဝီႇရိယဝႃႈ ႁႂ်ႈဝႄႈလႆႈၼႃႇ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ ပေႃးၵႂႃႇသိုဝ်ႉမႂ်ႇၼႆၵေႃႈ ဢဝ် 0 တူဝ်လဵဝ်ဝႆႉၶႃႈၼႃႇ၊ 0 ႁႂ်ႈမီးတူဝ်လဵဝ်ဝႆႉၶႃႈၼေႃႈ။ ၵႃႈတူၺ်းထႅင်ႈၵေႃႉၶႃႈ 066 091 7989 ၼႃႇၶႃႈ။ ပေႃးမီး 06 ၼႆၶႃႈၼႃႇ ယေႃးၵႃႇၸၢင်ႈမီးတီႈတွင်ႉၶႃႈၼႃႇ၊ ယေႃးၵႃႇၸၢင်ႈမီးတီႈတွင်ႉ။ ထႅင်ႈမဵဝ်းၵေႃႈ ငိုၼ်းႁူဝ်ႈၶႃႈၼႃႇ ငိုၼ်းႁူဝ်ႈ။ ထႅင်ႈလွင်ႈၵေႃႈ လွင်ႈမဵတ်ႉတႃႇၼႆႉ လွင်ႈၵၢမ်ႇၼႆႉၵေႃႈ ဢမ်ႇပဵင်းပိူၼ်ႈလႆႈၶႃႈၼႃႇ။ ၵၢမ်ႇမိူၼ်ၸိူင်ႉဝႃႈ ၵူၼ်းတီႈၼပ်ႉထိုဝ်ႁဝ်းတႄႉတႄႉၵေႃႈ ဢမ်ႇမီးၶႃႈ။ ၵူၼ်းတီႈယူႇသေႁဝ်းၼႆႉ ဢမ်ႇမီးၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လႅၵ်ႈႁႂ်ႈၶႃႈၼေႃႈ။ ထႅင်ႈၵေႃႉၶႃႈ 099 470 03646 လႅၵ်ႈမႂ်ႇလီၶႃႈ။ ဢေႃႈ 70 ၼႆႉ ပဵၼ်ယေႃးၵႃႇၶႃႈ။ ပေႃးႁိုင်မႃး ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃၼႃႇ။ ၵေႃႈ 03 ၵေႃႈ ပၢႆးၸႂ်။ 3 ၼႆႉ မၼ်းပဵၼ်တူဝ်ဢၼ်ၵႅၼ်ႇၶႅင်ၼႃႇ။ လွင်ႈႁတ်းႁဵတ်း လွင်ႈႁတ်းလၢတ်ႈ လွင်ႈႁတ်းႁဵတ်း လွင်ႈႁတ်းလၢတ်ႈ လွင်ႈဢဵၼ်ႁႅင်း လွင်ႈႁိုၵ်းႁိူမ်ၼႆႉ မၼ်းပဵၼ်တူဝ် 3 ၵမ်းလဵဝ်ၶႃႈ။ ပေႃးဝႃႈ 0 ၼႆႉ ၵႂႃႇၸပ်းၽႂ်ၼႆၵေႃႈ တူဝ်ၼၼ်ႉၼႆႉ တၢႆၵႂႃႇဢေႃႈၶႃႈၼႃႇ။ ႁႅင်းဢၼ်တႃႇတေႁဵတ်းႁႂ်ႈပဵၼ်ၵူၼ်းၵႆႉ ပဵၼ်ၵူၼ်းတီႈထၢတ်ႈၸႂ် ထၢတ်ႈၸႂ်ၵႅၼ်ႇၶႅင် ၶႂ်ႈႁဵတ်းၶႂ်ႈလၢတ်ႈ ၶႂ်ႈၶတ်းၸႂ်ၼၼ်ႉ ယွမ်းၵႂႃႇ မၼ်းႁၢႆၵႂႃႇပႅတ်ႈဢႃႈ။ ပေႃးဝႃႈ 0 ၼႆႉ ၵႂႃႇတိူဝ်ႉ 3 ၼႆၵေႃႈ 3 မၼ်း ႁႅင်းထၢတ်ႈဢၼ်လႆႈဝႃႈ မီးဢၼ်ၼႆႉၵျႃႉ ဢၼ်ၼႆႉလီ ဢၼ်ၼႆႉလီ ဢၼ်ၼၼ်ႉ ႁၢႆလၢႆၵႂႃႇပႅတ်ႈၵမ်းလဵဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းပဵၼ် 03 ၵၼ်ၼႃႇၼေႃႈ။ လုင်းသြႃႇယွၼ်းႁႂ်ႈ ၼႄႉၼမ်းႁႂ်ႈသူၸဝ်ႈလႅၵ်ႈမႂ်ႇၼႃႇ ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇတႄႉလီၶႃႈ။ ထႅင်ႈၵေႃႉၶႃႈ 085 456 8526 ၼႃႇ။ ၸိူင်ႉၼႆတႄႉ ၸႂ်ႉလႆႈၶႃႈ ၸိူင်ႉၼႆတႄႉလႄႈ ၸႂ်ႉလႆႈၶႃႈ။ ပေႃးဝႃႈ 54 45 ၼႆႉ ပဵၼ်ၵူၼ်းလၵ်းလႅမ်ၶႃႈ။ 54 ဢမ်ႇၼၼ်ၵေႃႈ 45 ပဵၼ်ၵူၼ်းလၵ်းလႅမ်။ ၵူၼ်းဢၼ်မီးတူဝ်ၼပ်ႉ 54 45 ၼႆႉ လၵ်းလႅမ်သေလႄႈ ပဵၼ်ၵူၼ်းမီးၶႃႈ။ မၢၵ်ႈမီးယွၼ်ႉလၵ်းလႅမ်ၶဝ်ၶႃႈၼႃႇ။ ၵၢၼ်မၢၵ်ႈမီးၶဝ် ၵၢၼ်ငိုၼ်းၶဝ် လွင်ႈယူႇလွင်ႈသဝ်းၶဝ် လွင်ႈၶိုၼ်ႈယႂ်ႇမႂ်ႇသုင်ၶဝ်ၼႆႉ မႃးၸွမ်းတၢင်းမၢၵ်ႈ မႃးၸွမ်းတၢင်းလၵ်းလႅမ်ၶဝ်ၼၼ်ႉၶႃႈၼႃႇၼေႃႈ။ ပေႃးဝႃႈၵူၼ်း 54 45 ၼႆႉ ၶဝ်မီးပိၺ်ႇၺႃႇလၵ်းလႅမ် ပိၺ်ႇၺႃႇတူဝ်တွၼ်းတိၵ်းတိၵ်းၶႃႈ။ ပေႃးသိုဝ်ႉသႂ်ႇထႅင်ႈတူဝ်ႁႂ်ႈလီလိူဝ်ၼႆၵေႃႈ 549 ႁႂ်ႈၼႆၶႃႈၼႃႇ၊ 549 ၼႆၵေႃႈလႆႈၶႃႈၼႃႇ။ ဢၼ်ၼႆႉၵေႃႈလီယူႇၶႃႈ။ သမ်ႉမီးထႅင်ႈ 56 65 ၼႆၵေႃႈ ၶႅမ်ႉတႄႉတႄႉၶႃႈၼႃႇ။ 56 65 ၵေႃႈၶႅမ်ႉ။ ဢၼ် 85 58 ၼႆႉ မီးသွင်ၽၢႆႇၼႃႇ။ မိူၼ်ၼင်ႇႁဝ်းၵႂႃႇႁၼ် မဵတ်ႉငိုၼ်းၼႆႉ မီးသွင်ၽၢႆႇ။ မဵတ်ႉငိုၼ်းၼႆႉ ၽၢႆႇတေမီးႁၢင်ႈၵွင်းမူးႁေ ၽၢႆႇသမ်ႉမီးႁၢင်ႈၸဝ်ႈႁေႃၶမ်းႁေ ၸိူင်ႉၼႆၼႃႇ။ မဵတ်ႉငိုၼ်းၼႆႉ မီးသွင်ၽၢႆႇ။ 85 ၼႆႉၵေႃႈ မီးသွင်ၽၢႆႇၶႃႈ။ 68 ၵေႃႈ မီးသွင်ၽၢႆႇၶႃႈၼႃႇ။ မီးတင်းၽၢႆႇလီ လႄႈ မီးတင်းၽၢႆႇလႆႈသတိ။ ၵူၺ်းၵႃႈ ႁဝ်းၸႂ်ႉတူဝ်လႂ်ၵေႃႈယဝ်ႉ မီးတူဝ်လႆႈသတိၵူႈတူဝ် လႄႈၵေႃႈ မီးၽွၼ်းလီၵူႈတူဝ်မိူၼ်ၵၼ်။ ၵူၺ်းၵႃႈ ဢၼ်လႆႈသတိၼမ် လႆႈသတိၵႄႇၵၼ်ၼၼ်ႉ ၵေႃႈၸႂ်ႉၵႂႃႇၶႃႈလႃႈ ၸႂ်ႉလႆႈၼႆၼႃႇ။ ယဝ်ႉၵေႃႈ 26 62 ၼႆႉ လၢတ်ႈသင်ၵေႃႈ မေႃလၢတ်ႈၼႃႇၶႃႈ။ ပိူၼ်ႈဝႃႈ မေႃဢုပ်ႇမေႃလၢတ်ႈၵၼ်ၼႃႇ 26 ၼႆႉၼႃႇ။ ပေႃးပဵၼ်ၵူၼ်းၵႃႉၵူၼ်းၶၢႆ လၢတ်ႈလွင်ႈၵႃႉလွင်ႈၶၢႆ လၢတ်ႈလွင်ႈႁႃၵၢၼ်ႁႃငၢၼ်း လၢတ်ႈလွင်ႈႁႃငိုၼ်းၼႆႉ ပဵၼ်ၵူၼ်းမေႃဢုပ်ႇမေႃလၢတ်ႈၼႃႇၶႃႈ။ 62 26 ၼႆႉၶႃႈၼႃႇ လီယူႇၶႃႈ။ မႃးထႅင်ႈ 0992391178 ၼႃႇ။ လီယူႇၶႃႈ လီယူႇၶႃႈ လီၶႃႈ ၸႂ်ႉလႆႈၶႃႈ။ ထႅင်ႈၵေႃႉၶႃႈၼေႃႈ 088169422002။ ဢၼ်ၼႆႉမၼ်းမီး 20 တၢင်းပၢႆၶႃႈ 2002 တႄႉ လူဝ်ႇလႅၵ်ႈၶႃႈၼႃႇ လူဝ်ႇလႅၵ်ႈၶႃႈ။ ၵူတ်းသျႄးၵွၼ်ႇၶႃႈၼေႃႈ ၵူတ်းသျႄးၵွၼ်ႇၶႃႈ။ ၸွင်ႇလီၶႃႈ။ သျႄးယဝ်ႉၶႃႈ။ ၸွင်ႇမၼ်းၶႅမ်ႉၶႃႈၼႆႉၼေႃႈ။ ပေႃးႁၵ်ႉယႃႇၸၼ်ၶၢဝ်းယၢမ်းၼႆႉ ၸွင်ႇမၼ်းၶႅမ်ႉၶႃႈၼႆႉ။ မၢႆၽူင်းၸဝ်ႈၼႆႉ ပိင်ႇၺႃႇၼႃႇ ပိင်ႇၺႃႇတဵမ်ပၢၵ်ႇၵမ်းလဵဝ်ၼႃႇ။ ၽၢႆႇပိင်ႇၺႃႇၼႆႉ ႁူဝ်ပၢၵ်ႇတဵမ်ၵမ်းလဵဝ်ၼႃႇ။ ပေႃးဝႃႈမီးဢၼုသႃႇလၢတ်ႈၼၼ်ႉၼႃႇ 45 ၵေႃႈမီး 54 ၵေႃႈမီး 45 ထႅင်ႈ။ ဢူဝ်ႈ ပေႃးလွင်ႈၽၢႆႇပိင်ႇၺႃႇတႄႉ ႁူဝ်ပၢၵ်ႇတဵမ်ၵမ်းလဵဝ်ၶႃႈၼႃႇ။ ၵူၺ်းၵႃႈ ပေႃးၸဝ်ႈၶႂ်ႈမီးငိုၼ်းၼႆၵေႃႈ ႁႃထႅင်ႈဢၼ်ၼႃႇ။ ထႅင်ႈဢၼ် ႁႂ်ႈပဵၼ်တူဝ်ငိုၼ်းၼႃႇ၊ ႁႂ်ႈပဵၼ်တူဝ်ငိုၼ်း ႁႂ်ႈပဵၼ်တူဝ်မဵတ်ႉတႃႇၶႃႈၼေႃႈ။ ၼႂ်းဢၼ်ၼႆႉၼႆႉ ပဵၼ်လွင်ႈပိင်ႇၺႃႇၼႃႇ၊ လွင်ႈပိင်ႇၺႃႇ လွင်ႈဢမ်းၼၢတ်ႈ ၸိူဝ်းၼႆႉမီးၶႃႈ။ ၵူၺ်းၵႃႈ တူဝ်ငိုၼ်း လႄႈ မဵတ်ႉတႃႇတႄႉ ဢမ်ႇမီးၶႃႈၼေႃႈ။ မၼ်းၶၢတ်ႇလွင်ႈမဵတ်ႉတႃႇႁေ ၶၢတ်ႇလွင်ႈငိုၼ်းႁေၶႃႈၼေႃႈ။ ႁႃထႅင်ႈဢၼ် သႂ်ႇၸွမ်းၵၼ်ၶႃႈ။ ၵၼ်တေႃႇၶႃႈ။ တေႃႇၶႃႈ။ 0942422232။ ၸိူင်ႉၼႆတႄႉ ပေႃးပဵၼ်ၵူၼ်းယိင်းၸႂ်ႉတႄႉ မဵတ်ႉတႃႇလီ၊ မဵတ်ႉတႃႇ တၵ်ႉၵမဵတ်ႉတႃႇၼႆႉ မႃးယူႇၵၼ်ၼႆႉ ပေႃးၵူၼ်းၼုမ်ႇၼႆႉ ၶဝ်ၵျိူၵ်ႈၼႃႇၶႃႈ၊ 424 ၵေႃႈၵျိူၵ်ႈဢႃႈ၊ ယဝ်ႉၵေႃႈ 22 ၼႆႉၵေႃႈ ၶဝ်ၵျိူၵ်ႈ၊ 32 ၼႆႉၵေႃႈ ၶဝ်ၵျိူၵ်ႈၼႃႇ။ ပဵၼ်သၢႆမဵတ်ႉတႃႇလီ၊ မဵတ်ႉတႃႇလီ မိူၼ်ၼင်ႇ မဵတ်ႉတႃႇ 528 ဢၼ်ပိူၼ်ႈဝႃႈၼၼ်ႉၼႃႇ၊ ၵႂၢမ်းတႆးၶဝ်ဝႃႈ မဵတ်ႉတႃႇလွင်ႈႁၵ်ႉၼႃႇ၊ မၼ်းဢမ်ႇၸႂ်ႈလွင်ႈငိုၼ်းၶႃႈၼႃႇ။ ၵူၺ်းၵႃႈ ဢၼ်တီႈပဵၼ်လွင်ႈငိုၼ်းၵေႃႈ ပႃးဢၼ် 2442 ၼၼ်ႉၶႃႈ။ 2442 ၼႆႉ လႆႈသၢမ်မဵဝ်းဢႃႈ၊ လွင်ႈလၵ်းလႅမ်ၵေႃႈလၵ်းလႅမ်၊ လွင်ႈမေႃႁႃငိုၼ်းၵေႃႈမေႃ၊ မေႃလၢတ်ႈမေႃၸႃၵေႃႈမေႃၶႃႈ။ 4224 တႄႉလီၶႃႈၼႃႇ။ ၵူၺ်းၵႃႈ တၢင်းပၢႆမီး 20 လႄႈ 08 ၼႃႇ။ ဢၼ်ၼႆႉတႄႉ မၼ်းပႆႇၶႅမ်ႉၶႃႈ။ မၼ်းမိူၼ်ၸိူင်ႉႁဝ်းဝႃႈ မၢၵ်ႇၵႃးၶႃႈ။ ပေႃးမၢၵ်ႇၵႃးၼႆႉ မီးသီႇမၢၵ်ႇၼႆ ပေႃးပွင်ႇၵႂႃႇမၢၵ်ႇၼႆတႄႉ မၼ်းႁေႃႈၵႂႃႇထႅင်ႈဢမ်ႇလႆႈဢႃႈ။ ၼႂ်းတူဝ်ၼပ်ႉၼႆႉၵေႃႈ မိူၼ်ၼၼ်ဢႃႈ၊ ႁႂ်ႈလီၵူႈတူဝ်ၶႃႈ၊ ႁႂ်ႈလီၵူႈတူဝ်။ ၼႂ်းၸဵတ်းတူဝ်ၼႆႉ ႁႂ်ႈၶႅမ်ႉလူင်းၵႂႃႇၵူႈတူဝ်ၵူႈတူဝ်ၼႃႇ၊ ၸဵတ်းတူဝ်တၢင်းလင်ၼႆႉၼႃႇ၊ ၼႂ်းၸဵတ်းတူဝ်ၼႆႉ ႁႂ်ႈၶႅမ်ႉၵူႈတူဝ်ၵူႈတူဝ်၊ ႁႂ်ႈၶဝ်ႈၵၼ် ႁႂ်ႈမႅၼ်ႈၵၼ်။ ဢၼ်လႂ်ပဵၼ်ၽၢႆႇမဵတ်ႉတႃႇ ဢၼ်လႂ်ပဵၼ်ၽၢႆႇငိုၼ်း ဢၼ်လႂ်ပဵၼ်ၽၢႆႇလွတ်ႈၽေးၼႃႇ၊ ဢၼ်လႂ်ပဵၼ်ၽၢႆႇပိင်ႇၺႃႇ ႁႂ်ႈလႆႈၼပ်ႉၵႂႃႇ။ ၵူၺ်းၵႃႈ သင်ဝႃႈႁႃဢမ်ႇလႆႈၶႃႈ ၸိူင်ႉၼၼ်တႄႉၼႆၵေႃႈ ႁႂ်ႈမၼ်းလွတ်ႈၽေးဝႆႉၼႃႇ၊ ႁႂ်ႈမၼ်းလွတ်ႈၽေးဝႆႉ၊ ႁႂ်ႈမၼ်းယႃႇပေမီးဢၼ်တူဝ်ပဵၼ်ၽေးၼၼ်ႉၵေႃႈ ပွင်ႇဝႃႈၸႂ်ႈလႄႈၼေႃႈ။ တူဝ်ၼပ်ႉၽၢႆႇပိင်ႇၺႃႇ ပဵၼ်ၸိူင်ႉႁိုဝ် ၵေႃႈ တူဝ်ၼပ်ႉပဵၼ် ပေႃးၶႂ်ႈမီးပိင်ႇၺႃႇ ဢၼ်တူဝ်တွၼ်းၼႆႉ မီးလၢႆၵူႈၶႃႈ ၼမ်ၼႃႇၼႃႇ ၼမ်ၼႃႇ။ မိူၼ်ၼင်ႇ 4 5 1 ၶဝ်သၢမ်တူဝ်ၼႆႉ ဢဝ်ပိၼ်ႈၵႂႃႇပိၼ်ႈမႃး လႆႈႁူၵ်းၵမ်းၶႃႈၼႃႇ ၵုၼ်းႁူၵ်းၵၼ်ဝႃႈၼၼ်ၼႃႇ ၼႃႇ ၵုၼ်းႁူၵ်း။ ဢဝ်သၢမ်တူဝ်ၼႆႉ ၵုၼ်းၵႂႃႇၵုၼ်းမႃးၼႆႉ ၽႂ်လႆႈယူႇတူဝ်ဢွၼ်တၢင်း ၽႂ်လႆႈယူႇၼႂ်းၵၢင် ၽႂ်လႆႈယူႇတၢင်းလင် ၶဝ်သၢမ်တူဝ်ၼႆႉ ပဵၼ်လွင်ႈပိင်ႇၺႃႇၼႃႇ။ ပေႃးပဵၼ်လွင်ႈႁူင်းႁဵၼ်းၵေႃႈ ၸႂ်ႉလႆႈ၊ ဢမ်ႇၼၼ်ၵေႃႈ ႁဝ်းပဵၼ်ပေႃႈမႄႈ ႁဝ်းပဵၼ်ပေႃႈမႄႈလုၵ်ႈဢွၼ်ႇ ႁဝ်းၶႂ်ႈႁႂ်ႈလုၵ်ႈဢွၼ်ႇႁဝ်းၼၼ်ႉ ၺၢၼ်ႇလီ ပိင်ႇၺႃႇလီ ၺၢၼ်ႇၽၢႆ ၶတ်းၸႂ်ၶိုၼ်ႈႁူင်းႁဵၼ်း ၶတ်းၸႂ်သွၼ်လိၵ်ႈသွၼ်လၢႆး ၶတ်းၸႂ်ႁဵၼ်းတၢင်းႁူႉ ႁႂ်ႈၶဝ်မီးလွင်ႈ ႁႂ်ႈၵိုင်ႇတၢင်းႁဝ်းသဵင်ႈငိုၼ်းပၼ် ၸၢႆႇၵႃႈၶိုၼ်ႈႁူင်းႁဵၼ်းပၼ်ၶဝ်ၼၼ်ႉၼေႃႈ။ ဢၼ်ၼႆႉ ႁဝ်းပဵၼ်ပေႃႈမႄႈၼႆႉ သိုဝ်ႉသႂ်ႇပၼ်လုၵ်ႈဢွၼ်ႇၵေႃႈလႆႈၶႃႈ။ ပေႃးဝႃႈလုၵ်ႈဢွၼ်ႇၼႆႉ ၶဝ်ပႆႇႁူႉၶႃႈလူးၼႃႇ ပႆႇႁူႉ ၸႂ်ႉၸိူင်ႉႁိုဝ်ၵေႃႈယဝ်ႉ ပွင်ၸႂ်ႉလႆႈၵေႃႈယဝ်ႉၼႆ ၶဝ်ဝႃႈၸိူင်ႉၼၼ်ၵၼ်လုၵ်ႈဢွၼ်ႇၼႆႉ ပွင်ႁႃလူလႆႈၵေႃႈလႆႈ ၶဝ်ဝႃႈၸိူင်ႉၼၼ်ၵၼ်။ ဢၼ်ႁဝ်းၶႃႈပဵၼ် ၽူႈဢုပ်ႉပိူင်ႇၶဝ် ႁဝ်းၶႃႈပဵၼ်ၽူႈလဵင်ႉလူလုမ်းလႃးၶဝ် ႁဝ်းၶႃႈပဵၼ်ပေႃႈပဵၼ်မႄႈၶဝ် ပဵၼ်ၼႃႉပဵၼ်ဢႃၶဝ် ႁဝ်းၶႃႈပဵၼ်ၶူးသွၼ်ၶဝ် ဢၼ်ႁဝ်းၶႃႈပဵၼ်ၽူႈယႂ်ႇၼႆႉ ႁဝ်းၶႃႈႁူႉဝႃႈ ၶႂ်ႈႁႂ်ႈၶဝ်ၶတ်းၸႂ်ႁဵၼ်းၼႃႇ ၶႂ်ႈႁႂ်ႈၶဝ်မီးတၢင်းၶတ်းၸႂ်ၼႆၵေႃႈ သိုဝ်ႉဢၼ်ႁဝ်းၶႃႈလၢတ်ႈသူၸဝ်ႈၼႆႉ ဢၼ်လႂ်မႃးဢွၼ်တၢင်းၵေႃႈလႆႈ 5 4 1၊ 1 4 5၊ 1 5 4၊ 1 4 5၊ 5 1 4၊ 4 1 5 ပိၼ်ႈၵႂႃႇပိၼ်ႈမႃးလႆႈႁူၵ်းၵမ်းၼႃႇ။ ဢဝ်တႅမ်ႈတူၺ်းလႆႈႁူၵ်းၵမ်းၶႃႈ။ ႁဝ်းတႅမ်ႈပဵၼ်ႁူၵ်းၵမ်း ႁႂ်ႈႁဝ်းၵႂႃႇႁႃတီႈလၢၼ်ႉဢၼ်ပိူၼ်ႈၶၢႆၼၼ်ႉ ႁႂ်ႈလႆႈသၢမ်တူဝ်ၼႆၶႃႈၼႃႇ။ ၼႃႇ ႁႂ်ႈလႆႈသၢမ်တူဝ်ၼႆႉ ႁႂ်ႈၸပ်းၵၼ်ၶႃႈၼႃႇ။ ပေႃးမီးသၢမ်တူဝ်ၼႆႉ ယူႇၼႂ်းထူဝ်းရသပ်းၶဝ်ၼႃႇ ယူႇၼႂ်းၾူၼ်းၶဝ် ၵေႃႈ လုၵ်ႈဢွၼ်ႇၵေႃႉၼၼ်ႉ ပေႃးပဵၼ်လုၵ်ႈဢွၼ်ႇႁူင်းႁဵၼ်းၵေႃႈ ပေႃႈမႄႈၵေႃႈ ဢမ်ႇပေႃးလႆႈလၢတ်ႈၶႃႈ။ ပေႃးၵႂႃႇႁူင်းႁဵၼ်းၼႃႇ ပေႃးပွၵ်ႈႁူင်းႁဵၼ်းမႃးၼႆ ႁဵတ်းၵၢၼ်ဝၢၼ်ႈလႄႈ တူၺ်းၵၢၼ်ႁူင်းႁဵၼ်းလႄႈၼႆ ႁဵတ်းဢၼ်ၶူးၶဝ်သင်ႇႁဵတ်းသင်ၼႆ ႁဝ်းဢမ်ႇလႆႈလၢတ်ႈဢႃႈ။ ၵွပ်ႈပိူဝ်ႈဝႃႈ ထၢတ်ႈတူဝ်ၼပ်ႉၼၼ်ႉ မၼ်းၵႂႃႇႁဵတ်းႁႂ်ႈလုၵ်ႈဢွၼ်ႇၵေႃႉၼၼ်ႉ မၼ်းႁူႉၼႃႈတီႈၶွင်မၼ်းၶႃႈ။ ပေႃးၵႂႃႇႁူင်းႁဵၼ်းမႃးၼႆ ၶူးသင်ႇႁႂ်ႈႁဵတ်းသင်ၼႆ မၼ်းၼင်ႈႁဵတ်းတေႃႇပေႃးယဝ်ႉၶႃႈ။ ၶူးၸႂ်ႉၵျၢၵ်ႈလိၵ်ႈဢၼ်လႂ်ၼႆ မၼ်းၵေႃႈၵျၢၵ်ႈၼႃႇ ႁႂ်ႈမၼ်းၶဝ်ႈၸႂ် ႁႂ်ႈမၼ်းလႆႈ မၼ်းၼင်ႇၵႂႃႇႁူင်းႁဵၼ်းထႅင်ႈ။ ၵွင်ႈလူဝ်ႇၵႂႃႇၵူႈဝၼ်းၼႃႇ မၼ်းၵေႃႈၵျၢၵ်ႈလႆႈၵူႈဝၼ်း။ ၶူးၶဝ်လၢတ်ႈၼႆၵေႃႈ မၼ်းၵေႃႈတင်ႈၸႂ်ဢဝ် တင်ႈၸႂ်ထွမ်ႇၼႃႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်တူဝ်ၼပ်ႉ ပၼ်တၢင်းႁူႉပိင်ႇၺႃႇ ပၼ်ပၢႆးပိင်ႇၺႃႇၶႃႈၼေႃႈ။ သျႄးယဝ်ႉၶႃႈ။ 092 5733 1634။ လုင်းသြႃႇတေလၢတ်ႈၼႄဝႃႈ 31 ၼႆႉ ႁႅင်းလႄႈ ဢမ်ႇပေႃးၶႂ်ႈပၼ်ၸႂ်ႉၼႃႇ ႁႅင်းလႄႈ ဢမ်ႇၶႂ်ႈပၼ်ၸႂ်ႉ။ ဢၼ်တီႈလီၵေႃႈမီးယူႇၼႃႇ ပေႃးၵူၼ်းၸၢႆးၶဝ်တႄႉ ဢၼ်တီႈလီၵေႃႈမီးယူႇ။ ၵူၺ်းၵႃႈ ပေႃးၵူၼ်းယိင်းတႄႉ ဢမ်ႇလူဝ်ႇၸႂ်ႉ ၵူၼ်းၸၢႆးၵေႃႈ ဢမ်ႇလူဝ်ႇၸႂ်ႉ ၵေႃႈဝႃႈပဵၼ်တီႈဢၼ်ၶဝ်ႁၢမ်ႈဝႆႉ။ မၼ်းလႆႈသတိလွင်ႈ ပေႃးၽႂ်ၸႂ်ႉ 31 ဢမ်ႇၼၼ်ၵေႃႈ 13 ၼႆႉ တေပဵၼ်ၵူၼ်းၸႂ်ပိတ်း ၸႂ်ၵျၢမ်း ၸႂ်ဝႆး ၸႂ်လမ်ငၢႆႈ တေႃးသယႂ်ႇ ၼႃႇၶႃႈၼေႃႈ ၼႃႇ ပဵၼ်ၵူၼ်းတေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ။ ပေႃးဢၼ်လႂ်ဢမ်ႇမႅၼ်ႈၸႂ်ၼႆ တေၸႂ်ႉတေႃးသ ထုပ်ႉတီ ဢမ်ႇၼၼ်ၵေႃႈ တွပ်ႇထဵင် ၼႃႇ ၶဝ်တေၸႂ်ႉတေႃးသ ၶဝ်ဢမ်ႇၸႂ်ႉၺၢၼ်ႇ ၼႃႇ ၶဝ်ဢမ်ႇၸႂ်ႉၺၢၼ်ႇ။ ၵူၼ်းႁဝ်းၼႆႉ လူဝ်ႇၸႂ်ႉၺၢၼ်ႇ။ ပေႃးၸႂ်ႉၺၢၼ်ႇ ႁႂ်ႈၵႄႈလိတ်ႈပၼ်ႁႃၼႆႉ မၼ်းၶႅမ်ႉလႅပ်ႈၵႃႈ။ ပေႃးႁဝ်းၸႂ်ႉတေႃးသ မေႃးႁ မၼ်းၶႅမ်ႉၼႃႇ။ ၽၢႆႇႁဝ်းၵေႃႈ ဢမ်ႇမီးၽွၼ်းလီ ၽၢႆႇပိူၼ်ႈၵေႃႈ ဢမ်ႇမီးၽွၼ်းလီ။ တင်းသွင်ၽၢႆႇ ဢမ်ႇလႆႈၽွၼ်းလီႁေၵေႃႉ ဢမ်ႇလႆႈဢၵျူဝ်းႁေၽၢႆႇ ၼႃႇ။ ပေႃးႁဝ်းလိုမ်းပႅတ်ႈဝႃႈ ၺၢၼ်ႇပိင်ႇၺႃႇၼႃႇ ႁဝ်းယႃႇပေလိုမ်းလႃးလႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းဢၼ်မီး 13 31 ၼႆႉ ၶဝ်ဢမ်ႇလိုမ်း ဢမ်ႇၸႂ်ႈ ၶဝ်ဢမ်ႇၶုၵ်းၸႂ်လႆႈၵႃႈ။ ပေႃးဢၼ်လႂ်တိူဝ်ႉၸႂ်ၶဝ် ပေႃးဢၼ်လႂ်ဢမ်ႇမႅၼ်ႈၸႂ်ၶဝ် ဢမ်ႇထုၵ်ႇၸႂ်ၶဝ်ၼႆ ၶဝ်တေၸႂ်ႉထၢတ်ႈတေႃးသၼၼ်ႉပဵၼ်ယႂ်ႇၼႃႇ။ ထၢတ်ႈတေႃးသၼႆႉ ႁဵတ်းၸိူင်ႉႁိုဝ် ပေႃးပဵၼ်ၵူၼ်းတိုၵ်ႉၵိၼ်ၶဝ်ႈၵေႃႈ ပိၼ်ႈၽိူၼ်ၶဝ်ႈပႅတ်ႈၼႃႇ။ ပေႃးပဵၼ်ၵူၼ်းႁေႃႈၵႃးၼႆ ၵႂႃႇၸွမ်းတၢင်း ၵေႃႉၼႆႉၼႆႉ ႁေႃႈၵႃးထိူင်းၼႃႇ မိူဝ်ႈလႂ်တေၽႅဝ်ဢႃႈၼႆၼႆႉ မၼ်းသမ်ႉၶႂ်ႈၽႅဝ်ၼႃႇ မၼ်းသမ်ႉယဵပ်ႇႁဵဝ်ႈသႅင်ၼႃႇ ယဵပ်ႇသႅင်ၼႃႇ ၵူၼ်းသႅင်ပိူၼ်ႈၼၼ်ႉၼႃႇ မၼ်းမီးၽေး ၽေးၼၼ်ႉမႃးၸွမ်းမိူဝ်ႈ ၸႂ်ႁဝ်းဢမ်ႇၶႂ်ႈယွမ်း မိူဝ်ႈၸႂ်ႁဝ်းၶၢတ်ႇသတိၼႆၶႃႈ။ မိူဝ်ႈႁဝ်းလိုမ်းသတိ ၵူၼ်းႁဝ်းၼႆႉ ပေႃးမီးသတိ ဝီႇရိယၼႃႇ မၼ်းၸင်ႇၵွႆႈလွတ်ႈၽေးဢႃႈ။ ပေႃးႁဝ်းလူင်တူဝ်လိုမ်းၶိင်းၼႃႇ ပေႃးႁဝ်းလူင်တူဝ်လိုမ်းၶိင်း ပေႃးႁဝ်းဢမ်ႇမီးသတိၼႆႉ ပဵၼ်ၽေးငၢႆႈၼႃႇ ၼႃႇ ပဵၼ်ၽေးငၢႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းပိူဝ်ႇထူဝ်းၵူႈၵေႃႉၼႆႉ ၼႂ်းမၢႆၽူင်းၵူႈၵေႃႉၼႆႉ ႁဝ်းၶႃႈတေၶတ်းၸႂ်လၢတ်ႈဝႃႈ ႁႂ်ႈမီးတူဝ်ႁႃႈၼႃႇ ၼႃႇ ႁႂ်ႈမီးၵူႈၵေႃႉ ပေႃးႁႃလႆႈတူဝ်ႁႃႈၼႆႉ ႁဵတ်းသင်လႄႈ ဢဝ်တူဝ်ႁႃႈၵႂႃႇသႂ်ႇဝႆႉၼႆ ၵွပ်ႈပိူဝ်ႈဝႃႈ တီႈပွင်ႇမၼ်းတူဝ်ႁႃႈၼႆႉ ပွင်ႇဝႃႈ သတိ ဝီႇရိယ သတိ ပိၺ်ႇၺႃႇ ၼႃႇၶႃႈဢေႃႈ။ သတိ ပိၺ်ႇၺႃႇ ပေႃးဝႃႈ ဢဝ်မႃးတႅၵ်ႈၵႃးၼႆ သမ်ႉမိူၼ်ႁိုဝ်ၼႆ ပေႃးႁဝ်းတႅၵ်ႈၵႃးတႅၵ်ႈလူတ်ႉၵေႃႈ မၼ်းမိူၼ်ၼင်ႇဝဵၵ်ႇမၼ်းၶႃႈၼႃႇ မိူၼ်ၼင်ႇပလိၵ်ႈမၼ်းၶႃႈ။ ၵႃးၼႆႉ ပေႃးႁေႃႈဝႆးၼႃႇၼႆ ပိူၼ်ႈၵေႃႈယဵပ်ႇပလိၵ်ႈၼႃႇ ၶႂ်ႈၵိုတ်းၵႃႈလႂ်ၵေႃႈလႆႈၼႃႇ ၶႂ်ႈၵႂႃႇလွႆးလွႆးၵေႃႈလႆႈၼႃႇ ပိူၼ်ႈၵေႃႈယဵပ်ႇပလိၵ်ႈမၼ်းၼႃႇ ႁေႃႈၵႃး ၸင်ႇၵွႆႈၶႅမ်ႉ။ ပေႃးဝႃႈၼႂ်းပိူဝ်ႇထူဝ်းရသပ်းၼႆႉၵေႃႈ ပေႃးႁဝ်းတိုၵ်ႉလၢတ်ႈတေႃႇလုၵ်ႈၶႃႉႁဝ်း ႁဝ်းတိုၵ်ႉလၢတ်ႈတေႃႇၵူၼ်းဢုပ်ႇႁဝ်း လွင်ႈၵႃႉလွင်ႈၶၢႆ လွင်ႈၵၢၼ်ငၢၼ်းၵၢၼ်ငိုၼ်း လွင်ႈၵပ်းသိုပ်ႇၵၼ် လွင်ႈတၢင်းႁၵ်ႉတၢင်းပႅင်းၵေႃႈလီ လွင်ႈဢုပ်ႇၵၼ်ၵေႃႈလီ ပေႃးပိူၼ်ႈလၢတ်ႈမႃးဢမ်ႇထုၵ်ႇၸႂ်ၼႆၼႃႇ ပေႃးဢမ်ႇမီးတူဝ်ႁႃႈၼႆႉ မၼ်းတေၵိုင်ႉၵၢင်ႉ ဢႃႇရူမ်ႇမၼ်း ၽိုၵ်းၼႆႉၶိုၼ်ႈမႃး။ ပေႃးဢႃႇရူမ်ႇၶိုၼ်ႈမႃးၼႆႉ ပေႃးၸႂ်ၶိုၼ်ႈမႃးၼႆႉ မၼ်းတေလိုမ်းသတိ လိုမ်းသတိဝီႇရိယ။ ပေႃးလိုမ်းသတိၵေႃႈ ၼၼ်ႉၼႃႇ ပဵၼ်လွင်ႈမီးၽွၼ်းလီတင်းသွင်ၽၢႆႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ 3113 ၼႆႉ မၼ်းၶၢတ်ႇသတိၼႃႇ။ ဢၼ်ၶၢတ်ႇ ဢၼ်ဝႃႈၶၢတ်ႇၵႂႃႇၶႃႈၼႆႉၶႃႈ ၶၢတ်ႇလွင်ႈဢၼ်သတိၼၼ်ႉၶႃႈ။ ၸင်ႇဝႃႈဢမ်ႇၶႂ်ႈပၼ်ၸႂ်ႉ။ ပေႃးၸႂ်ႉၼႆ ပဵၼ်သင်ၼႆ မၼ်းၵႆႉလူႉလႅဝ် ယွၼ်ႉႁဝ်းလိုင်ႉလင်ႉၼႃႇ ယွၼ်ႉႁဝ်းလိုင်ႉလင်ႉ။ ဢၼ်ၵႂၢမ်းဢၼ်ဝႃႈလိုင်ႉလင်ႉၼႆႉၵေႃႈ မၼ်းလုၵ်ႉမႃးတီႈ တေႃးသ မေႃးႁ။ မိူဝ်ႈႁဝ်းဢမ်ႇထုၵ်ႇၸႂ် ဢမ်ႇပဵင်းၸႂ် ဢမ်ႇမိူၼ်ၸႂ်ၼၼ်ႉၼႃႇၼေႃႈ မၼ်းဢွၵ်ႇမႃးၵႃႈၼၼ်ႉ။ ပေႃးႁဝ်းပဵၼ်ႁေႃႈၵႃးၵႂႃႇၸွမ်းတၢင်းၼႆၵေႃႈ ပေႃးၵူၼ်းၵေႃႉၵိုတ်းၵိုတ်းၶမ်ၶမ်တၢင်းၼႃႈႁဝ်းၼႆ ႁဝ်းၵေႃႈၶႂ်ႈႁႂ်ႈပူၼ်ႉမၼ်းၵႂႃႇႁႂ်ႈၼႆၵေႃႈ ယဵပ်ႇႁႂ်ႈၵေႃႈပူၼ်ႉမၼ်းၵႂႃႇပႅတ်ႈၼႆၼႃႇ။ ၵွပ်ႈပိူဝ်ႈဝႃႈယဵပ်ႇ မိူဝ်ႈယဵပ်ႇၶၢမ်ႈၵၼ်ႉလႄႈၵၼ်ႉၼၼ်ႉၼႃႇ မၼ်းၸင်ႇမီးၽေး။ ၵွပ်ႈပိူဝ်ႈၸိူင်ႉၼၼ်လႄႈ 1331 ၼႆႉ ၵႆႉၺႃးလူတ်ႉတမ် လူတ်ႉပိၼ်ႈ လူတ်ႉလူမ်ႉ ဢမ်ႇၼၼ်ၵေႃႈ ပဵၼ်ၽေးၵိုင်ႉၵၢင်ႉ ႁႂ်ႈမဵဝ်း ႁႂ်ႈမဵဝ်း ဢမ်ႇဝႃႈတေႃးသၼႂ်းႁိူၼ်းၼႂ်းယေး ဢမ်ႇဝႃႈတေႃးသလွင်ႈၽူဝ်လွင်ႈမေး ဢမ်ႇဝႃႈတေႃးသလွင်ႈၵၢၼ်လွင်ႈငၢၼ်း ဢမ်ႇဝႃႈတေႃးသၵူၼ်းယူႇၸွမ်းၵၼ် ယူႇႁိမ်းၵၼ် လၢတ်ႈတေႃႇၵၼ် ၸိူဝ်းၼႆႉၵေႃႈ ပေႃးမီး 1331 ၼႆႉ မၼ်းဢမ်ႇၶႅမ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႄႉၼမ်းဝႃႈ လႅၵ်ႈႁႂ်ႈၶႃႈလႃႈၼေႃႈ။ လႅၵ်ႈႁႂ်ႈၼေႃႈ။ ပေႃႈမႄႈပီႈၼွင်ႉၶဝ်ၵေႃႈ 1331 ၼႆႉ လႅၵ်ႈႁႂ်ႈလႃႈ။ မၼ်းၶႅမ်ႉၶႃႈ။ သျႄးယဝ်ႉၶႃႈ။ ၸူမ်းဢဝ်ၶႃႈ တီႈသျႄးပၼ်ႁဝ်းၶႃႈ ၸူမ်း ၶွပ်ႈၶုၼ်းၼမ်ၼမ်။ ၵူၺ်းၵႃႈ ၼမ်ႇပၢတ်ႈၽူင်းၸဝ်ႈၼႆႉတႄႉ လူဝ်ႇပိၼ်ႇၵွၼ်ႇ လူဝ်ႇလႅၵ်ႈၵွၼ်ႇၼေႃႈ။ 061 ၼႃႇ 815 3906 ၼႆႉၼေႃႈ။ 81 ၵေႃႈမီး 18 ၵေႃႈမီးၼႃႇ။ 81 ၵေႃႈမီး 18 ၵေႃႈမီး 06 ၵေႃႈမီး။ လႅၵ်ႈမႂ်ႇၶႃႈၼႃႇ လႅၵ်ႈမႂ်ႇၶႃႈ။ တေလႆႈဢၼ်ၶႅမ်ႉၶႅမ်ႉမႃးၸႂ်ႉ တေလႆႈဢၼ်ၶႅမ်ႉၶႅမ်ႉၶႃႈၼေႃႈ။ ပေႃးဝႃႈမၼ်း 81 18 ၼႆႉ ႁဝ်းႁဵတ်းလီၵေႃႈ ပိူၼ်ႈႁၼ်လီၶႃႈၼႃႇ၊ ႁဝ်းႁဵတ်းလီ ပိူၼ်ႈႁၼ်လီ။ ႁဝ်းႁဵတ်းၵျေးၸူးတေႃႇပိူၼ်ႈ ပိူၼ်ႈဢမ်ႇႁူႉၵျေးၸူးတေႃႇႁဝ်းၶႃႈ။ 18 81 ၼႆႉၼႃႇ ၵုင်ႇၵျေးၸူးဢၼ်ႁဝ်းႁဵတ်းၵႂႃႇတင်းလၢႆတင်းၼမ် ဢမ်ႇမီးၽႂ်မႃးတွပ်ႇတႅၼ်း။ ႁဵတ်းၵျေးၸူးပၼ်ပိူၼ်ႈ ပိူၼ်ႈဢမ်ႇႁူႉၵျေးၸူးႁဝ်းၼႃႇ။ ပေႃးမီး 81 ၼႆႉ ထႅင်ႈမဵဝ်းၵေႃႈ သင်ၵႆႉၺႃးပိူၼ်ႈလႅၼ်ႁဝ်းၶႃႈ ပိူၼ်ႈပႅတ်ႉပိူၼ်ႈလႅၼ်။ ၵူၼ်းဢၼ်မီး 18 81 ၼႆႉ တေႃႇပဵၼ်ရႁၢၼ်းယင်းၺႃးၶႃႈၼႃႇ။ ရႁၢၼ်း ႁဝ်းၶႃႈမိုတ်ႈၵၼ်ၼႃႇ ရႁၢၼ်းၸဝ်ႈမႃးတူၺ်းဝႃႈ တၵ်ႉၵႃႇမိူင်းလီ တူၺ်းပၼ်ၼမ်ႇပၢတ်ႈၽူင်းႁဝ်းၸဝ်ႈလူး ပဵၼ်ၸိူင်ႉႁိုဝ်ၽွင်ႈ။ ပဵၼ်ၸိူင်ႉလၢႆလၢႆ ၶႃႈၵေႃႈတူၺ်းပၼ်ၵေႃႈ မီး 81 ၼၼ်ႉၼႃႇ၊ မီးပဵၼ်သွင်တီႈ 81 81။ ၶႃႈၵေႃႈဝႃႈ ၸဝ်ႈသြႃႇၵေႃႈ ၺႃးလႅၼ်မိူၼ်ၵၼ်ၼေႃႈ၊ ပဵၼ်သင်ႇၶႃႇရႁၢၼ်း ၵေႃႈၵႆႉၺႃးပိူၼ်ႈပႅတ်ႉပိူၼ်ႈလႅၼ်ၶႃႈၼေႃႈ။ မၼ်းၸဝ်ႈၵေႃႈဝႃႈ ၸႂ်ႈတႄႉဢေႃႈ၊ ႁဝ်းၼႆႉၵႂႃႇၸွမ်းၵၼ်ၼႆႉ မၢင်ပွၵ်ႈၼႆႉ လႆႈငိုၼ်းမႃး ပေႃးမႃးႁွတ်ႈၵျွင်း ပိူၼ်ႈၵေႃႈဢဝ်သွင်ပဝ်ႇ ထိုမ်ပၼ်ႁဝ်းဢႃႈ၊ ဝႃႈလႆႈမႃးၵႃႈႁိုဝ်ၼႃႇ တူၺ်းၼႂ်းသွင်ၼႆႉ လႆႈသွင်ပဝ်ႇၵေႃႈမီး။ မၢင်ပွၵ်ႈ ပိူၼ်ႈသႂ်ႇမႃးလၢႆႁွႆႉဢႃႈၼႃႇ လၢႆႁွႆႉ၊ ပေႃးမႃးတူၺ်း မီး 100 ၼႆၵေႃႈမီး။ ၵူၼ်းၵႂႃႇၸွမ်းၵၼ်ၵေႃႈ ၶိုၼ်းဢမ်ႇသိုဝ်ႈဢမ်ႇယူဝ်းတေႃႇၵၼ်ၶႃႈၼႃႇ၊ ပဵၼ်ၸိူင်ႉၼၼ်ၶႃႈ။ ၼၼ်ႉပဵၼ်လွင်ႈ ၶဝ်ပဵၼ်ၸဝ်ႈၼႃႇ ယင်းၺႃးၶႃႈ။ ယဝ်ႉၵေႃႈ မၢင်ပွၵ်ႈ ပိူၼ်ႈမႃးပၢင်းဝႆႉၼႃႇ ပၢင်းလွၵ်ႇပၢင်းလႅၼ်ၼႃႇ ပၢင်းဝႃႈတေၵၢပ်ႈသွမ်းၼႃႇ ၵၢၼ်လူင်သင်ႇၵၢၼ်ပႂ်ႉ တဵင်ႈယဝ်ႉၵေႃႈ ဢမ်ႇမႃးႁပ်ႉၶႃႈ ၺႃးလႅၼ်ၶႃႈ။ ၸိူင်ႉၼၼ်ၵေႃႈမီးၶႃႈဝႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 8118 ၼႆႉ ဢမ်ႇဝႃႈၵူၼ်းႁိူၼ်းယူဝ်းယူဝ်း ဢမ်ႇဝႃႈၵူၼ်းၵျွင်းၼႃႇ ၵေႃႈလူဝ်ႇလႅၵ်ႈလႅၵ်ႈႁႂ်ႈၶႃႈ။ မၼ်းၵေႃႈၺႃးလႅၼ်ယူႇမိူၼ်ၵၼ်ၼႃႇၶႃႈၼေႃႈ။ ပူႇသြႃႇၶႃႈၼႃႇ ပူႇသြႃႇ သျႄးပၼ်ၵွၼ်ႇၼႃႇ ပူႇသြႃႇ သျႄးယူႇၶႃႈ သျႄးယဝ်ႉၶႃႈၼႆႉ သျႄးယူႇၶႃႈ သျႄးယဝ်ႉၶႃႈၼေႃႈ။ ဢူဝ်း ပေႃးထၢမ်ၼမ်ပႅတ်ႈၼႆလႄႈ ၵျေးၸူးယႂ်ႇ ၵေႃႉလဵဝ်မီးသီႇဢၼ်ၼၼ်ႉၼႆၼႃႇ။ ပေႃးသီႇဢၼ်ၸိူင်ႉၼႆ ပႃးသွင်ၶိူင်ႈၶႃႈ သႂ်ႇတင်းသၢႆႉတင်းၶႂႃၼေႃႈ။ ၵေႃႉလဵဝ်လႆႈမီးသီႇပိူဝ်ႇ။ မီးဝေလႃးထႅင်ႈ 5-6 ၼႃးထီးၵေႃႈ ၼႅတ်ႈသျႄးလႆႈ ၼႅတ်ႈထၢမ်ၶႃႈၼေႃႈ။ ဢေႃႈၶႃႈ သျႄးမႃးၶႃႈ သျႄးမႃးၶႃႈ။ ၵေႃႉၼႆႉသျႄး 0634850702။ ဢေႃႈၶႃႈ ယွၼ်းႁႂ်ႈလႅၵ်ႈႁႂ်ႈၶႃႈၼေႃႈ။ 07 ၼႆႉ ဢမ်ႇလီၶႃႈ 07 ၼႆႉ။ ဢၼ်ၼႆႉပဵၼ်မုၼ်ၸဝ်ႈတီႈမိူင်းတႆးႁဝ်းၶႃႈၼေႃႈ၊ မုၼ်ၸဝ်ႈတီႈၼမ်ႉလၼ်ႈ မုၼ်ၸဝ်ႈတီႈၼမ်ႉလၼ်ႈၶႃႈ၊ ၸဝ်ႈသြႃႇတီႈၼမ်ႉလၼ်ႈ ထူဝ်းရသပ်း လုၵ်ႉမိူင်းတႆး ထူဝ်းမႃးႁႃတၵႃႇ တၵႃႇသြႃႇၶူးမိူင်းလီ ႁဝ်းၼႆႉ ဢၼ်တၵႃႇလၢတ်ႈၼၼ်ႉ မႅၼ်ႈဢဝ်လီလီဢႃႈ ၼႆဝႃႈ။ ႁဝ်းၼင်ႈတြႃးၼႆႉ ႁဝ်းဢမ်ႇၼင်ႈလႆႈၶႃႈ၊ ပဵၼ်ၵူၼ်ႈပဵၼ်ၶိုၼ်ႈပဵၼ်ၶႅင် သမ်ႉပေႃးလႆႈၸႂ်ႉပိူၼ်ႈမႃးဝိပ်ႇပူႇတႃႇသေႇ။ ဢၼ်ဝႃႈ 0770 ၼႆႉ တၵႃႇသမ်ႉသိုဝ်ႉမႃးလူႇႁဝ်း ႁဝ်းၸႂ်ႉမႃးပဵၼ်လၢႆပီ ႁဝ်းၵေႃႈဢမ်ႇႁူႉလႄႈ ၼႆဝႃႈ။ ႁဝ်းၶႃႈဝႃႈ ပေႃးၽႂ်ၸႂ်ႉ 7007 ၼႆႉ ၵူၼ်ႈၵူၼ်ႈၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ မၼ်းယူႇဢမ်ႇၵျေႃႇၶႃႈ။ ၸဝ်ႈသြႃႇဝႃႈလႄႈ ၵႂႃႇၸၢင်ႈပိူၼ်ႈမႃးဝိပ်ႇမႃးၼူတ်ႈတႃႇသေႇဝႃႈ ၼႃႇ။ ၼၼ်ႉၼႃႇ 0770 ၼႆႉ မၼ်းလီၶႃႈၼေႃႈ။ ဢၼ်ၼႆႉ လႅၵ်ႈႁႂ်ႈၼႃႇ။ ၸူမ်းၶႃႈ တီႈသျႄးပၼ်ႁဝ်းၶႃႈၼေႃႈ။ ၶွပ်ႈၸႂ်ၼမ်ၼမ်ၶႃႈ။ ၵျေးၸူးယႂ်ႇတႄႉတႄႉၶႃႈ။ သျႄးပၼ်ႁဝ်းၶႃႈ။ သျႄးပၼ်ၼမ်ၼမ်ၶႃႈ။ တေလႆႈႁဵတ်းၵေႃႉၵၼ်ၵႂႃႇ မီးႁႅင်းၸႂ်ၶႃႈ။ ႁဝ်းၶႃႈၵေႃႈ မီးႁႅင်းၸႂ်ၼေႃႈ။ ႁႅင်းၸႂ်ဝႃႈ သူၸဝ်ႈႁၵ်ႉႁဝ်းၼႃႇ၊ သူၸဝ်ႈႁၵ်ႉႁဝ်း ၶႂ်ႈထွမ်ႇလၢႆးၵၢၼ်ႁဝ်းၶႃႈယူႇ။ ပေႃးႁဝ်းၶႃႈယွၼ်းသူၸဝ်ႈဢမ်ႇသျႄးၼႆၵေႃႈ ႁဝ်းၶႃႈဝႃႈ ၸႂ်လဵၵ်ႉၼၼ်ႉၵၼ်ၼေႃႈ၊ ၸႂ်လဵၵ်ႉဝႃႈ ယွၼ်းႁႂ်ႈသူၸဝ်ႈသျႄးၵေႃႈ သူၸဝ်ႈဢမ်ႇသျႄးပၼ်ၼႆ ၸႂ်လဵၵ်ႉၶႃႈၼေႃႈ။ ပေႃးသျႄးဝႃႈၼႆ ၸူမ်းၼႃႇၶႃႈ၊ ၸူမ်းတႄႉတႄႉၶႃႈ။ ၶွပ်ႈၶုၼ်းၼမ်ၼမ်ၶႃႈ။ ၵျေးၸူးယႂ်ႇၶႃႈ။ ယိၼ်းၸူမ်းတႄႉတႄႉၶႃႈ။ သျႄးယဝ်ႉၶႃႈ။ 0979845394။ ၸႂ်ႈလႄႈၶႃႈ။ ၸႂ်ႈလႄႈၵေႃႈ ယင်းတေၵႆႉၵႆႉပွၵ်ႈထီႇၶႃႈၼႃႇ၊ ၵႆႉၵႆႉပွၵ်ႈထီႇ။ မိူဝ်ႈၵႆႈၼႆႉ မီးၵေႃႉၶႃႈ ဢတိင်းပွၵ်ႈထီႇႁေလႄႈ ထူဝ်းမႃးႁႃလုင်းသြႃႇ ၼမ်ႇပၢတ်ႈၽူင်းမၼ်းၼႆႉ 939456 ၼႃႇ။ မၼ်းထုၵ်ႇၼမ်ၼႃႇၶႃႈ 1 ပီၼႆႉ မၼ်းဝႃႈ ႁႃႈပွၵ်ႈ ႁူၵ်းပွၵ်ႈဢႃႈ 1 ပီၼႆႉၼႃႇ ၵႆႉၵႆႉထုၵ်ႇၼႃႇ။ 939456 ဢမ်ႇလၢတ်ႈသဵင်ႈၶႃႈၼေႃႈ၊ ပေႃးလၢတ်ႈသဵင်ႈၵမ်း သူၸဝ်ႈ ႁဝ်းၶႃႈဢမ်ႇလႆႈၶၢင်ႈၸဝ်ႈမၼ်းတႄႉတႄႉၶႃႈလူးၼေႃႈ၊ ႁဝ်းၶႃႈမႃးလၢတ်ႈဢွၵ်ႇၵၼ်ၼႆၵူၺ်းၼႃႇ။ ၵႆႉၵႆႉ တိုၵ်ႉမႃးမိူဝ်ႈၵႆႈၶႃႈ၊ မႃးမိူဝ်ႈႁူဝ်ၶမ်ႈ ႁူပ်ႉၵၼ်မိူဝ်ႈႁူဝ်ၶမ်ႈၼႆၶႃႈၼေႃႈ၊ မႃးတီႈႁိူၼ်းလုင်းသြႃႇၶဝ် မၼ်းထုၵ်ႇၶႃႈၼႃႇ။ သျႄးယဝ်ႉၶႃႈ၊ ယိၼ်းၸူမ်းၶႃႈ။ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ။ တီႈမီးသီႇဝိူဝ်းၼႆႉ ႁဝ်းၶႃႈတေဢၢၼ်ႇၼေႃႈ၊ ၵေႃႈႁဝ်းၶႃႈတေ ၼႅတ်ႈဢိတ်းၼႃႇ မၼ်းၸမ်ၶၢဝ်းယၢမ်းတေမူတ်းဢေႃႈၶႃႈ။ 0991688258၊ 0617868588၊ 0628862265၊ 0632288987။ ဢၼ်လႂ်ၶႅမ်ႉၶႃႈ။ ဢေႃႈ ဢၼ်လႂ်ၶႅမ်ႉၶႃႈၼႆၼေႃႈ။ ၵေႃႈ ၶႅမ်ႉမူတ်းၵူႈဢၼ်ၶႃႈၼႃႈ၊ ၶႅမ်ႉမူတ်းၵူႈဢၼ်ၶႃႈ။ ၵမ်းၼႆႉ ႁဝ်းၶႃႈတေလိူၵ်ႈ ဢၼ်လႂ်ၶႅမ်ႉလိူဝ်ပိူၼ်ႈၼႆၼေႃႈ၊ ဢၼ်လႂ်ၶႅမ်ႉလိူဝ်ပိူၼ်ႈ ဢၼ်လႂ်ၶႅမ်ႉလိူဝ်ပိူၼ်ႈၵေႃႈ ၸႂ်ႉသွင်ဢၼ်တၢင်းတႂ်ႈၼႆႉၶႃႈလႄႈ၊ 0628862265 ဢၼ်ၼႆႉ ဢၼ်ထီႉၼိုင်ႈၶႃႈၼေႃႈ။ 0632288987 ၼႆႉ ၸႂ်ႉသွင်ဢၼ်ၼႆႉၶႃႈၼႃႈ၊ ၸႂ်ႉသွင်ဢၼ်ၼႆႉၶႃႈ။ ဢၼ်သွင်ဢၼ်တၢင်းလဵဝ်ၵေႃႈ ၶၢႆပၼ်ပိူၼ်ႈၵေႃႈလႆႈၼႃႈ၊ ပေႃးဢမ်ႇၼၼ်ၵေႃႈ ပၼ်တၢင်ႇၵေႃႉၸႂ်ႉၵေႃႈလႆႈၶႃႈၼႃႈ။ ပေႃးၸႂ်ႉသွင်ဢၼ်ၼႆႉၵေႃႈ လႆႈဝႃႈ ၵျႃႉၼႃႇၶႃႈ၊ ၵိၼ်သဵင်ႈဢဝ်ၶႃႈၼႃႈ၊ ၵိၼ်သဵင်ႈဢဝ်ၶႃႈ။ ပေႃးၸႂ်ႉၼမ်ၼႃႇၼႆ ပိူၼ်ႈၸၢင်ႈထူဝ်းဢၼ်လႂ်ၶႃႈ။ တီႈၼမ်ၵေႃႈ သွင်ဢၼ်ၵေႃႈ ၶႅမ်ႉဢဝ်ၶႃႈ၊ ၼိုင်ႈၵေႃႉၶႃႈၼႃႈ၊ သွင်ဢၼ်ၵေႃႈ ၶႅမ်ႉ။ ဝႃႈတူႈၶေႃႈဢၼ် တီႈထႅၵ်ႇဢၼ်ႁႂ်ႈၼႆၼေႃႈ၊ မိူၼ်ၸိူင်ႉမႆႉထူၼ်ႇၼၼ်ႉၼႃႇ ၵိပ်ႇၵိၼ် ၵိပ်ႇၵိၼ်ႁႂ်ႈၼႆ ပေႃးမီးသွင်ဢၼ်ၼေႃႈ၊ သွင်ဢၼ်ၵေႃႈ တိုၵ်ႉလီၶႃႈ။ ဢၼ်လဵဝ်ၵေႃႈလႆႈ သွင်ဢၼ်ၵေႃႈလႆႈၼေႃႈ။ ပူႇသလႃႇ ပူႇသလႃႇ ပူႇသလႃႇၶႃႈၼႆႉၼေႃႈ။ ၼႆႉၵေႃႈ တေၶႂ်ႈဝႃႈ ယွၼ်းတူၺ်းပၼ်ဢိတ်းၼိုင်ႈၶႃႈၼႆႉၼေႃႈ။ တူၺ်းၵေႃႉၼႆႉၵွၼ်ႇၼႃႈ သျႄးယဝ်ႉၶႃႈ။ 0991688258 ၵေႃႉလဵဝ်ၼၼ်ႉ မႃးၵႆလူးၼႆႉ။ ဢၼ်ၼၼ်ႉ တူၺ်းၶႃႈလူး။ တူၺ်းၵၼ် ပူႇသလႃႇၶႃႈၼႆႉ 0967718287 ၼႃႈ။ ၵေႃႈမီး 18 ၶႃႈ၊ 18 တင်ႈၸႂ်တင်ႈသတိၼႃႈၼေႃႈ၊ တင်ႈၸႂ်တင်ႈသတိ၊ မီးသတိဝီႇရိယၼႃႈ၊ ယႃႇႁႂ်ႈပိူၼ်ႈလႅၼ်ၼႃႈ။ ပေႃးပိူၼ်ႈၵူႈငိုၼ်းၵေႃႈ ယႃႇပေပၼ်ၼႃႈၼေႃႈ။ ပိူၼ်ႈဝႃႈ ၸၢင်ႈၺႃးပႅတ်ႉၺႃးလႅၼ်ၼႆ ထႅင်ႈထႅင်ႈၶေႃႈၵေႃႈဝႃႈ ႁဝ်းႁဵတ်းၵၢၼ်သင်ၵေႃႈ ပိူၼ်ႈႁူႉၵျေးၸူးၶိုၼ်း၊ ႁဵတ်းၵၢၼ်သင်ၵေႃႈ ပိူၼ်ႈႁူႉၵျေးၸူးၶိုၼ်းၼႃႈ၊ ပိူၼ်ႈတွပ်ႇၵျေးၸူးႁဝ်းၼၼ်ႉၼႃႈ။ မႂ်ႇသုင်ၶႃႈ။ သျႄးၵွၼ်ႇၶႃႈၼေႃႈ၊ သျႄးၵွၼ်ႇၶႃႈ၊ ၵူတ်းသျႄးၵွၼ်ႇၶႃႈၼႃႈ။ 4 ၼႃးထီး။ ထႅင်ႈဢိတ်း တေထိုင်ဝေးလႃးၶႃႈ၊ ၶၢဝ်းယၢမ်းတေလႆႈၶႃႈၼေႃႈ၊ ၶၢဝ်းယၢမ်းတေလႆႈ။ ၼႅတ်ႉဝႆးဝႆးၶႃႈ၊ လႅၼ်ႈဝႆးဝႆးၶႃႈၼေႃႈ၊ ၼႅတ်ႉမႃးဝႆးဝႆးၶႃႈ၊ ပေႃႈမႄႈပီႈၼွင်ႉၶဝ် မႃးဝႆးဝႆးၶႃႈ။ ၵူၺ်းၵႃႈ ပေႃးဢမ်ႇတၼ်းတူၺ်းယဝ်ႉၵေႃႈ မိူဝ်ႈၽုၵ်ႈမႃးတူၺ်းထႅင်ႈၶႃႈ။ ထုၵ်ႇမႅၼ်ႈၼႂ်းသၢႆလူမ်း 0835819088။ ပေႃးသူၸဝ်ႈပဵၼ်ၵူၼ်းယိင်းတႄႉ လႅၵ်ႈၵမ်းလဵဝ်လႃႈ။ 88 ၼႆႉ မၼ်းမီးမဵတ်ႉတႃႇၶႃႈၵူၺ်း။ ပေႃးပဵၼ်ၵူၼ်းယိင်းတႄႉ ယႃႇပေၸႂ်ႉ 88 ၼႆႉ။ ၵူၼ်းယိင်းၼႆႉ လူဝ်ႇမဵတ်ႉတႃႇၶႃႈၼႃႈ။ ထီႉၼိုင်ႈၼႆႉ လူဝ်ႇမဵတ်ႉတႃႇၶႃႈ ၵူၼ်းယိင်းၼႆႉ။ ပေႃးမီး 88 ၼႆႉ မၼ်းၸႂ်ႈမဵတ်ႉတႃႇၶႃႈ 88 ၼႆႉၶႃႈၼႃႈ။ ပေႃးၵူၼ်းၸၢႆးတႄႉ လုင်းသြႃႇတေတူၺ်း မၢင်ၵေႃႉၵေႃႈ ဢၢတ်ႇၸႃႇၸႂ်ႉလႆႈၼႃႈ၊ မၢင်ၵေႃႉ မၢင်ဢမ်ႇလႆႈ။ တႄႇဝႃႈ ပေႃးၵူၼ်းယိင်းတႄႉ ယႃႇပေၸႂ်ႉ 88 ၶႃႈ။ ၵူၼ်းယိင်းၼႆႉ ပိူၼ်ႈတူၺ်းႁဝ်းၼႆႉ ပိူၼ်ႈႁႂ်ႈမီးမဵတ်ႉတႃႇၼႃႈ။ လွင်ႈမဵတ်ႉတႃႇ လွင်ႈလီႁၵ်ႉၼႆႉ တွင်ႈမႃးထီႉၼိုင်ႈဢႃႈ။ ၵူၼ်းယိင်းတွင်ႈၸႂ်ႉဝႃႈမဵတ်ႉတႃႇ၊ လူဝ်ႇလႆႈၸႂ်ႉမဵတ်ႉတႃႇၶႃႈ။ ႁႃမဵတ်ႉတႃႇၼႃႈ၊ ၵေႃႈႁႃဝႃႈမဵတ်ႉတႃႇမႃးထၢမ်ထႅင်ႈ၊ ႁႃမႃးမႂ်ႇ မိူဝ်ႈၽုၵ်ႈမႃးထၢမ်ထႅင်ႈၼႃႈ။ လုင်းသြႃႇတူၺ်းယူႇ တူၺ်းၵူႈၵေႃႉ တႄႇဝႃႈ လွမ်တူၺ်းသူၸဝ်ႈသျႄး။ ဢေႃႈ သျႄးယဝ်ႉၶႃႈ။ ၵေႃႉၼႆႉသျႄး 0945946046။ ယႃႇပေၸႂ်ႉႁိုင်ၼႃႈ၊ ပေႃးမီးငိုၼ်းၵေႃႈ လႅၵ်ႈဢၼ်မႂ်ႇၼႃႈ၊ ယႃႇပေၸႂ်ႉႁိုင် ယႃႇပေၸႂ်ႉၶၢဝ်းယၢဝ်းၶႃႈ။ သျႄးယဝ်ႉၶႃႈ 0979845395။ မိူဝ်ႈၵႆႈတူၺ်းၶႃႈလူးၼႆႉ၊ တီႈလုင်းသြႃႇဝႃႈ ပေႃးၸႂ်ႉႁိုင်ၼႆႉ ၵႆႉထုၵ်ႇႁူၺ်ၼၼ်ႉၼႃႇၼေႃႈ။ ၵွပ်ႈဝႃႈမီး 4 5 တၢင်းၼႂ်းၼႃႇ။ ၵူၼ်းဢၼ်မီး 4 5 54 ၼႆႉ ၶဝ်မီးသတိဝီႇရိယလီ၊ လႄႈၵေႃႈ ပၢႆပဵၼ် 95 ၼႃႇ၊ လူင်းတၢင်းပၢႆပဵၼ် 95၊ 95 ၵေႃႈ ပဵၼ်သတိမိူၼ်ၵၼ်ၶႃႈ၊ သတိလီမိူၼ်ၵၼ်ၼႃႇ။ ငိုၼ်းၵေႃႈယူႇၶႃႈ၊ ဢမ်ႇလႆႈလီၸၢႆႇၶႃႈ၊ ငိုၼ်းယူႇလီၵျႃႉ၊ ၵဵပ်းငိုၼ်းၸူးငိုၼ်းလႆႈလီၵျႃႉၶႃႈ။ ပေႃးပၢႆပဵၼ် 95 ပၢႆၼႆႉ ႁႂ်ႈပဵၼ် 95 ၵေႃႈလီ၊ 45 54 ၵေႃႈလီၶႃႈ၊ ၵဵပ်းငိုၼ်းယူႇလီၶႃႈၼႃႇ။ ပေႃးဢမ်ႇၼၼ်ၵေႃႈ 16 ၼႃႇၶႃႈၼႃႇ၊ 16 16 ၵေႃႈ ၵဵပ်းငိုၼ်းယူႇၶႃႈၼေႃႈ။ သျႄးလႅဝ်ႉ 0617560794။ ႁႃမႂ်ႇၶႃႈၼေႃႈ၊ လႅၵ်ႈမႂ်ႇၶႃႈ၊ ပဵၼ်မႂ်ႇၶႃႈ၊ ႁႃမႂ်ႇလႄႈၶႃႈ။ ဢေႃႈၶႃႈ ဝေးလႃးတဵမ်ယဝ်ႉၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မိူဝ်ႈၼႆႉၵေႃႈ ႁူပ်ႉၵၼ်ၵႃႈၼႆႉၵွၼ်ႇၼေႃႈ။ မိူဝ်ႈၽုၵ်ႈ ႁဝ်းၶႃႈမႃးႁဵတ်းၵေႃႉၵၼ်ထႅင်ႈ ၶၢဝ်းယၢမ်း 8 မူင်းၶႃႈၼေႃႈ။ မႃးႁူပ်ႉၵၼ်ၼႂ်းလၢႆးၵၢၼ်ၸိၼ်းသႄႇထႅင်ႈၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယိၼ်းလီယိၼ်းၸူမ်းၶႃႈ တီႈမႃးႁဵတ်းၵေႃႉႁဝ်းၶႃႈ လႆႈမႃးၵူတ်းထုၵ်ႇၸႂ် ၵူတ်းသျႄးပၼ်ႁဝ်းၶႃႈ။ ၵူတ်းၼမ်ၼမ်ၶႃႈ ထုၵ်ႇၸႂ်ၼမ်ၼမ်ၶႃႈၼေႃႈ။ မိူဝ်ႈၽုၵ်ႈၵေႃႈ လႆႈႁူပ်ႉၵၼ်ထႅင်ႈ ႁဵတ်းၵေႃႉၵၼ်ထႅင်ႈၶႃႈ။ မိူဝ်ႈၼႆႉၵေႃႈ ယိၼ်းလီယိၼ်းၸူမ်းၶႃႈ ၵူႈၵေႃႉၵူႈၵူၼ်း ပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် မၢၵ်ႈမီးၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်း ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။